ပဵၼ်ၸဝ်ႈႁဵတ်းသင် ႁႂ်ႈၶႃႈႁဝ်းသမ်ႉမႃးၵိူတ်ႇပဵၼ်တႆးၶႃႈလႃႇ။ ၸွင်ႇသူၸဝ်ႈယၢမ်ႈဝူၼ်ႉၶႃႈလႄႈ၊ ၸွင်ႇသူၸဝ်ႈယၢမ်ႈဝူၼ်ႉၶႃႈ။ ႁဵတ်းသင်ႁႄႉ ၽြႃးပဵၼ်ၸဝ်ႈ ႁႂ်ႈၵဝ်မႃးၵိူတ်ႇပဵၼ်တႆးၼႃႇ၊ ႁဵတ်းသင်ဢမ်ႇႁႂ်ႈၵဝ်ၵိူတ်ႇပဵၼ်မဵဝ်းၶႄႇ၊ ဢမ်ႇႁႂ်ႈၵဝ်ၵိူတ်ႇပဵၼ်ၵူၼ်းမဵဝ်းဢမေႇရိၵႃႇၶဝ်ၶႃႈလႃႇ၊ ႁဵတ်းသင်သမ်ႉမႃးၵိူတ်ႇပဵၼ်တႆးၼႃႇ။ ႁဝ်းၶႃႈလူဝ်ႇႁူႉ ၽြႃးပဵၼ်ၸဝ်ႈမီးဢလူဝ်ႇၶႃႈ။ ႁဝ်းၶႃႈပီႈၼွင်ႉ ယူႇၼႂ်းမိူင်းမၢၼ်ႈၵေႃႈ မီးၵေႃႉတီႈၼႂ်းမိူင်းမၢၼ်ႈ ၼႆၵေႃႈ တီႈၼွၵ်ႈမိူင်းၵေႃႈ ပႃးၶဝ်ႈမႃးၸိူင်ႉၼႆၵေႃႈ မီးတၢင်းၸူမ်းသိူဝ်း ႁပ်ႉႁွင်းယူႇၶႃႈ။ ၶႃႈ ၽြႃးပဵၼ်ၸဝ်ႈပၼ်တၢင်းၼိမ် တၢင်းသိူဝ်းပျေႃႇၵူႈၵေႃႉၵူၼ်းသေၵမ်းၶႃႈ။ ၶႃႈၶႂ်ႈပၼ်ဢၵျၢမ်ႇမဵဝ်းၶႃႈၼႆႉ ပေႃးႁၼ်ပီႈၼွင်ႉတႆးႁဝ်းၶႃႈ ၵူၼ်းယူႇမၢၼ်ႈၼႆႉ ႁႂ်ႈၶဝ်ၶဝ်ႈၼႂ်းၼႆႉၼႆႉ မႃးထွမ်ႇ မႃးထွမ်ႇၵၼ်လႄႈ မႃးႁဵတ်းပိၵ်ႉသႃႇလႄႈၼႆႉ ႁဝ်းၶႃႈႁွင်ႉၶႃႈ ႁဝ်းၶႃႈႁွင်ႉၶဝ်ၵူႈၵေႃႉၵူႈၵူၼ်းလႄႈ ႁႂ်ႈမႃးထွမ်ႇ ႁႂ်ႈမႃးငိၼ်း ၵႂၢမ်းၶမ်းၽြႃးပဵၼ်ၸဝ်ႈ ႁႂ်ႈလႆႈႁဵတ်းမိၵ်ႉသႃႇၵၼ်ၼၼ်ႉၼေႃႈ။ ၽြႃးပဵၼ်ၸဝ်ႈၼႆႉ ဢဝ်ၸႂ်ႉတိုဝ်းႁဝ်းၶႃႈ၊ ၸႂ်ႉတိုဝ်းႁဝ်းၶႃႈ ဢၼ်ပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသု ပီႈၼွင်ႉတႆးၼႆႉ တွၼ်ႈတႃႇပီႈၼွင်ႉတႆးၼႆႉၼေႃႈ။ ႁဝ်းၶႃႈပဵၼ်တႆးယဝ်ႉၵေႃႈ ပွၼ်ႈၼႃႇ တွၼ်ႈတႃႇပီႈၼွင်ႉတႆးၼႆႉ ႁႂ်ႈပေႃးတေႁၼ်ၸဝ်ႈယေႇသု ပေႃးတေႁူႉၸၵ်းၽြႃးပဵၼ်ၸဝ်ႈမႃးၼႆႉ။ ဢၼ်ႁဝ်းၶႃႈႁဵတ်းၸိူင်ႉၼၼ်ၸိုင် ႁႂ်ႈပဵၼ်ပုၼ်ႈၸဝ်ႈယေႇသုၶရိၸ်ႈ သဵင်ႈသဵင်ႈသေၵမ်းၶႃႈ။ ယဝ်ႉၵေႃႈ ဢၵျူဝ်းမၼ်းၵေႃႈ ႁဝ်းၶႃႈမုင်ႈမွင်းၵႃႈတီႈၸဝ်ႈယေႇသုၶရိၸ်ႈၵူၺ်းသေၵမ်းၶႃႈ။ ပေႃးထႃႈႁဝ်းၶႃႈမုင်ႈမွင်းၵႃႈတီႈၵူၼ်းၼႆၸိုင် တေလႆႈပွၵ်ႈၼိုင်ႈၵူၺ်းၶႃႈ။ လႆႈယဝ်ႉၵေႃႈ မၼ်းတေသဵင်ႈၵႂႃႇၶႃႈ။ တႄႇၵႃႈပေႃးလႆႈၵႃႈတီႈၸဝ်ႈယေႇသုၶရိၸ်ႈၼႆၸိုင် ဢမ်ႇသုတ်းဢမ်ႇသဵင်ႈၶႃႈ။ ႁဝ်းၶႃႈလႆႈႁူႉၸၵ်းၵၼ်ၼႂ်းဢွၼ်ႇလၢႆးၼႆႉ တေႃႈလဵဝ်ၼႆႉ ပဵၼ်ပီႈပဵၼ်ၼွင်ႉၵၼ်မူတ်းလႃႈ။ လိူဝ်တွၼ်းသေပိူၼ်ႈၶႃႈၼေႃႈ။ ႁဝ်းၶႃႈၸိူဝ်းၼႆႉပဵၼ်တႆးၼေႃႈ၊ တႆးၼင်ႇၵၼ်ၼေႃႈ၊ ယိင်ႈၶႅၼ်း ႁဝ်းၶႃႈပဵၼ်ၵူၼ်းႁိူၼ်းၼင်ႇၵၼ်ၶႃႈဢေႃႈ။ ပေႃးႁဝ်းၶႃႈပွင်ႇၸႂ်တႄႉတႄႉလႄႈ ၸိူဝ်းၶႃႈ သူးၵျေးၸူး ဢၼ်ၽြႃးပဵၼ်ၸဝ်ႈပၼ်ႁဝ်းၶႃႈမႃးၼၼ်ႉ ပဵၼ်ၽြႃးပဵၼ်ၸဝ်ႈပၼ်ႁဝ်းၶႃႈမႃးၶႃႈ ပီႈၼွင်ႉ။ ယဝ်ႉၼႆ ၵွပ်ႈၼၼ်လႄႈ ႁဝ်းၶႃႈထုၵ်ႇလီ ဢဝ်မႃးၸႂ်ႉၼႂ်းၼႃႈၵၢၼ်တၢင်းငၢၼ်း ၶျႃႉႁူဝ်ၸႂ်တႅမ်ႇၼႆလႄႈ ၽွမ်ႉသဵင်ပဵင်းပၢၵ်ႇၵၼ် မႃးၸႂ်ႉၼႂ်းၼႃႈၵၢၼ် မၼ်းၸဝ်ႈၶႃႈ ၵႂႃႇၶႃႈၼေႃႈ။ ပေႃးသူၸဝ်ႈႁဝ်းၶႃႈ ယင်းဢမ်ႇၵႂႃႇႁေႃး ဢမ်ႇၵႂႃႇလၢတ်ႈ ဢမ်ႇၵႂႃႇလၢတ်ႈၼႄလွင်ႈၸဝ်ႈယေႇသု လွင်ႈၸဝ်ႈၵႄႇၶျွတ်ႈ ပုၼ်ႈတႆးႁဝ်းၶႃႈ ဝၼ်းၼႆႉ ထိုင်တႆးၸိူဝ်းၼၼ်ႉ တေလႆႈႁဵတ်းႁိုဝ်ငိၼ်း။ လိူဝ်သေႁဝ်းဢိင်ပိုင်ႈ ဢိင်ႁႅင်းၽြႃးပဵၼ်ၸဝ်ႈ လႆႈႁပ်ႉ ႁႂ်ႈၽြႃးပဵၼ်ၸဝ်ႈ ဢွၼ်ႁူဝ်ၼမ်းၼႃႈႁဝ်း လႄႈ ၸုမ်းၼႆႉ ၸုမ်းၼႆႉ ၸိူဝ်း ၶဝ်ဝႃႈ ၶဝ်ႁဵတ်းၼႆႁဵတ်းၼၼ်ႉ ႁဵတ်းၼႆႁဵတ်းၼၼ်ႉ ၸိူဝ်းႁဝ်းဝႃႈ ၵႃႈၸႂ်သိုဝ်ႈတွပ်ႇ ၶဝ်မွင်ဝႃႈ ပဵၼ်သင်ပွႆႇၶဝ်ႁေ ပေႃးၶဝ်ၶတ်းႁဝ်း ၶဝ်ပဵၼ်ၽၢႆႇႁဝ်းဝႃႈ။ ပေႃးႁဝ်းၶႃႈ ဢမ်ႇၵႂႃႇတီႈၼႂ်းလေႃးၵ ဢမ်ႇၵႂႃႇတီႈ ဢမ်ႇၵႂႃႇၸွႆႈထႅမ်ပိူၼ်ႈ ဢမ်ႇၵႂႃႇႁဵတ်းသၢင်ႈၸွမ်းပိူၼ်ႈၼႆ ဢၼ်လႅင်းဢၼ်လီ ပိူၼ်ႈဢမ်ႇႁၼ်ၶႃႈ။ ဢေႃႈၶႃႈ မႂ်ႇသုင် ပီႈၼွင်ႉတႆးႁဝ်းၶႃႈ ဢၼ်မီးယူႇ ၵူႈၵေႃႉတီႈၵေႃႉမိူင်း ဝၼ်းၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈမႃးထူပ်းၵၼ် လႆႈႁၼ်ၵၼ် ၼိူဝ်ဢွၼ်ႇလၢႆးၶႃႈၼေႃႈ။ ၼိူဝ်ဢွၼ်ႇလၢႆးၼႆႉ ႁဝ်းၶႃႈ ႁဵတ်းဝတ်ႉၵူဝ်းၵွႆႇမႃး ပေႃးယဝ်ႉၵေႃႈ ယွၼ်းသူးပုၼ်ႈတႃႇဝၢၼ်ႈမိူင်းႁဝ်းၶႃႈ ယွၼ်းသူးပုၼ်ႈတႃႇသႃႇသၼႃႇ ၽြႃးပဵၼ်ၸဝ်ႈၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉ ပူၼ်ႉမႃး 3 ပီယဝ်ႉၶႃႈၼေႃႈ။ ဢၼ်ဝီႇတီႇဢူဝ်ႇႁဝ်းၶႃႈ ၽုၺ်ႇၼႄမိူဝ်ႈၵႆႈၼၼ်ႉ ပဵၼ်ဝီႇတီႇဢူဝ်ႇ သြႃႇသြႃႇမႃႉၶဝ် လၢတ်ႈၵႂၢမ်းဝႆႉ ပဵၼ်ဢဵၼ်ပဵၼ်ႁႅင်း ပုၼ်ႈတႃႇႁဝ်းၶႃႈၼႆၶႃႈဢေႃႈ။ ၸႂ်ႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉ ၽြႃးပဵၼ်ၸဝ်ႈ မီးဢလူဝ်ႇၶႃႈ။ ႁဝ်းၶႃႈ ၵိူတ်ႇမႃးပဵၼ်တႆး ဢၼ်ဝႃႈၼႆႉ ၽြႃးပဵၼ်ၸဝ်ႈ မီးဢလူဝ်ႇ ႁႂ်ႈမၼ်းပဵၼ်မုၼ်ၽုင်း မၼ်းၸဝ်ႈ တေလႆႈထၢင်ႇသႃးမႃးၼႆၶႃႈဢေႃႈ ၼေႃႈ။ ၼင်ႇႁိုဝ် ၵူၼ်းဢၼ်ပႆႇႁူႉၸၵ်းၸဝ်ႈယေႇသုၶရိတ်ႉ တေလႆႈႁူႉၸၵ်းမၼ်းၸဝ်ႈမႃးၼႆၶႃႈ။ ဝၼ်းမိူဝ်ႈၼႆႉ ၶႃႈလႆႈဢဵၼ်ႁႅင်းလႄႈ လႆႈၽုၺ်ႇၼႄပီႈၼွင်ႉႁဝ်းၵႂႃႇၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈ ယွၼ်းသူးၵမ်းၶႃႈၼေႃႈ။ ပၢင်ၵုမ်ၼႆႉ ႁဝ်းၶႃႈ ဢၢပ်ႈပၼ်ၼႂ်းမိုဝ်းၽြႃးပဵၼ်ၸဝ်ႈၵမ်းၼိုင်ႈၶႃႈ။ ၽြႃးပဵၼ်ၸဝ်ႈ ၸဝ်ႈယႂ်ႇမျၢတ်ႈသုင်သုတ်း၊ ၽြႃးပဵၼ်ၸဝ်ႈ ဢၼ်ႁၵ်ႉႁဝ်းၶႃႈ၊ ၽြႃးပဵၼ်ၸဝ်ႈ ႁဝ်းၶႃႈ ယွၼ်းသူးဝၼ်းမိူဝ်ႈၼႆႉ ၸဝ်ႈႁဝ်း ၶႅၼ်းတေႃႈပၼ်တၢင်းလီမင်ႇၵလႃႇ တီႈႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်း။ ဢၼ်ႁဝ်းၶႃႈလႆႈမႃးၸူႉတုမ်ၵၼ် ၼိူဝ်ဢွၼ်ႇလၢႆးသေ ယွၼ်းသူးတီႈၸဝ်ႈႁဝ်းသေလႄႈ သေဢမ်ႇၵႃး ဝၼ်းမိူဝ်ႈၼႆႉ ႁဵတ်းဝတ်ႉၵူဝ်းၵွႆႇ ၸဝ်ႈႁဝ်း ထွမ်ႇဢဝ်ၼမ်ႉၵႂၢမ်းတြႃး ၽြႃးပဵၼ်ၸဝ်ႈ ၸဝ်ႈႁဝ်းၶႃႈ ၸိူဝ်းၼၼ်ႉ ႁႂ်ႈမၼ်းပဵၼ်ဢလူဝ်ႇတေႃႇၸဝ်ႈႁဝ်းသေၵမ်းၶႃႈ။ ႁႂ်ႈပုင်ႇတၵူဝ်းၸဝ်ႈႁဝ်း ထၢင်ႇသႃးမႃး ၼႂ်းပေႃးဝႃႈ ၸၢတ်ႈပၢၼ်ႁဝ်းသေဢမ်ႇၵႃး ပီႈၼွင်ႉၶႃႈ လႆႈထွမ်ႇငိၼ်း ၵူႈၵေႃႉၵူႈၵူၼ်းၵွၼ်ႇၼႆႉ ႁႂ်ႈပေႃးလႆႈမီးတၢင်းၸူမ်းသိူဝ်းသေလႄႈ ႁူႉ သမ်ႇမႃႇတြႃး ၸႅင်ႈၸႅင်ႈလႅင်းမႃးၼၼ်ႉ ၶႅၼ်းတေႃႈ မႃးသၢင်ႈၸွႆႈထႅမ်ပၼ်ႁဝ်းၶႃႈသေၵမ်းၶႃႈ။ ဢၼ်ႁဝ်းၶႃႈတေလႆႈႁဵတ်းသၢင်ႈၵႂႃႇ ၵူႈၸိူဝ်ႉၵူႈမဵဝ်း ႁဝ်းၶႃႈ ဢၢပ်ႈပၼ်ၼႂ်းမိုဝ်းၸဝ်ႈၶႃႈဢေႃႈ။ ဢိင်သွၼ်ပိုင်ႈၼႃႇမၸဝ်ႈယေႇသုၶရိတ်ႉ တေလဝ်ႈယွၼ်းသူးတွင်းတီႈၶႃႈ ပေႃႈၽြႃးၸဝ်ႈတီႈၶႃႈ။ ဢႃႇမဵၼ်ႇ။ ဢေႃႈၶႃႈ ၵမ်းၼႆႉတႄႉ ႁွင်ႉၵႂၢမ်းၼႆႉ ၸၢႆးလူင် လႆႈပိုတ်ႇၵႂၢမ်းမႃးတီႈႁွင်ႉၵႂၢမ်းဢႃႈ။ ဢေႃႈ။ ပေႃးဝႃႈမီးသဵင်ႁဵတ်းၵေႃႈ တေၶႂ်ႈႁွင်ႉၵႂၢမ်းၵေႃႈ ၶဝ်ၶႂ်ႈပၼ်ၶၢဝ်းယၢမ်းၶႃႈ။ တွင်းလႆႈမီးၶႃႈ။ ဢေႃႈ ဢေႃႈ ႁွင်ႉၵႂၢမ်း ဢေႃႈ ၸဝ်ႈ ဢၼ်ၼၼ်ႉၶႃႈ ၸဝ်ႈၸူဝ်ႈႁဝ်း ၸဝ်ႈၶမ်းလူႇႁဝ်း တေႁွင်ႉၶႃႈ။ ဢေႃႈ ၶႃႈ ၶႃႈ လီၶႃႈၼႆႉ ႁဝ်းတေပၼ်ၶၢဝ်းယၢမ်းၶႃႈၼႆႉ။ ဢူဝ်ႇၶေႇ။ ၸဝ်ႈၶဝ်ပိၵ်ႉသဵင်ဝႆႉယူႇၼႃႇ ဢမ်ႇလႆႈငိၼ်းသဵင်။ တွင်းလႆႈငိၼ်းၶႃႈၼေႃႈ။ လႆႈငိၼ်းၶႃႈ လႆႈငိၼ်းၶႃႈ သြႃႇ။ တွင်းလႆႈငိၼ်းၶႃႈ။ သဵင်မၼ်း သဵင်ၵူၼ်းၼႆႉ လႆႈငိၼ်းၶႃႈ သြႃႇ၊ သဵင်ၵီႇတႃႇၼႆႉ ဢမ်ႇလႆႈငိၼ်းၶႃႈ။ မၼ်းပဵၼ်ၸိူင်ႉၼၼ်ၼေႃႈ။ ၸိူင်ႉၼၼ်ၶႃႈ။ မၼ်းတိုၼ်းမိူၼ်ၼၼ်လႃႇ သြႃႇ။ ပေႃးႁဝ်းၶႃႈ ဢမ်ႇလႆႈႁဵတ်းဝႆႉ သႅတ်ႉတိင်ႇမၼ်း ၼႂ်းၶွမ်းလီလီၼႆ မၼ်းတိုၼ်းပဵၼ်ၼၼ်ၼေႃႈ။ ဢေႃႈ ပေႃးဢဝ်ၽူၼ်းႁဵတ်းလႆႈ မၼ်းၵေႃႈတေလႆႈယူႇၶႃႈ ဢၼ်ၼၼ်ႉၼႃႇ။ ဢေႃႈ ဢၼ်ၼၼ်ႉမၼ်းပဵၼ် ၼၼ်ႉ ထႅပ်ႉလဵတ်ႉ ထႅပ်ႉလဵတ်ႉၼႃႇ။ ဢေႃႈ ထႅပ်ႉလဵတ်ႉ။ ထႅပ်ႉလဵတ်ႉၼၼ်ႉၶႃႈ။ ဢေႃႈ ဢၼ်ၼၼ်ႉ ဢေႃႈ ႁဝ်းႁွင်ႉၵၼ်တူၺ်းပၼ်ၼႆၼေႃႈ။ ဢေႃႈ ၼိုင်ႈပၢၵ်ႇၶႃႈ။ ဢေႃႈ ႁဝ်းၸၢမ်းတူၺ်းၶႃႈ လႆႈၶႃႈ ပဵၼ်။ ပဵၼ်ၶုၵ်ႉၸႂ်လၢႆၵမ်း ပမၢၼ်ႇ ထႅင်ႈၶိင်ႇထၢတ်ႈ ဢေႃႈ ယူႇ။ ငဵပ်ႈပၢင်ႇ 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 ဢဝ်လႆႈ ထွႆတၢင်းလင်ၵမ်း ၼႆႉ ပႂ်ႉၵမ်းၶႃႈၼႃႇ။ လႆႈၶႃႈ သြႃႇ လႆႈၶႃႈ ပဵၼ်။ လႄႈၵေႃႈ ၸူမ်းၶႂၢမ်းသိူဝ်းၼႂ်းၽြႃးၸဝ်ႈၼႆႉ ဢၼ်ၼၼ်ႉဝႃႈ လႄႈ ၸဝ်ႈၽႃႉၵၼ်တင်းလဵဝ် မီးၶႂၢမ်းသိူဝ်း။ ၶႃႈ။ ၸဝ်ႈၽြႃး ယေႇသု ပၼ်လွင်ႈတၢင်း ၸဝ်ႈၽြႃး ပၼ်ႁႅင်းလႄႈ တၢင်းသိူဝ်းသၢင်ႈ လႆႈၶၢမ်ႇဝၢၼ် ပူၼ်ႉလႆႈတၢင်းလီ ၸဝ်ႈၽြႃး ယေႇသု ပၼ်လွင်ႈတၢင်းလီ တေပဵၼ်ႁိုဝ်တေလႆႈ တေမူၼ်ႈသိူဝ်း ႁိုဝ်ႁွင်ႉႁႆႈ ယူႇၵႃႈၽွင်ႈလၢၼ်ႇတၢင်း ၸဝ်ႈၽြႃး တေယၢမ်ႈႁိုဝ်တုၵ်ႉၶ ဢၼ်ႁွင်ႉလၢၼ်ႇႁႂ်ႈသိမ်းသုတ်းပၢႆ တေၵေႃႈယွင်ႈယေႃးၽြႃးပဵၼ်ၸဝ်ႈ ႁႂ်ႈသုတ်းႁူဝ်ၸႂ် ဢေႃႈ ၶႃႈလႆႈႁွတ်ႈၽေးလီ ဢေႃႈ ၶႃႈလႆႈႁွတ်ႈၽေးလီ ပၼ်ႁႅင်းလႄႈ တၢင်းသိူဝ်းသၢင်ႈ လႆႈၶၢမ်ႇဝၢၼ် ပူၼ်ႉလႆႈတၢင်းၶႄႇ ဢေႃႈ ၶႃႈလႆႈႁွတ်ႈၽေးလီ တေပဵၼ်ႁိုဝ်တေလႆႈ တေမူၼ်ႈသိူဝ်း ႁိုဝ်ႁွင်ႉႁႆႈ တေယူႇၵႃႈၽွင်ႈလၢၼ်ႇတၢင်း ၸဝ်ႈၽြႃး ယႃႇပေတုၵ်ႉၶ ဢၼ်ႁွင်ႉလၢၼ်ႇႁႂ်ႈသိမ်းသုတ်းပၢႆ တေၵေႃႈယွင်ႈယေႃးၽြႃးပဵၼ်ၸဝ်ႈ ႁႂ်ႈသုတ်းႁူဝ်ၸႂ် တေပဵၼ်ႁိုဝ်တေလႆႈ တေမူၼ်ႈသိူဝ်း ႁိုဝ်ႁွင်ႉႁႆႈ တေယူႇၵႃႈၽွင်ႈလၢၼ်ႇတၢင်း ၸဝ်ႈၽြႃး တေယၢမ်ႈႁိုဝ်တုၵ်ႉၶ ဢၼ်ႁွင်ႉလၢၼ်ႇႁႂ်ႈသိမ်းသုတ်းပၢႆ တေၵေႃႈယွင်ႈယေႃးၽြႃးပဵၼ်ၸဝ်ႈ ႁႂ်ႈသုတ်းႁူဝ်ၸႂ် တေၵေႃႈယွင်ႈယေႃးၽြႃးပဵၼ်ၸဝ်ႈ ႁႂ်ႈသုတ်းႁူဝ်ၸႂ်။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် သြႃႇၸၢႆးထုၼ်းၸိင်ႇ သြႃႇၸၢႆးၸူႉၶႃႈၼေႃႈ။ ၶဝ်တေႁွင်ႉသြႃႇၸၢႆးၸူႉ တေလႆႈၸၢႆးၶမ်းလူၶႃႈၼေႃႈ။ ဢၼ်ၼႆႉႁွင်ႉ ဢၼ်ၼႆႉယွင်ႈယေႃးၵႂၢမ်း ဢၼ်ၼႆႉဢဝ်ၵႂၢမ်းယွင်ႈယေႃးၵႂၢမ်း ၽြႃးပဵၼ်ၸဝ်ႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ သြႃႇ ၶႃႈလိုမ်းၸိုဝ်ႈၶႃႈ ၶႃႈလိုမ်းၸိုဝ်ႈၶႃႈ။ ယွၼ်းၶႂၢင်းမႃးၼႆႉၶႃႈ။ သြႃႇၸၢႆးမဵဝ်း သူးတွင်းၶႃႈၼေႃႈ။ သြႃႇၸၢႆးမဵဝ်း ဢေႃႈၶႃႈ ၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢၼ်လႆႈဢဝ်ၵႂၢမ်းသေလႄႈ ယွင်ႈယေႃးၽြႃးပဵၼ်ၸဝ်ႈၵႂႃႇၶႃႈၼေႃႈ။ ၵမ်းၼႆႉ ပီႈၼွင်ႉႁဝ်းၶႃႈ ၵူႈၵူၼ်းၶႃႈၼေႃႈ တေလႆႈႁူႉ တေလႆႈႁၼ်ၶႃႈၼေႃႈ ၼိူဝ်ဢွၼ်ႇလၢႆး ဢၼ်ပိူၼ်ႈတၢင်ႇဝႆႉၶႃႈၼေႃႈ တီႈမိူဝ်ႈပၢတ်ႈပူၼ်ႉၶႃႈၼေႃႈ။ ပၢတ်ႈၼႆႉၼႆႉၸိုင် တဵမ်မႃး ၼိုင်ႈပၢတ်ႈၶႃႈၼေႃႈ တဵမ်မႃး 7 ဝၼ်းၶႃႈဢေႃႈ။ ဢၼ်ပဵၼ်ဢိင်ႇသၼ်ႇၵႃႈတီႈ မိူင်းမၢၼ်ႈ မိူင်းတႆးၵေႃႈပႃး မိူင်းထႆးၶႃႈၼေႃႈ။ တၢင်းလူႉသုမ်း ၶူဝ်းၶွင် ႁိူၼ်းယေးသေဢမ်ႇၵႃးၶႃႈၼေႃႈ လူႉသုမ်းဢသၢၵ်ႈၼႆႉ ၵူၼ်းမၼ်းၼႆႉ ဢၼ်ႁူဝ်ႁဵင်ၶႃႈၼေႃႈ ဢၼ်လႆႈမၢတ်ႇၸဵပ်းၵေႃႈ မီးတင်းၼမ်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ၶုၵ်းၸႂ်လႆႈၶဝ် ယွၼ်းသူးပၼ်ၶဝ်ၶႃႈၼေႃႈ။ ၼင်ႇႁိုဝ်ၶဝ် ပူၼ်ႉမႃး 7 ဝၼ်းၼႆႉၵေႃႈ ဢၼ်ၵူၼ်းဢၼ်လႆႈၶမ်ဝႆႉယူႇ တၢင်းတႂ်ႈႁိူၼ်းဢၼ်ၵူၼ်ႇဝႆႉၸိူဝ်းၼၼ်ႉၼႆႉၵေႃႈ တၢင်းမုင်ႈမွင်းဢၼ်တႃႇတေဢသၢၵ်ႈလိပ်းၼႆႉၵေႃႈ မၼ်းၵေႃႈဢေႇမႃးလွႆးလွႆးၶႃႈၼေႃႈ။ မိူဝ်ႈပူၼ်ႉမႃးလၢႆဝၼ်းၼႆႉၵေႃႈ ဢၼ်ထူပ်းႁၼ်သေလႄႈ ဢၼ်ထုၵ်ႇဢွၵ်ႇလႆႈ ဢၼ်ၵႂႃႇၵႄႇဢဝ်ၶႃႈၼေႃႈ။ ဢၼ်ဢဝ်ဢွၵ်ႇမႃးၵေႃႈ မၼ်းၵေႃႈမီးယူႇၶႃႈၼေႃႈ။ လွင်ႈတၢင်းၼၼ်ႉ တေမႃး ႁဝ်းၵေႃႈၸူမ်းၸွမ်း ယိၼ်းၸူမ်းၸွမ်းၶဝ်ယူႇ။ ဢၼ်လႆႈလူႉသုမ်းတၢႆၵႂႃႇၸိူဝ်းၼၼ်ႉၼႆႉၵေႃႈ ႁဝ်းၶႃႈမွင်ၸႂ်ၸွမ်းယူႇၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႂ်ႈလၢတ်ႈၸိူင်ႉၼၼ်ၶႃႈဢေႃႈ။ သြႃႇၸၢႆးမဵဝ်းႁဝ်းၶႃႈ ယွၼ်းသူးပၼ် ပုၼ်ႈတႃႇ ၶဝ်ၸိူဝ်း ဢၼ်လႆႈတုၵ်ႉၶ တူၵ်းၽၢၼ်ၶႃႈၼေႃႈ။ ႁိူၼ်းယေးၵေႃႈမီး ဢၼ်တီႈယူႇၵေႃႈမီး တၢင်းၼၼ်ႉၵေႃႈမီးတင်းၼမ်ၼႃႇၶႃႈ။ တၢင်းၸွႆႈထႅမ်ၼႆႉတႄႉ လူဝ်ႇၼမ်ၼႃႇၶႃႈၼေႃႈ။ ၼွၵ်ႈမိူင်းသေဢမ်ႇၵႃး ၼႂ်းမိူင်းၵေႃႈ ၵူၼ်းၸွႆႈထႅမ်ၵေႃႈမီးယူႇၶႃႈၼေႃႈ။ ၼင်ႇႁိုဝ်ၶဝ်ပေႃးတေလႆႈ ထူပ်းႁၼ်ၵူၼ်းတၢင်းၸွႆႈထႅမ်သေဢမ်ႇၵႃး ဢၼ်တေလႆႈပူၵ်းပွင်ၶိုၼ်း ပေႃးဝႃႈၸၢတ်ႈပၢၼ်ၶဝ်ၼႆၵေႃႈ ၼင်ႇႁိုဝ်ႁႂ်ႈ လႆႈပူၵ်းပွင်ၶိုၼ်းလီလီငၢမ်းငၢမ်းၼႆၶႃႈၼေႃႈ။ လွင်ႈတၢင်းၸိူဝ်းၼႆႉ ၶႅၼ်းတေႃႈ သြႃႇၸၢႆးမဵဝ်းႁဝ်းၶႃႈ ယွၼ်းသူးပၼ်ၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်လူႉသုမ်းဢၼ်တၢႆၵႂႃႇၸိူဝ်းၼႆႉ ဢမ်ႇၸႂ်ႈဝႃႈ ၶိုၼ်းၼၼ်ႉၶိုၼ်းၼႆႉၼေႃႈ ပဵၼ်တင်းမူတ်းၶႃႈၼေႃႈ။ ဢေႃႈ ပဵၼ်ၽႃႇသႃႇလႂ်ၵေႃႈပဵၼ်ၶႃႈ၊ ဢမ်ႇၸႂ်ႈၶရိတ်ႉယၢၼ်ႇၵေႃႈပဵၼ် ပဵၼ်ၶရိတ်ႉယၢၼ်ႇၵေႃႈပဵၼ် ပဵၼ်ၵူႈၸိူဝ်ႉၵူႈမဵဝ်း ပဵၼ်ၵူႈၸိူဝ်ႉၸိူဝ်ႉၶႃႈၼေႃႈ၊ ၵူႈၸိူဝ်ႉၵူႈမဵဝ်း ႁဝ်းၶႃႈလႆႈႁၼ်တေႃႈလဵဝ်ၼႆႉ ဢၼ်လူႉသုမ်းၼႆႉၶႃႈၼေႃႈ။ ယွၼ်ႉၼၼ်လႄႈ လွင်ႈတၢင်းၼႂ်းဢၼ်ပဵၼ်တၢင်းလူႉသုမ်းၵႂႃႇ ဢၼ်လႆႈပဵၼ်မႃးၸိူဝ်းၼႆႉၶႃႈၼေႃႈ။ ၶႅၼ်းတေႃႈ သြႃႇႁဝ်းၶႃႈ ယွၼ်းသူးပၼ်ဢိတ်းၶႃႈ။ ပီႈၼွင်ႉၶႃႈ ဢၼ်ၶဝ်ႈမႃးၼႂ်းၸုမ်းၶႃႈၼေႃႈ ဝၼ်းမိူဝ်ႈၼႆႉ ပေႃးဝႃႈမီးတၢင်း ၶေႃႈဢၼ်ၶႂ်ႈယွၼ်းသူးပၼ် သုၼ်ႇတူဝ်ၼႆႉၵေႃႈ တၢင်ႇပျၢၼ်ႇၼႆလႆႈယူႇၶႃႈ။ သြႃႇၸၢႆးမဵဝ်းႁဝ်းၶႃႈ တေဢွၼ်ႁူဝ်ယွၼ်းသူးပၼ်ယူႇၶႃႈ။ ဢေႃႈၶႃႈ ၶႃႈဢမ်ႇလႆႈလိုမ်းဝႃႈ ၶႃႈႁဝ်းလႆႈႁၼ်မိူဝ်ႈၵႆႈ ဢၼ်ၼႂ်းၾဵတ်ႉပုၵ်ႉၶႃႈၼေႃႈ၊ ႁဝ်းၶႃႈလႆႈႁၼ်သြႃႇၸၢႆးလၢဝ်သႅင်ၶႃႈၼေႃႈ၊ သြႃႇၸၢႆးလၢဝ်သႅင်သေလႄႈ ထႅင်ႈၵေႃႉၶႃႈ ပေႃးဢမ်ႇတွင်းၸိုဝ်ႈမၼ်းၶႃႈလႄႈ ၼႆႉ တေလႆႈ ၶႃႈယုမ်ႇလႆႈ သြႃႇၸၢႆးလၢဝ်သႅင် လုၵ်ႉတီႈယၢၼ်ႇၵုင်ႇႁေ တေၵႂႃႇတီႈမၼ်းတလေးႁေ တေၵႂႃႇၸွႆႈၼႆၵေႃႈ တေပဵၼ်လႆႈၶႃႈၼေႃႈ။ လွင်ႈတၢင်းၸိူဝ်းၼႆႉ ၶႃႈႁဝ်းလႆႈႁၼ်မိူဝ်ႈၵႆႈ ဢၼ်ယွၼ်းသူးပၼ်ၸိူဝ်းၼၼ်ႉၶႃႈၼေႃႈ။ ဢၼ်မၼ်း ၶၢဝ်းတၢင်းမၼ်း ဢၼ်မၼ်းတေၵႂႃႇသေဢမ်ႇၵႃးၶႃႈၼေႃႈ ဢၼ် တွင်ႈ တေလႆႈႁဵတ်းသၢင်ႈ တင်းသဵင်ႈတင်းမူတ်းၼႆႉ ႁႂ်ႈၽြႃးပဵၼ်ၸဝ်ႈ တူၺ်းထိုင်ပၼ်ၼႆ ၶႅၼ်းတေႃႈ ယွၼ်းသူးပၼ်ဢိတ်းၶႃႈ။ ၸွင်ႇမီးထႅင်ႈၶႃႈ။ ၸွင်ႇမီးထႅင်ႈၶႃႈ ဢၼ်တႃႇတေ တၢင်ႇပျႃးလွင်ႈတၢင်းယွၼ်းသူးၶႃႈ။ ၶႃႈ တၢင်းၼႆႉ တေမီးၶႃႈသြႃႇ။ ဢေႃႈၶႃႈ ပေႃးမီးၶႃႈ ၽွမ်ႉၵၼ်သူးတွင်းၶႃႈ။ ၸဝ်ႈယေႇသု ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈၶႃႈ၊ ယွၼ်ႉပိူဝ်ႈၵျေးၸူးၸဝ်ႈလႄႈ ဝၼ်းမိူဝ်ႈၼႆႉၵေႃႈ ဝၼ်းမႂ်ႇ ႁႂ်ႈၶဝ်ႈပႃႇဝၢင်းၸွမ်းၼႂ်းသူ ဢၼ်ၸဝ်ႈမီး ယေးလႆႈၵူၼ်ႇလူမ်ႈ ၵူၼ်းၼႂ်းမိူင်းမၢၼ်ႈ ႁိုဝ်လႄႈ မိူင်းထႆး မိူင်းၶႄႇ ၸိူဝ်းဢၼ်လႆႈထူပ်းၽေး သၽႃႇဝ ဢၼ်ဢိင်သၼ်ႇ ထူပ်းၺႃးယူႇ ၵူႈၵေႃႉၵူႈၵူၼ်းၼၼ်ႉ ပဵၼ်ၸဝ်ႈ ၸိူဝ်းဢၼ်လႆႈမီးတၢင်းဢၼ်လူႉႁၢႆတၢႆၵႂႃႇၵေႃႈ မီးတင်း ဢေႃႈ ယွၼ်းၼွမ်းဢဵၼ်ၶႃႈ သြႃႇၸၢႆးသုၼ်းၸိင်ႇ လႄႈတင်း သြႃႇၸၢႆးမဵဝ်းၶဝ်ၼေႃႈ တီႈၶဝ်ယူႇၼႂ်းဢိၼ်ႇထႃႇၼႅတ်ႉၵေႃႈ လီၶႃႈၼေႃႈ။ ယွၼ်ႉၼၼ်လႄႈ ဢၼ်ႁဝ်းၶႃႈယွၼ်းသူးယူႇ ဝၼ်းၵူႈမိူဝ်ႈၵူႈဝၼ်းၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၼႆႉ ႁႂ်ႈပေႃးပဵၼ်ၽွၼ်းလီပုၼ်ႈတႃႇ ၽြႃးပဵၼ်ၸဝ်ႈၼႆၶႃႈၼေႃႈ။ ဢဝ်သြႃႇၶဝ်ၶိုၼ်ႈမႃးၶႃႈ ၶဝ်တေႁႂ်ႈၶဝ်ၽုၺ်ႇသဵင်ၵမ်းၶႃႈၼေႃႈ။ သြႃႇထုၼ်းၸိင်ႇၶႃႈ ၽုၺ်ႇပၼ်သဵင်ၶႃႈ ဢမ်ႇလႆႈငိၼ်းသဵင်ၶႃႈသြႃႇ။ တီႈၸဝ်ႈႁဝ်း သေယဝ်ႉ ႁႂ်ႈၶဝ်လႆႈႁူႉဢၼ်ၼႅင်တေႃႇၸဝ်ႈမႃးၼၼ်ႉၵေႃႈ ၽြႃးပဵၼ်ၸဝ်ႈ ၶႅၼ်းတေႃႈမီးႁႅင်းပၼ်သေၵမ်း။ ပီႈၼွင်ႉၸိူဝ်းဢၼ်လႆႈထူပ်းၽေးသၽႃႇဝၼႆႉၸိုင် မိူဝ်ႈလဵဝ်ၼႆႉ မီးတၢင်းဢၼ်ယၢပ်ႇၽိုတ်ႇၼႃႇ ပုၼ်ႈတႃႇၶဝ် တေလႆႈၶိုၼ်ႈ တေတင်ႈၶိုၼ်ႈႁိူၼ်းယေးၼၼ်ႉၵေႃႈ ၽြႃးပဵၼ်ၸဝ်ႈ ၶႅၼ်းတေႃႈၸွႆႈထႅမ်မႃးသႃၵၼ်သေၵမ်း။ ဢမ်ႇဝႃႈပီႈၼွင်ႉၸိူဝ်းဢၼ်ယုမ်ႇမၢတ်ႈ ဢမ်ႇဝႃႈပီႈၼွင်ႉၸိူဝ်းဢၼ်ဢမ်ႇပႆႇလႆႈႁူႉၸၵ်းၸဝ်ႈၼၼ်ႉၵေႃႈ ၽြႃးပဵၼ်ၸဝ်ႈ ၶႅၼ်းတေႃႈၸွႆႈထႅမ်ပၼ်ၼိူဝ်ၶဝ် ႁႂ်ႈၶဝ်လႆႈၶိုၼ်းမီးဢသၢၵ်ႈလႄႈ ႁႂ်ႈၶဝ်လႆႈႁူႉၸၵ်းၸဝ်ႈႁဝ်းမႃးၼၼ်ႉၵေႃႈ ၸိူဝ်းဢၼ်လႆႈလွတ်ႈဢွၵ်ႇမႃးၼၼ်ႉၼၼ်ႉ ႁႂ်ႈၶဝ်လႆႈႁူႉဢၼ်ၼႅင်တေႃႇၸဝ်ႈၼၼ်ႉၵေႃႈ ၽြႃးပဵၼ်ၸဝ်ႈ ၶႅၼ်းတေႃႈမီးႁႅင်းပၼ်သေၵမ်းၶႃႈ။ ပီႈၼွင်ႉၸိူဝ်းဢၼ်မႃးၸွႆႈထႅမ် ၶုတ်းၸွႆႈသင် ၸွႆႈၶုတ်းၸွႆႈႁႃ ၵူႈၵေႃႉၵူႈၵူၼ်းၼၼ်ႉၵေႃႈ ယႃႇလႆႈမီးတၢင်းဢၼ်ႁႅင်းဢူၼ်ႈ ႁႂ်ႈၶဝ်လႆႈတိူဝ်းလႄႈ ၶတ်းၸႂ်သေလႄႈ ၶုတ်းႁႃဢဝ် ဢၼ်တူဝ်တၢႆၸိူဝ်းၼၼ်ႉၵေႃႈ ၽြႃးပဵၼ်ၸဝ်ႈ ၶႅၼ်းတေႃႈပၼ်ဢဵၼ်ႁႅင်းၼိူဝ်ၶဝ် ၶႅၼ်းတေႃႈၸွႆႈထႅမ်မႃးသႃပၼ်ၼိူဝ်ၶဝ် ၶိူင်ႈၸၢၵ်ႈ ၶိူင်ႈယိပ်း ၶိူင်ႈမိုဝ်း ဢၼ်ၵူႈၸိူဝ်ႉၵူႈလွင်ႈ ဢၼ်ၶဝ်ၸႂ်ႉတိုဝ်းၼႂ်းၵၢၼ်ၸွႆႈထႅမ်ၵၼ်ၼၼ်ႉၵေႃႈ ၽြႃးပဵၼ်ၸဝ်ႈ ထႅမ်ပၼ် ပၼ်မီးႁႅင်း ဢေႃႈၶႃႈ ဢၼ်လႅင်းတီႈသြႃႇၶဝ် ဢမ်ႇပေႃးၶႅမ်ႉၶႃႈၼေႃႈ။ မၼ်းပဵၼ်သင်ၶႃႈၼႆ တီႈလိူဝ်သေ ၵႃႈတီႈမိူင်းမၢၼ်ႈ မိူင်းတႆးၶႃႈၼေႃႈ မၢင်တီႈမၢင်လႅၼ်ၼႆႉ တေႃႈလဵဝ်ၼႆႉ ၵေႃႈပဵၼ်ၸိူင်ႉၼၼ်ၶႃႈၼေႃႈ။ လႅင်းၵေႃႈ လႅင်းဢိၼ်ႇထႃႇၼႅတ်ႉၵေႃႈ ဢမ်ႇလီၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈ တႃႇတေ တႄႇပၢင်ၵုမ်ဢၼ်ၼႆႉၵေႃႈ ႁဝ်းၶႃႈလႆႈပႂ်ႉထႃႈၵၼ်ၶႃႈၼေႃႈ။ သြႃႇဝႃႈ သြႃႇလၢတ်ႈၼႄၶႃႈဝႃႈ မၼ်းၵေႃႈ လႅင်းဢိၼ်ႇထႃႇၼႅတ်ႉ ဢမ်ႇလီၼႆၶႃႈ။ ဢေႃႈ ၵွပ်ႈၼၼ်ၼႆ ၶႅၼ်းတေႃႈ ပီႈၼွင်ႉၶႃႈ ယဵၼ်းၸႂ်ပၼ် ဢိတ်းၶႃႈၼေႃႈ။ ဢၶျေႇၼီႇမၼ်းၵေႃႈ မၼ်းပေႃးၶႅမ်ႉၶႃႈၼေႃႈ။ တႄႇတေႃႈလဵဝ်ၼႆႉ ၵႃႈတီႈ မိူင်းမၢၼ်ႈသေမူတ်း မၢင်တီႈၼႆႉ လႅင်းၽူင်းၼႆႉၵေႃႈ ဢမ်ႇလႆႈၶႃႈၼေႃႈ။ မၼ်းၵေႃႈပဵၼ်ၸိူင်ႉၼၼ်ၶႃႈဢေႃႈ ၼေႃႈ။ မိူဝ်ႈႁဝ်းၶႃႈ တိုၵ်ႉပႂ်ႉထႃႈ သြႃႇၸၢႆးသုၼ်းၸိင်ႇလႄႈ တင်းသြႃႇၸၢႆးမဵဝ်းၶဝ်ၼႆႉၵမ်းၶႃႈၼေႃႈ။ ၶႃႈတေၽုၺ်ႇၼႄၵႂၢမ်း ဢၼ်ၼိုင်ႈၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈဢဝ်ဢဵၼ်ႁႅင်းၸွမ်းၵၼ်သေ ႁဝ်းၶႃႈ ယွင်ႈယေႃးၵူႈၵူၺ်ႇ ၽြႃးပဵၼ်ၸဝ်ႈၶႃႈၼေႃႈ။ ၶႃႈႁၢင်ႈႁႅၼ်းဝႆႉၵႂၢမ်းပုင်ၶႃႈၼေႃႈ။ ၵႂၢမ်းဢၼ်ၼႆႉ မီးပၼ်တၢင်းဢၼ်ၶဝ် လဝ်ႈယွၼ်းတၢင်းၸွႆႈထႅမ်လႄႈ သူးတွင်းႁႃတီႈၸဝ်ႈၼၼ်ႉ ၸဝ်ႈၸွႆႈထႅမ်ပၼ် ပုၼ်ႈတႃႇၵူၼ်းမိူင်းႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူၼ်ၼင်ႇသြႃႇၶဝ် ယူႇၵူႈတီႈၵူႈတၢင်း ၵူႈမိူင်းမိူင်းသေလႄႈ ၼၼ်ႉပိူဝ်ႈၸဝ်ႈပၼ်ၺၢၼ်ႇပိၺ်ႇၺႃႇသေလႄႈ ယၢမ်းမိူဝ်ႈလဵဝ် လႆႈမႃးႁူပ်ႉထူပ်းၵၼ်ၼိူဝ်ဢွၼ်ႇလၢႆး ၼႂ်းသုမ်ႇၼႆႉၸိုင် ၼင်ႇႁိုဝ်ႁဝ်းၶႃႈ သြႃႇၶဝ် ၸိူဝ်းဢၼ် ပွင်ၵၢၼ်သႃႇသၼႃႇ ဢမုတေႃႇၸဝ်ႈ ၵူႈၵေႃႉၵူႈၵူၼ်းၼၼ်ႉ ၼင်ႇႁိုဝ်ပေႃးတေမီးတၢင်းဢၼ် ၼမ်ႉၼိုင်ႈၸႂ်လဵဝ်ၵၼ်သေယဝ်ႉ ၽွမ်ႉသဵင်ပဵင်းပၢၵ်ႇၵၼ်သေလႄႈ ပုၼ်ႈတႃႇပီႈၼွင်ႉတႆးႁဝ်းၶႃႈ ပုၼ်ႈတႃႇၵူၼ်းၵူႈၸၢဝ်းၶိူဝ်းၶိူဝ်း ႁႂ်ႈပေႃးလႆႈၶဝ်ႈသူႇဢၼ်လႅင်းတေႃႇၸဝ်ႈမႃးၼၼ်ႉၵေႃႈ ၸဝ်ႈၶႅၼ်းတေႃႈ ၸႂ်ႉသွႆသုင်တိုဝ်း လုၵ်ႈလၢင်းတပႄးၸဝ်ႈ ၵူႈၵေႃႉၵူႈၵူၼ်း ႁႂ်ႈလႆႈပဵၼ်ဢၼ်လႅင်း ပုၼ်ႈတႃႇၵူၼ်းတင်းလၢႆၼၼ်ႉၵေႃႈ ၽြႃးပဵၼ်ၸဝ်ႈ ထတ်းထႅင်ႈလႄႈ ၸႂ်ႉသွႆသုင်တိုဝ်းသေၵမ်းၶႃႈ။ တၢင်းဢၼ်ၶိုၼ်ႈသုမ်ႇၼႆႉၵေႃႈ တႃႇတေၸႂ်ႉၸၢႆႇငိုၼ်းလူင် ငိုၼ်းတွင်းၼႆႉၵေႃႈ မၼ်းမီးတင်းၼမ်။ လိူဝ်ၼႆႉၵေႃႈ ၸိူဝ်းဢၼ်မီးတၢင်းယၢပ်ႇၽိုတ်ႇၵေႃႈမီး၊ ၸဝ်ႈၽြႃးၶႅၼ်းတေႃႈ ၸွႆႈထႅမ်မႃးသႃႇပၼ်သေၵမ်းၶႃႈ။ ၼိူဝ်သြႃႇႁဝ်းၶဝ် ၼင်ႇႁိုဝ်ပေႃးတေယူႇလီၵိၼ်ဝၢၼ် ၵူႈၵေႃႉၵူႈၵူၼ်း။ ၼႃႈႁေႃၼႃႈႁိူၼ်းသြႃႇႁဝ်းၶဝ် ၼင်ႇႁိုဝ်ပေႃးတေယူႇလီၵိၼ်ဝၢၼ်သေလႄႈ ၶတ်းၸႂ်သေလႄႈ ၶဝ်ႈပႃႇဝင်ႇ ၼႂ်းၵၢၼ်ႁပ်ႉၸႂ်ႉဝၢၼ်ႈမိူင်းတေႃႇၸဝ်ႈၼၼ်ႉၵေႃႈ ၽြႃးပဵၼ်ၸဝ်ႈ ၶႅၼ်းတေႃႈ ပၼ်ၺၢၼ်ႇပိၺ်ႇၺႃႇသေၵမ်း။ မိူဝ်ႈသြႃႇႁဝ်းၶဝ် ဢွၵ်ႇလႄႇႁေႃးမွၵ်ႇၶၢဝ်ႇတြႃး သိုဝ်ႈပျေႃႇပၼ် ပီႈၼွင်ႉလႄႈသင် သွၼ်သမႃႇၵႅမ်လိၵ်ႈပၼ်ပီႈၼွင်ႉလႄႈသင် ၸဝ်ႈၽြႃး ၶႅၼ်းတေႃႈ ဢဝ်တင်းဝိၺိၺ်ႇမူတ်းၸၢင်ႇၸဝ်ႈႁဝ်းၶႃႈ သင်လေႃးပၼ်ၼိူဝ်သြႃႇႁဝ်းၶဝ် ၵူႈၵေႃႉၵူႈၵူၼ်းသေလႄႈ ပီႈၼွင်ႉၸိူဝ်းဢၼ်လႆႈထွမ်ႇငိၼ်းဢဝ် ၼုၵ်ႈၵပၢတ်ႈၶမ်းတြႃးတေႃႇၸဝ်ႈ ပုၼ်ႈတႃႇ ၵူၼ်းတင်းလၢႆၼၼ်ႉၵေႃႈ ၽြႃးပဵၼ်ၸဝ်ႈ ၸဝ်ႈသူၺ်ႇသုင်တိုဝ်း ပၼ်ဢဵၼ်ႁႅင်း ပၼ်ၺၢၼ်ႇပိၺ်ႇၺႃႇသေၵမ်း။ ၵႃႈမီးတင်းသဵင်ႈတင်းမူတ်းၼၼ်ႉၸိုင် ႁဝ်းၶႃႈလဝ်ႈယွၼ်းသူးတွင်းၼႆႉၸိုင် ဢမ်ႇပျေႉဢမ်ႇၸုမ်ႇ။ ၵူၺ်းၵႃႈ ၸဝ်ႈႁူႉထိုင်လွင်ႈတၢင်းႁဝ်းၶႃႈလူဝ်ႇ လွင်ႈတၢင်းႁဝ်းၶႃႈလူဝ်ႇ တၢင်းလီမင်ႇၵလႃႇၸိူင်ႉႁိုဝ်ၼၼ်ႉ ၸဝ်ႈႁူႉထိုင်ၼၼ်ႉဢေႃႈ။ ၸဝ်ႈၽြႃး ၶႅၼ်းတေႃႈၸွႆႈထႅမ် မႃႇသႃႇလႄႈ မီးႁႅၼ်းပၼ်သေၵမ်း။ မိူဝ်ႈႁဝ်းၶႃႈလဝ်ႈယွၼ်းသူးတွင်းၼႆႉၸိုင် ႁဝ်းၶႃႈၵေႃႈဢိင်ပိုင်ႈၼႂ်း ၼႃႇမၸဝ်ႈယေႇသုၶရိတ်ႉ သူးလူးၽၢၼ် လဝ်ႈယွၼ်းသူးတွင်းပုၼ်ႈ ပေႃႈထႃႇဝရႃႉၽြႃး ၽြႃးပဵၼ်ၸဝ်ႈပေႃႈၶႃႈတီႈၶႃႈ။ ဢႃႇမဵၼ်ႇ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် သြႃႇႁဝ်းၶႃႈၶႃႈၼေႃႈ ယွၼ်းသူးပၼ်ႁဝ်းၶႃႈ။ ယွၼ်းၼွမ်းပီႈၼွင်ႉႁဝ်းၶႃႈၶႃႈၼေႃႈ မိူဝ်ႈၵႆႈလႅင်းၵမ်းၵမ်းတူၵ်းၵႂႃႇၶႃႈၼေႃႈ။ တူၵ်းၵႂႃႇႁႂ်ႈၶိုၼ်ႈမႃး ႁႂ်ႈတူၵ်းၵႂႃႇႁႂ်ႈၶိုၼ်ႈမႃး ႁႂ်ႈပဵၼ်သွင် ၵႂႃႇပဵၼ်ၵႂႃႇသွင်သၢမ် ၵမ်းၶႃႈၼေႃႈ။ ၵၼ်တေႃးၶႃႈၼႃႇ မၼ်း ၸႂ်ႈၶႃႈ ၸႂ်ႈၶႃႈ ၸႂ်ႈၶႃႈ။ ႁဝ်းၵေႃႈဢမ်ႇၸၢင်ႈႁိုဝ်ၶႃႈၼေႃႈ လႅင်း ပေႃး တႃႇတေၵပ်းသိုပ်ႇၵေႃႈ မၼ်းၵေႃႈ ၶႂ်ႈယၢပ်ႇမႃးၶႃႈၼေႃႈ တွၼ်ႈလဵဝ်ၼႆႉ။ ၵမ်းၼႆႉ ႁဝ်းၶႃႈ မီးႁႅၼ်းမႃးႁူဝ်ၸႂ်ႁဝ်းၶႃႈၶႃႈၼေႃႈ၊ မီးႁႅၼ်းမႃးႁူဝ်ၸႂ်ႁဝ်းၶႃႈသေလႄႈ ႁဝ်းၶႃႈႁပ်ႉတုင်းဢဝ် ၵႂၢမ်းတြႃးၽြႃးပဵၼ်ၸဝ်ႈ ဢၼ်ၽြႃးပဵၼ်ၸဝ်ႈ လီသင်ႇသွၼ်ႁဝ်းၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ၊ တေပဵၼ်ၸိူင်ႉႁိုဝ် ၼင်ႇႁိုဝ်ႁဝ်းၶႃႈ ဝိၺိၺ်ႇႁဝ်းၶႃႈ တေမီးဢဵၼ်ႁႅင်းၼၼ်ႉၸိုင် ႁဝ်းၶႃႈ ပႂ်ႉႁပ်ႉထွမ်ႇဢဝ်ၶႃႈၼေႃႈ။ ၶဝ်ၶႂ်ႈပၼ်ၶၢဝ်းယၢမ်းတီႈ သြႃႇၸၢႆးသုၼ်ႇၸိင်ႇယူႇၶႃႈ။ ဢေႃႈၶႃႈ မႂ်ႇသုင် ပီႈၼွင်ႉႁဝ်းၶႃႈ ၵူႈၵေႃႉ တီႈၼႂ်းၸုမ်း လႄႈ တၢင်းၼွၵ်ႈၸုမ်းၶႃႈၼေႃႈ၊ ဢၼ်ၶဝ်ႈမႃးထွမ်ႇ တြႃးတၢင်းၵႄႇၶျွတ်ႈ ၼႂ်းဢွၼ်ႇလၢႆးၼႆႉၶႃႈၼေႃႈ။ ယွၼ်းၽြႃးပဵၼ်ၸဝ်ႈ ပၼ်ၽွၼ်းလီမင်ႇၵလႃႇ ပီႈၼွင်ႉၵူႈၵေႃႉၶႃႈၼေႃႈ။ တၢင်းၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ၊ ၼႂ်းဝၼ်းမိူဝ်ႈၼႆႉၵေႃႈ ၽြႃးပဵၼ်ၸဝ်ႈပၼ်ဢၶႂၢင်ႉ ၼႂ်းတၢင်းဢၼ်တေလႆႈဢဝ်တင်းၶေႃႈၵႂၢမ်းၽြႃးပဵၼ်ၸဝ်ႈ လႆႈပၼ်ဢဵၼ်ႁႅင်း ပီႈၼွင်ႉႁဝ်းၶႃႈၼေႃႈ။ ၵေႃႈၶႂ်ႈပၼ်ဢဵၼ်ႁႅင်း ပီႈၼွင်ႉႁဝ်းၶႃႈ ၵႂႃႇၼႂ်းၵျၢမ်းမတ်ႉထႄးၶႃႈၼေႃႈ၊ ၼႃႇႁႃႉ၊ ၵျၢမ်းမတ်ႉထႄး ဢၼ်ၼၼ်ႉ လူင်ႁႃႈ ႁဝ်းၶႃႈ သူးတွင်းၵမ်းၶႃႈ။ ထူဝ်းဝႃႈ ၽြႃးပဵၼ်ၸဝ်ႈ ပေႃႈၸဝ်ႈတီႈၶႃႈ၊ ၵျေးၸူးၸဝ်ႈၶႃႈ ယႂ်ႇၼႃႇတီႈၶႃႈ။ ဢေႃႈ ၸႂ်ႈတႄႉၶႃႈ၊ ၶမ်ႈၼႆႉမၼ်း ဝၼ်းမိူဝ်ႈၼႆႉတႄႉ လႅင်းဢိၼ်ႇထႃႇၼႅတ်ႉႁဝ်းၶႃႈ ဢမ်ႇပေႃးၶႅမ်ႉၶႃႈၼေႃႈ။ ဢေႃႈ ၶိုၼ်ႈမႃးၶႃႈ သြႃႇ ပိၵ်ႉဝႆႉသဵင်။ ဢေႃႈ ပိၵ်ႉဝႆႉသဵင်။ သြႃႇထုၼ်းၸိင်ႇ ပိၵ်ႉဝႆႉၶႅမ်ႇရႃႇလီၶႃႈယဝ်ႉၼႃႇ၊ ယူႇလႅင်း ယူႇသဵင်တေလႆႈငိၼ်းလီၶႃႈဝႃႈလႄႈ ပိၵ်ႉဝႆႉ ၼႆၶႃႈၼႃႇ။ ဢေႃႈၶႃႈ လၢတ်ႈ ပေႃးလၢတ်ႈတူၺ်းၼႆၶႃႈ ထၢင်ႇလႄႈ မၼ်းတေဢမ်ႇပေႃးႁၢင်ႈႁၢႆႉၶႃႈယဝ်ႉ။ လႆႈယိၼ်းလီၶႃႈ။ လႆႈယိၼ်းၶႃႈ လႆႈယိၼ်းၶႃႈ။ ၸၢင်ႈမိူဝ်ႈၵႆႈ လႆႈယိၼ်းၶႃႈၼေႃႈ။ ဢေႃႈၶႃႈ။ ဢေႃႈ ပေႃးဝႃႈပိၵ်ႉဝႆႉ ၶႅမ်ႇရႃႇၼႆတႄႉ သဵင်မၼ်းၵေႃႈလႆႈၶႃႈ ပဵၼ်ၼၼ်ၶႃႈ။ သဵင်ၸႅင်ႈလီၵႃႈၼၼ်ႉၼႃႇ။ ဢေႃႈ ဢေႃႈၶႃႈ ပဵၼ်ၼႆ သဵင်ၶႅမ်ႉ ၶႅမ်ႉ။ ဢေႃႈၶႃႈ။ ၶႃႈ ၼႂ်းၸႃႉမတ်ႉထႄႇၶႃႈၼေႃႈ ၵႃႈၼၼ်ႉလူင် 5 ၵႃႈၼၼ်ႉဢွၼ်ႇ 1 ထိုင် 12 ၼႆႉ လႆႈလၢတ်ႈႁႂ်ႈႁဝ်းၶႃႈဝႆႉဝႃႈၸိူင်ႉၼႆ တြႃးၸဝ်ႈဢၼ်ႁေႃးတီႈၼိူဝ်လွႆၶႃႈၼေႃႈ။ ဢၼ်တြႃးၸဝ်ႈဢၼ်ႁေႃးတီႈၼိူဝ်လွႆ တြႃးမင်ႇၵလႃႇ ဢၼ်ၸဝ်ႈႁေႃးလၢတ်ႈၼေႃႈ။ ၸိူင်ႉႁိုဝ်ၼႆ ၼႂ်းလွင်ႈတၢင်းၼႆႉ ၽြႃးပဵၼ်ၸဝ်ႈ ၸဝ်ႈယေႇသုႁဝ်းၶႃႈ လႆႈသင်ႇသွၼ် လႆႈပၼ်ဢဵၼ်ႁႅင်းႁဝ်းၶႃႈဝႆႉ ၶႃႈၼေႃႈ ဝႃႈၸိူင်ႉႁိုဝ်ၶႃႈ မၼ်းၸဝ်ႈတေၸႃႉႁေႃးလၢတ်ႈၼႃႇ ပၼ်တပႄးၸဝ်ႈ တြႃးတီႈၼိူဝ်လွႆၶႃႈ ပီႈၼွင်ႉၶႃႈ။ ဢၼ်ၼႆႉ ပွၵ်ႈဢွၼ်တၢင်းသုတ်းၼႆႉ ဢၼ်ၼႆႉၶႃႈ တြႃးတီႈၼိူဝ်လွႆ ဢၼ်ၸဝ်ႈယေႇသုတေၸႃႉႁေႃးလၢတ်ႈၶႃႈဢေႃႈ။ တြႃးယၢင်ႇၶႃႈ တြႃးမင်ႇၵလႃႇၶႃႈ ပီႈၼွင်ႉ။ မင်ႇၵလႃႇမီးလၢႆဢၼ်ၶႃႈ မင်ႇၵလႃႇမီးၵဝ်ႈဢၼ်ၶႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ၶႃႈၶႂ်ႈပၼ်ဢဵၼ်ႁႅင်း ပီႈၼွင်ႉႁဝ်းၶႃႈ ဢဝ်ၼႂ်းလွင်ႈတၢင်းၼၼ်ႉလႄႈ ပၼ်ဢဵၼ်ႁႅင်းၶႃႈၼေႃႈ။ ၼႂ်းပီမႂ်ႇၼႆႉၶႃႈၼေႃႈ ပီ 2025 ၼႆႉၼႃႇ ပုၼ်ႈတႃႇၵူၼ်းယုမ်ႇမၢတ်ႈႁဝ်းၶႃႈ ႁဝ်းၶႃႈလူဝ်ႇလႆႈႁူႉ ၼႂ်းလွင်ႈတၢင်းၼႆႉ ဢွၼ်တၢင်းၶႃႈၼေႃႈ ဢၼ်ၸဝ်ႈယေႇသု တေၸႃႉႁေႃးလၢတ်ႈ ႁဝ်းၶႃႈဢေႃႈ ပၼ်ႁဝ်းၶႃႈတီႈၼိူဝ်လွႆ တြႃးမင်ႇၵလႃႇၶႃႈၼေႃႈ။ မိူဝ်ႈဢၼ်ၸဝ်ႈယေႇသုႁၼ်ၵူၼ်းၼမ်ၼႃႇလူင်လၢင်ၼၼ်ႉ မၼ်းၸဝ်ႈၶိုၼ်ႈၵႂႃႇၵႃႈၼိူဝ်လွႆၵႂႃႇဢေႃႈ။ တီႈၼၼ်ႈ မိူဝ်ႈဢၼ်တပႄးၸဝ်ႈတင်းလၢႆ လွမ်ႉႁွပ်ႈမၼ်းၸဝ်ႈမႃးၼၼ်ႉ မၼ်းၸဝ်ႈၼင်ႈလႄႈ တေၸႃႉပိုတ်ႇပၢၵ်ႇႁေႃးလၢတ်ႈ တြႃးတီႈၶဝ်ဢေႃႈ။ ၶဝ်ၸိူဝ်းဢၼ်ႁူဝ်ၸႂ်ၶျႃးတႅမ်ႇၼၼ်ႉ မီးမင်ႇၵလႃႇဢေႃႈဝႃႈ။ မိူင်းၵၢင်ႁၢဝ်ၸဝ်ႈ ပဵၼ်မိူင်းၶဝ်ၼၼ်ႉယဝ်ႉဝႃႈ။ ၶဝ်ၸိူဝ်းဢၼ်ၶူမ်ၸႂ်ၶူမ်ၶေႃးၼၼ်ႉ မီးမင်ႇၵလႃႇဢေႃႈဝႃႈ။ တီႈၶဝ်ၼၼ်ႉ ၽြႃးပဵၼ်ၸဝ်ႈတၵ်းႁႂ်ႈ သၢၵ်ႈသႃႇၸႂ်ဢေႃႈဝႃႈ။ ၶဝ်ၸိူဝ်းဢၼ်ႁူဝ်ၸႂ်ၼိမ်သိမ်ႇဢူၼ်ႈဢွၼ်ႇၼၼ်ႉ မီးမင်ႇၵလႃႇဢေႃႈဝႃႈ။ ၶဝ်ၼၼ်ႉတၵ်းလႆႈၶၢမ်ႇဢမူၺ်ႇၸွမ်းၼင်ႇၵတိၽြႃးပဵၼ်ၸဝ်ႈဢေႃႈဝႃႈ။ ၶဝ်ၸိူဝ်းဢၼ်မီးႁူဝ်ၸႂ်ဢၼ်ဢိုပ်းယၢၵ်ႈတွင်ႉမႆႈပႃႇရမီႇတၢင်းဢၼ် တၢင်းသိုဝ်ႈတေႃႇၼၼ်ႉ မီးမင်ႇၵလႃႇဢေႃႈဝႃႈ။ တီႈၶဝ်ၼၼ်ႉ ၽြႃးပဵၼ်ၸဝ်ႈတၵ်းႁႂ်ႈႁွတ်ႈတၢင်းဢၼ်လိူင်ႇၸႂ်ဢေႃႈဝႃႈ။ ၶဝ်ၸိူဝ်းဢၼ်ႁူဝ်ၸႂ်ၸၢင်ႈႁၵ်ႉဢီးလူၼၼ်ႉ မီးမင်ႇၵလႃႇဢေႃႈဝႃႈ။ တီႈၶဝ်ၼၼ်ႉ ၽြႃးပဵၼ်ၸဝ်ႈတၵ်းႁၵ်ႉဢီးလူဢေႃႈ။ ၶဝ်ၸိူဝ်းဢၼ်ႁူဝ်ၸႂ်ၶၢဝ်ၸၢင်ႇၼၼ်ႉ မီးမင်ႇၵလႃႇဢေႃႈဝႃႈ။ ၶဝ်ၼၼ်ႉတၵ်းလႆႈႁၼ်ၽြႃးပဵၼ်ၸဝ်ႈဢေႃႈဝႃႈ။ ၶဝ်ၸိူဝ်းဢၼ်ႁႂ်ႈတၢင်းဢၼ်ပိူၼ်ႈၽိတ်းၵၼ်ထၢတ်ႇယဵၼ်ၼၼ်ႉ မီးမင်ႇၵလႃႇဢေႃႈဝႃႈ။ ၶဝ်ၼၼ်ႉတၵ်းလႆႈၶၢမ်ႇႁွင်ႉဝႃႈပဵၼ်လုၵ်ႈၽြႃးပဵၼ်ၸဝ်ႈဢေႃႈဝႃႈ။ ၶဝ်ၸိူဝ်းဢၼ်လႆႈၶၢမ်ႇၼိၵ်ႈၸၢၵ်ႈငႅၼ်းသေ ၵွပ်ႈပိူဝ်ႈဢၼ်ၸွမ်းၼင်ႇ ဢၼ်ၸွမ်းတြႃးတၢင်းဢၼ်သိုဝ်ႈတေႃႇၼၼ်ႉ မီးမင်ႇၵလႃႇဢေႃႈဝႃႈ။ မိူင်းၵၢင်ႁၢဝ်ၸဝ်ႈပဵၼ်မိူင်းၶဝ်ဢေႃႈဝႃႈ။ မိူဝ်ႈဢၼ်ပိူၼ်ႈသႄႉသွမ်း တၢင်ႇဢပျတ်ႈ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ၵူႈၸိူဝ်ႉၵူႈပိူင်တီႈသူလႄႈ ၼိၵ်ႈၸၢၵ်ႈငႅၼ်းသေသူ ၵွပ်ႈပိူဝ်ႈသူပဵၼ်တပႄးၵဝ်ၼၼ်ႉ သူမီးမင်ႇၵလႃႇဢေႃႈဝႃႈ။ ၸူမ်းသိူဝ်းမူၼ်ႈပျေႃႇတႃႉဝႃႈ။ သူလၢပ်ႈဢၵျူဝ်းဢၼ်ယႂ်ႇၼႃႇၼၼ်ႉ မႄးႁႅၼ်းဝႆႉပုၼ်ႈသူ ၵႃႈၼႂ်းမိူင်းၵၢင်ႁၢဝ်ၸဝ်ႈၼၼ်ႉယဝ်ႉ။ ပရေႃးၽႅတ်ႈဢၼ်ပေႃႇမႃးဢွၼ်တၢင်းသူတင်းလၢႆၸိူဝ်းၼၼ်ႉၵေႃႈ လႆႈၶၢမ်ႇၸိူင်ႉၼင်ႇၼႆ ပူၼ်ႉမႃးယဝ်ႉဝႃႈ။ ၼႆၶႃႈ တြႃးဢၼ်ၸဝ်ႈယေႇသုႁေႃး တေၸႃႉပိုတ်ႇပၢၵ်ႇႁေႃးလၢတ်ႈၼေႃႈ တီႈၼိူဝ်လွႆ ပၼ်တပႄးၸဝ်ႈၶဝ်ၼႃႇႁႃႉ။ မင်ႇၵလႃႇ ဢၼ်တီႈၼိုင်ႈၼႆႉ ၸိုဝ်ႈၶႃႈ ၶဝ်ၸိူဝ်းဢၼ်ႁူဝ်ၸႂ်ၶျႃးတႅမ်ႇၼၼ်ႉ မီးမင်ႇၵလႃႇ မီးမင်ႇၵလႃႇဢေႃႈဝႃႈ။ မိူင်းၵၢင်ႁၢဝ်ၸဝ်ႈပဵၼ်မိူင်းၶဝ်ၼၼ်ႉယဝ်ႉၶႃႈဝႃႈ ၼႃႇႁႃႉ။ ၸိုဝ်ႈၶႃႈ ၶဝ်ၸိူဝ်းဢၼ်ႁူဝ်ၸႂ်ၶျႃးတႅမ်ႇၼႃႇ မီးမင်ႇၵလႃႇၼႆႉ ၼႂ်းမိူင်းၵူၼ်းၼႆႉၶႃႈၼေႃႈ ဢၼ်ၽြႃးပဵၼ်ၸဝ်ႈလႆႈလၢတ်ႈဝႆႉ ၼႂ်းသမ်ႇမႃႇၵျၢမ်းလိၵ်ႈ မီးၽႂ်ၶႃႈ ဢၼ်ႁူဝ်ၸႂ်ၶျႃးတႅမ်ႇလိူဝ်ပိူၼ်ႈၼႆႉၶႃႈ။ မီးၶႃႈ ဢၼ်ၶႃႈႁၼ်ၼေႃႈ ဢၼ်ပဵၼ်ၵူၼ်းၶႃႈၼေႃႈ ဢၼ်ပဵၼ်ၵူၼ်းၼႆႉ ၼႂ်းသမ်ႇမႃႇၵျၢမ်းလိၵ်ႈလၢတ်ႈဝႆႉတႄႉ ပဵၼ်ဢၼ်ၼၼ်ႉၶႃႈ မူဝ်းသေႇၶဝ်ၼႃႇ မူဝ်းသေႇၶႃႈ ၼႂ်းၵျၢမ်းဢၼ်ယူႇၼႂ်းထိူၼ်ႇၼေႃႈ ၵျၢမ်းဢၼ်ယူႇၼႂ်းထိူၼ်ႇ ၵႃႈၼၼ်ႉလူင် 12 ၵႃႈၼၼ်ႉဢွၼ်ႇ 3 ၼၼ်ႉ လႆႈလၢတ်ႈၼႄႁဝ်းၶႃႈ ဝႆႉဝႃႈၸိူင်ႉႁိုဝ်ၼႆ ၼႃႇႁႃႉ မူဝ်းသေႇၼၼ်ႉဝႃႈ ပဵၼ်ၵေႃႉဢၼ်ယိုင်ႈၶႅၼ်းဢူၼ်ႈဢွၼ်ႇ ၶျႃးတႅမ်ႇၼႃႇသေ ၵူၼ်းၵႃႈမီးၵႃႈၼိူဝ်လိၼ်မိူင်းၼႆႉ တင်းသဵင်ႈတင်းမူတ်းဢေႃႈဝႃႈ ၼႃႇႁႃႉ။ မူဝ်းသေႇၼႆႉပဵၼ်ယၢင်ႇၶႃႈ ၵေႃႉဢၼ်ၶျႃးႁူဝ်ၸႂ်တႅမ်ႇၼေႃႈ ဢူၼ်ႈဢွၼ်ႇၶျႃးတႅမ်ႇၼႃႇ။ ၼိူဝ်လိၼ်မိူင်းၼႆႉ ၵႃႈမီးတင်းမူတ်းတင်းသဵင်ႈၶဝ်လႃႈ ၼႃႇ။ ၸႂ်ႈၶႃႈၼႃႇ ဢၼ်ပဵၼ်ၵူၼ်းၶႃႈၼေႃႈ ဢၼ်ပဵၼ်ၽြႃးပဵၼ်ၸဝ်ႈတႄႉၼႃႇ ၸဝ်ႈယေႇသုၶႃႈၼႃႇ မၼ်းၸဝ်ႈၶျႃးတႅမ်ႈၼႃႇ မၼ်းၸဝ်ႈၶျႃးတႅမ်ႈ ၶျႃးတႅမ်ႈတၢၼ်ႇႁိုဝ်ၶႃႈၼႆႉ မၼ်းၸဝ်ႈၸုၼ်ႉသႅင် ၸုၼ်ႉမိူင်းသႅင်မိူင်းၶမ်းမၼ်းၸဝ်ႈၼေႃႈ တီႈၼိူဝ်မိူင်းၵၢင်ႁၢဝ် ယဝ်ႉၵေႃႈလူင်းမႃးၶၢမ်ႇဢဝ်ၸႃႇတိၵူၼ်းႁဝ်း မႃးၶၢမ်ႇၵိူတ်ႇပဵၼ်ၵူၼ်းႁဝ်း ၶႃႈၼေႃႈ ပုၼ်ႈတႃႇတေၵႄႇၶျွတ်ႈႁဝ်းၶႃႈ လႆႈမႃးၶၢမ်ႇတၢႆ ပုၼ်ႈၵူၼ်းႁဝ်း ၶႃႈၼေႃႈ။ ႁဝ်းၶႃႈၵေႃႈႁူႉၵၼ်ၶႃႈ ၼႂ်းလွင်ႈတၢင်းၼႆႉ။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈယေႇသု ႁၵ်ႉႁဝ်းတႄႉတႄႉၶႃႈ ပီႈၼွင်ႉၶႃႈ။ မၼ်းၸဝ်ႈၶျႃးတႅမ်ႈတႄႉတႄႉၶႃႈ ၼေႃႈ။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈ မၼ်းၸဝ်ႈပဵၼ်ၸဝ်ႈၽြႃး မၼ်းၸဝ်ႈၶျႃးတႅမ်ႈ ပေႃးတၢၼ်ႇၼႆႉၼႆ မၼ်းၸဝ်ႈဝႃႈၸိူင်ႉၶႃႈ ၶဝ်ၸိူဝ်းဢၼ်ႁူဝ်ၸႂ်ၶျႃးတႅမ်ႈၼၼ်ႉ မီးမင်ႇၵလႃႇဢေႃႈဝႃႈ မိူင်းၵၢင်ႁၢဝ်ၸဝ်ႈပဵၼ်မိူင်းၶဝ်ၼၼ်ႉယဝ်ႉဝႃႈ ၼႃႇႁႃႉ။ ပေႃးႁဝ်းၶႃႈ မီး ၶျႃးမွၵ်ႇႁူဝ်ၸႂ်တႅမ်ႈၼေႃႈ မိူင်းၵၢင်ႁၢဝ်ပဵၼ်မိူင်းႁဝ်းၶႃႈ ပီႈၼွင်ႉၶႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈ လႆႈလၢတ်ႈၼႄႁဝ်းၶႃႈဝႆႉ ၵေႃႈ ၽြႃးပဵၼ်ၸဝ်ႈ ၸိူၵ်ႈႁၵ်ႉထုၵ်ႇၸႂ်တႄႉတႄႉၶႃႈ ၼႂ်းတၢင်းဢၼ်ႁူဝ်ၸႂ်ၶျႃးတႅမ်ႈၼႆႉၶႃႈၼႃႇ။ မၼ်း လွင်ႈမၼ်းတႄႉ မီးၼမ်တႄႉတႄႉၶႃႈ လွင်ႈတၢင်းဢၼ်ႁူဝ်ၸႂ်ၶျႃးတႅမ်ႈၼႃႇၼေႃႈ။ တႄႇဝႃႈၵေႃႈ မၼ်းလႆႈၶႃႈၵေႃႈ တေၶတ်းၸႂ်ပုၼ်ႈတႃႇ ႁႂ်ႈမၼ်းဢမ်ႇယၢဝ်းၼႃႇၼေႃႈ တေလၢတ်ႈၵႂႃႇဝႆးဢိတ်းၶႃႈ။ ၼႂ်းၵျၢမ်းဢေႇသႃႇယႃႉ ၵၼၢၼ်းလူင် 66 ၵၼၢၼ်းဢွၼ်ႇ 2 ၼၼ်ႉၵေႃႈ လႆႈလၢတ်ႈၼႄႁဝ်းၶႃႈဝႆႉဝႃႈ ၸိူင်ႉႁိုဝ်ၼႆ ပီႈၼွင်ႉၶႃႈ ၼႃႇ။ တူဝ်ၵဝ်ၽၢၼ်ႇသၢင်းႁဵတ်းပဵၼ်ၵမ်ႇၽႃႇသၸ်ႉၸဝလႃႇဢေႃႈဝႃႈ ၵဝ်ၸိူၵ်ႈၸႂ်ထုၵ်ႇၸႂ်ၶဝ်ၸိူဝ်းဢၼ်မီးႁူဝ်ၸႂ်ဢၼ်ၶျႃးတႅမ်ႈသေ ပိၼ်ႇၸႂ်ၶၢႆႉပုတ်ႈ လႄႈ ၵူဝ်ႁႄၵဝ်သေယဝ်ႉ ထွမ်ႇဢဝ်ၵႂၢမ်းၵဝ်ၼၼ်ႉဢေႃႈ ၼႆႁႃႉ။ ၽြႃးၸဝ်ႈဝႃႈၸိူင်ႉၶႃႈ တူဝ်ၵဝ်ၽၢၼ်ႇသၢင်း ၵမ်ႇၽႃႇသၸ်ႉၸဝလႃႇဢေႃႈဝႃႈ ၵဝ်ၸိူၵ်ႈၸႂ်ၼေႃႈ ထုၵ်ႇၸႂ်ၶဝ်ၸိူဝ်းဢၼ်မီးႁူဝ်ၸႂ်ဢၼ် ၸိူင်ႉၶႃႈ ၶျႃးတႅမ်ႈ ၶျႃးတႅမ်ႈ လၢႆလၢႆဢမ်ႇၵႃးၶႃႈၼႃႇ။ ပဵၼ်ၵေႃႈၸိူင်ႉၶႃႈ ပိၼ်ႇၸႂ်ၶၢႆႉပုတ်ႈပႃးၶဝ်ၼႃႇ ႁဝ်းလူဝ်ႇပိၼ်ႇၸႂ်ၶၢႆႉပုတ်ႈ ပဵၼ်ၵေႃႈယၢင်ႇထႅင်ႈၶႃႈ ၵူဝ်ႁႄမၼ်းၸဝ်ႈၶႃႈဝႃႈ ပဵၼ်ၵေႃႈထွမ်ႇဢဝ်ၵႂၢမ်းမၼ်းၸဝ်ႈပႃးၶႃႈ ပီႈၼွင်ႉၶႃႈ ၼႃႇ။ ဢၼ်ၼႆႉ ၽြႃးၸဝ်ႈၸိူၵ်ႈႁၵ်ႉထုၵ်ႇၸႂ်တႄႉတႄႉၶႃႈ ၼႂ်းလွင်ႈတၢင်းၼႆႉၶႃႈၼႃႇ။ ဢၼ်ၼၼ်ႉလႄႈ ၼႂ်းသုတ်ႈတၢမ်ႇၼေႃႈ ၵၼၢၼ်းလူင် 22 ၵၼၢၼ်းဢွၼ်ႇ 4 ၼၼ်ႉၵေႃႈ လႆႈလၢတ်ႈၼႄႁဝ်းၶႃႈ ၸိူင်ႉၼႆယူႇၶႃႈ မိူၼ်ၵၼ်ၶႃႈ ပီႈၼွင်ႉၶႃႈ။ 22 ၶေႃႈ 4 ၼၼ်ႉၵေႃႈဝႃႈၸိူင်ႉၼႆ ထွမ်ႇဢဝ်ထႃႇဝရႃႉၽြႃးလႄႈ မီးႁူဝ်ၸႂ်ဢၼ်ၶျႃးတႅမ်ႈတႃႉ မႂ်းတေလႆႈဢၶႂၢင်ႉဢၼ်လႆႈလီလႆႈပဵၼ် လႆႈမီးသရေႇလႄႈ လႆႈတၢင်းဢၼ်ဢသၢၵ်ႈယၢဝ်းယိုၼ်းဢေႃႈဝႃႈ ၼႃႇ။ ဢၼ်ၼၼ်ႉလႄႈ ၵူၼ်းႁဝ်း ဢၼ်ႁဝ်းၶႃႈ ဢသၢၵ်ႈလိပ်းယူႇၼႂ်းမိူင်းၵူၼ်းၼႆႉ ၼေႃႈ ဢၼ်ႁဝ်းၶႃႈလႆႈလိူဝ်ပိူၼ်ႈၼႆႉ မီးသင်ၶႃႈ ၼေႃႈ ႁဝ်းၶႃႈမႃးႁဵၼ်းႁူႉတူၺ်းၶႃႈၼေႃႈ။ ဢၼ်ႁဝ်းၶႃႈလႆႈလိူဝ်ပိူၼ်ႈၼႆႉ ႁဝ်းၶႃႈၶႂ်ႈလႆႈတၢင်းဢၼ် မၢၵ်ႈမီးလီပဵၼ်ၶႃႈ ပီႈၼွင်ႉ ၼႃႇ။ ၶႂ်ႈလႆႈမၢၵ်ႈမီးလီပဵၼ် ပေႃးယဝ်ႉၵေႃႈ ပေႃးမၢၵ်ႈမီးလီပဵၼ်ၼေႃႈ ၸိူဝ်းၶႃႈ ႁမ်ႉၶႂ်ႈလႆႈမုၼ်သရေႇၶႃႈ ၶႃႈမႃး ၼႃႇ။ ပေႃးမီးမုၼ်သရေႇယဝ်ႉ ပေႃးမၢၵ်ႈမီးလီပဵၼ် လႄႈ ပေႃးမီးမုၼ်သရေႇယဝ်ႉ သမ်ႉယင်းၵူဝ်ယင်းၶႃႈ သမ်ႉၶႂ်ႈလႆႈယင်းထႅင်ႈၶႃႈ ၶႂ်ႈလႆႈတၢင်းဢသၢၵ်ႈယၢဝ်းယိုၼ်းၶႃႈ ပီႈၼွင်ႉၶႃႈ ၼႃႇႁႃႉ။ ဢၼ်ၵူၼ်းႁဝ်း ၶႃႈၵၼ် ၽၼ်းၵၼ် ႁႅမ်ၵၼ် တိုၵ်းၵၼ် တေႃးၵၼ်ယူႇၼႆႉ ၼႆၶႃႈ ၵူၼ်းႁဝ်းၶႂ်ႈလႆႈသၢမ်မဵဝ်းၼႆၶႃႈ ပီႈၼွင်ႉ။ ပေႃးဝႃႈ ႁဝ်းၶႃႈထွမ်ႇ ဝႃႈ ၽြႃးပဵၼ်ၸဝ်ႈလႄႈ မီးႁူဝ်ၸႂ်ဢၼ်ၶျႃးတႅမ်ႇၼႆလႄႈ ႁဝ်းတေလႆႈပဵၼ်ၽြႃးပဵၼ်ၸဝ်ႈလၢတ်ႈဝႆႉၶႃႈၼေႃႈ။ ထွမ်ႇဢဝ်ထႃႇဝရႃႉၽြႃးလႄႈ မီးႁူဝ်ၸႂ်ဢၼ်ၶျႃးတႅမ်ႇတႃႉဝႃႈၼေႃႈ မႂ်းတေလႆႈဢၶႂၢင်ႉဢၼ်ဢသၢၵ်ႈယၢဝ်းယိုၼ်းၶႃႈဝႃႈ ပီႈၼွင်ႉ။ ဢေႃႈ ၼႆၶႃႈ။ ၼၼ်ႉလႄႈ ပေႃးႁဝ်းထွမ်ႇၵႂၢမ်းၽြႃးပဵၼ်ၸဝ်ႈလႄႈ မီးႁူဝ်ၸႂ်ဢၼ်ၶျႃးတႅမ်ႇၼႆ ႁဝ်းတေလႆႈၼႂ်းလွင်ႈတၢင်းၼႆႉ တင်းသဵင်ႈတင်းမူတ်းၶႃႈ ပီႈၼွင်ႉၶႃႈ။ ၽြႃးၸဝ်ႈၸိူၵ်ႈႁၵ်ႉထုၵ်ႇၸႂ်တႄႉတႄႉၶႃႈၼေႃႈ။ မိူၼ်ၸိူင်ႉ ၼႂ်းမိၵ်ႉၶႃႇ ၼႂ်းမိၵ်ႉၶႃႇၵေႃႈ လၢတ်ႈၼႄႁဝ်းၶႃႈ ၸိူင်ႉၼၼ်ၶႃႈ ပီႈၼွင်ႉၶႃႈ။ မိၵ်ႉၶႃႇ 6 ၶေႃႈ 8 ၵေႃႈဝႃႈ ၸိူဝ်းၼႆႉ ၽြႃးပဵၼ်ၸဝ်ႈ ၸိူၵ်ႈႁၵ်ႉထုၵ်ႇၸႂ်ၼၼ်ႉၶႃႈၼေႃႈ။ မၼ်းၸဝ်ႈဝႃႈၸိူင်ႉၼႆ မၼ်းၸဝ်ႈဝႃႈ ၵူၼ်းဢိူၺ်းဝႃႈ မၼ်းၸဝ်ႈၼႄပျႃးလွင်ႈတၢင်းဢၼ်ငၢမ်းတီႈမႂ်းယဝ်ႉယဝ်ႉ ၼွၵ်ႈသေတၢင်းႁဵတ်းၸွမ်းၼင်ႇတြႃး တၢင်းဢၼ်မီးၸႂ်မဵတ်ႉတႃႇၵရုၼႃႇ တၢင်းဢၼ်မီးၸႂ်ဢၼ်ၶျႃးတႅမ်ႇသေလႄႈ ၵႂႃႇမႃးယူႇၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈမႂ်းၼၼ်ႉ ထႃႇဝရႃႉၽြႃး ယင်းယွၼ်းဢဝ်ၵႃႈသင်တီႈမႂ်းလူးၵွၼ်ႇဝႃႈ ၼႃႇ ၽြႃးပဵၼ်ၸဝ်ႈ ယွၼ်းဢဝ်ယင်ၶႃႈ၊ ယွၼ်းဢဝ် ႁႂ်ႈႁဝ်းမီးယင်ၶႃႈ၊ မီးၸႂ်ၼႃႇ ဢီးလူပိူၼ်ႈၼႃႇ ႁဵတ်းၸွမ်းၼင်ႇတြႃး မီးၸႂ်မဵတ်ႉတႃႇ ပႆႇယဝ်ႉၵေႃႈ မီးၸႂ်ၶျႃးတႅမ်ႇၼေႃႈ ၼႆၶႃႈ။ ပႆႇယဝ်ႉၵေႃႈ ႁဵတ်းသိုဝ်ႈသိုဝ်ႈယူဝ်းယူဝ်း တၢင်းၼႃႈၽြႃးပဵၼ်ၸဝ်ႈၼႃႇ ၽြႃးပဵၼ်ၸဝ်ႈယွၼ်းဢၼ်ၼႆႉၶႃႈ ပီႈၼွင်ႉၶႃႈ။ ၽြႃးပဵၼ်ၸဝ်ႈႁၵ်ႉႁဝ်းၶႃႈ၊ ၽြႃးပဵၼ်ၸဝ်ႈၶႂ်ႈႁဝ်းၶႃႈ ထွမ်ႇၵႂၢမ်းမၼ်းၸဝ်ႈၶႃႈ ပီႈၼွင်ႉၶႃႈ။ ယွၼ်ႉပိူဝ်ႈၵူၼ်းႁဝ်းထွမ်ႇၵႂၢမ်းၽြႃးပဵၼ်ၸဝ်ႈလႄႈ ၵူၼ်းႁဝ်းၼႂ်းလေႃးၵၼႆႉ လႆႈတူၵ်းသုမ်းယူႇမိူဝ်ႈလဵဝ်ၼႆႉ ႁဝ်းလႆႈယူႇတႂ်ႈဢႃႇၼႃႇဝတ်ႉပႅတ်ႇၼၼ်ႉၶႃႈၼေႃႈ။ ၼႃႇ တႄႉႁဝ်းၶႂ်ႈယုမ်ႇမၢတ်ႈၽြႃးပဵၼ်ၸဝ်ႈလႄႈ ႁဝ်းၶႃႈဢမ်ႇယူႇၶႃႈ ၼႂ်းလွင်ႈတၢင်းၼႆႉၼေႃႈ။ ၼႆႉၶႃႈ ၼႂ်းတီႈမိူဝ်ႈဢႃႇတမ်ႇဢေႇဝႃႉၼၼ်ႉၶႃႈၼေႃႈ ၶႃႈၶႂ်ႈဝႃႈၼႆၶႃႈၼႃႇ။ ဢႃႇတမ်ႇဢေႇဝႃႉ ၸိူဝ်းၶႃႈ ၶဝ်ထွမ်ႇၵႂၢမ်းၽြႃးပဵၼ်ၸဝ်ႈလႄႈ ၶဝ်ၵႂႃႇထွမ်ႇၵႂၢမ်းၽီသႃႇတၢၼ်ႇမႃႇၼၢတ်ႈၵေႃႈ ၸိူဝ်းၶႃႈတူၵ်းယူႇတႂ်ႈဢႃႇၼႃႇၽီသႃႇတၢၼ်ႇမႃႇၼၢတ်ႈၵႂႃႇၼၼ်ႉၶႃႈၼေႃႈ။ ၼႃႇၶႃႈ ယွၼ်ႉပိူဝ်ႈၽြႃးပဵၼ်ၸဝ်ႈယေႇသု ထွမ်ႇၵႂၢမ်းၽြႃးပဵၼ်ၸဝ်ႈပေႃႈၸဝ်ႈလႄႈၼေႃႈ ၶၢမ်ႇၸိူဝ်းၶႃႈ မႃးၵိူတ်ႇပဵၼ်ၵူၼ်း ပႆႇယဝ်ႉၵေႃႈမႃးတၢႆသၢႆၼီႈဝတ်ႉပႅတ်ႇ ၵူၼ်းႁဝ်းတီႈၼိူဝ်သၢမ်ဝႆႉဝႃးမိုဝ်း ၼၼ်ႉၼေႃႈ ထူၼ်ႈထိုင် 3 ဝၼ်း မၼ်းၸဝ်ႈလုၵ်ႉၵႃႈတၢင်းတၢႆ ၶိုၼ်းလိပ်းလႄႈ ပေႉၼႅမ်တၢင်းတၢႆ လႄႈမၼ်းၸဝ်ႈၵေႃႈ ၵႄႈၶျွတ်ႈႁဝ်းလႆႈ ၼႆၶႃႈၼေႃႈ။ ၶႃႈ ၵွပ်ႈၼၼ်လႄႈ ပေႃးႁဝ်းၶႃႈထွမ်ႇၵႂၢမ်းၽြႃးပဵၼ်ၸဝ်ႈၼႃႇ ၼၼ်ႉႁဝ်းၶႃႈ ၶႂ်ႈလႆႈၶႂ်ႈပဵၼ်ၼၼ်ႉ ၸိူဝ်းၶႃႈ ၽြႃးၸဝ်ႈတၼ်းၼိုင်ႈပၼ်ႁဝ်းလႆႈ ၼႆၶႃႈၼေႃႈ။ ၼႃႇ ၶဝ်ၸိူဝ်းဢၼ်ႁူဝ်ၸႂ်ၶျၢမ်းတႅမ်ႇၼၼ်ႉ မီးမင်ႇၵလႃႇ မိူင်းၵၢင်ႁၢဝ်ၸဝ်ႈ ပဵၼ်မိူင်းၶဝ်ၼၼ်ႉယဝ်ႉ ဢၼ်ဝႃႈၼႆ ဢၼ်ၼႆႉၶႃႈ ပီႈၼွင်ႉၶႃႈ။ ၼႂ်းၵျၢမ်းလုၵႃႉၶႃႈၼေႃႈ 14 ၶေႃႈ 11 ၼၼ်ႉၵေႃႈ ႁဝ်းၶႃႈ မၼ်းၸဝ်ႈၵေႃႈလႆႈလၢတ်ႈၼႄႁဝ်းၶႃႈ လွင်ႈတၢင်းဢၼ်ႁူဝ်ၸႂ်ၶျၢမ်းတႅမ်ႇၼၼ်ႉ ပဵၼ်ၸိူင်ႉႁိုဝ်ၼႆ မၼ်းၸဝ်ႈၵေႃႈလႆႈလၢတ်ႈၼႄႁဝ်းၶႃႈ ၶႃႈ။ ၽူႈလႂ်သေဢမ်ႇဝႃႈ ဝႃႈၵေႃႉဢၼ်ယုၵ်ႉယွင်ႈတူဝ်ၸဝ်ႈၵဝ်ႇၼၼ်ႉ တၵ်းလႆႈၶၢမ်ႇတၢင်းဢၼ်ၶျႃးတူၵ်းတီႈတႅမ်ႇ လႄႈ ၵေႃႉဢၼ်ၶျႃးတႅမ်ႇတူဝ်ၸဝ်ႈၵဝ်ႇၼၼ်ႉၸမ်ႉ တၵ်းလႆႈၶၢမ်ႇတၢင်းဢၼ်ယုၵ်ႉယွင်ႈဢေႃႈ ဝႃႈၼင်ႇၼႆဢေႃႈ ဝႃႈၼႆၶႃႈ။ ဢၼ်လႂ် ၸိူင်ႉၼႆ ၵေႃႉဢၼ်ယုၵ်ႉယွင်ႈတူဝ်ၸဝ်ႈၵဝ်ႇၼႆႉ မိူၼ်ၸိူင်ႉသႃႇတၢၼ်ႇမႃႇၼၢတ်ႈ ယုၵ်ႉယွင်ႈတူဝ်ၸဝ်ႈၵဝ်ႇ ၽြႃးၸဝ်ႈဢီးမၼ်းလူင်းမႃး ထိပ်ႇမၼ်းလူင်းမႃး ၼေႃႈ ပဵၼ်ၽီသႃႇတၢၼ်ႇမႃႇၼၢတ်ႈ ၼေႃႈ။ ၽြႃးပဵၼ်ၸဝ်ႈယေႇသု ၼေႃႈ မၼ်းၸဝ်ႈၶျႃးတႅမ်ႇၶႃႈ ပီႈၼွင်ႉ။ ၽြႃးၸဝ်ႈယုၵ်ႉယွင်ႈမၼ်း ၼႃႇလိူဝ်ၵူၼ်းၵႃႈၼိူဝ်လိၼ်မိူင်းၼႆႉ တင်းမူတ်းတင်းသဵင်ႈ တေလႆႈၶုပ်ႉၶဝ်ႇ ႁပ်ႉတုင်းဢဝ်ဝႃႈ ၸဝ်ႈယေႇသုပဵၼ်ၸဝ်ႈၵႄႈၶျွတ်ႈၼႆၼၼ်ႉ လႆႈလၢတ်ႈဝႆႉၼႂ်းၵျၢမ်းၽိလိပ်ႉပိၼၼ်ႉယူႇၶႃႈ ပီႈၼွင်ႉၶႃႈ ၼေႃႈ။ ၽိလိပ်ႉပိ ၼေႃႈ မၼ်းၸဝ်ႈ ၽိလိပ်ႉပိ ၵၼၢၼ်းလူင် 2 ၵၼၢၼ်းဢွၼ်ႇ 10 ထိုင် 11 ၼၼ်ႉဝႃႈၸိူဝ်း ပိူဝ်ႈၼႆလႄႈဝႃႈ ၸင်ႇသတ်ႉတဝႃႇၵၢင်ႁၢဝ် ၵႃႈသတ်ႉတဝႃႇလိၼ်မိူင်း သတ်ႉတဝႃႇဢၼ်မီးတႂ်ႈလိၼ်မိူင်း တၵ်းႁႂ်ႈလႆႈၶုပ်ႉမူပ်ႇၵူဝ်းၵႂၢႆႇ ၸိုဝ်ႈသဵင်ၸဝ်ႈယေႇသုလႄႈ သူပ်းတင်းလၢႆ တၵ်းလႆႈႁပ်ႉတုင်းဢဝ် လႄႈဝႃႈ ၸဝ်ႈယေႇသုၶရိတ်ႉ ပဵၼ်ၸဝ်ႈၽြႃးဢေႃႈ ဝႃႈၼႆလႄႈ။ ယဝ်ႉ တူၼ်ႈၸဵင်ႇ တူပ်းၵႂႃႇထႅင်ႈၵမ်းၶႃႈၼေႃႈ။ ႁဝ်းၶႃႈ ပိုတ်ႇထႃႈ ပေႇဢိၼ်ႇ ယူႇသေ တေၶိုၼ်ႈမႃး။ ဢေႃႈၶႃႈ ၶႃႈ ထၢင်ႇတႄႉ တေ ဢိၼ်ႇထႃႇၼႅတ်ႉ တေတူၵ်းၵႂႃႇၵမ်းလဵဝ်ၼေႃႈ မၼ်းၶိုၼ်ႈမႃးၵမ်းလဵဝ်ၶႃႈၼေႃႈ။ ၶဝ်တေၽုၺ်ႇၵႂၢမ်းပုင်ႈၶႃႈၼေႃႈ မိူဝ်ႈႁဝ်းၶႃႈ တိုၵ်ႉပႂ်ႉထႃႈ သြႃႇၶဝ်ၼႆႉၶႃႈၼေႃႈ။ ၵႂၢမ်းၼႆႉ မၼ်းၵႂၢမ်းဢၼ် ပိၼ်ႇၽႃႇသႃႇဝႆႉၶႃႈၼေႃႈ။ ပိၼ်ႇၽႃႇသႃႇဝႆႉႁေ ၶိုၼ်းႁဵတ်းပဵၼ် ဢၼ်ဢေႃႇရီႇၵျိၼ်ႇၼႄႇ ပဵၼ်ၵႂၢမ်းမၢၼ်ႈၶႃႈၼေႃႈ။ ၼႆႉၶိုၼ်းႁဵတ်းႁႂ်ႈမၼ်းပဵၼ်ၵႂၢမ်းတႆးၶႃႈၼေႃႈ။ ၵႂၢမ်းမၢၼ်ႈဝႃႈ ၸီးမျၢတ်ႈလဝ်ႈၼႆၶႃႈၼေႃႈ။ လွင်ႈၵႂၢမ်းဢၼ်ၼႆႉၶႃႈ ၶႃႈတေၽုၺ်ႇၼႄပၼ်ပီႈၼွင်ႉၶႃႈ။ ဢဝ်တူဝ်ၸႂ်ႁဝ်းပႃးတင်းဝိၺိၺ်ႇ ႁဝ်းမႃးၶုပ်ႉမူပ်ႉဝႆႈၸႃႇၵူဝ်းၵွႆႇ ႁႂ်ႈသဵင်ႁွင်ႉၵႂၢမ်းႁွတ်ႈထိုင်မိူင်းၵၢင်ႁၢဝ် ယွင်ႈယေႃးၸဝ်ႈထႃႇဝရႃႉၽြႃး ဢွၼ်ၵၼ်ယွင်ႈယေႃးၼႂ်းၵျွင်း ပႃးတင်းၽဵင်းၵႂၢမ်းဢၼ်ဢၢႆယွင်ႈယေႃး။ သရေႇယွင်ႈယေႃး ပဵၼ်ၶွင်မၼ်းၸဝ်ႈဢေႃႈ။ ယုၵ်ႉယွင်ႈၸဝ်ႈ ႁႃႇလေႇလုယႃႇ။ ပႃးတင်းဝိၺိၺ်ႇတူဝ်ၸႂ်ႁဝ်း ယွင်ႈယေႃး ယုၵ်ႉယွင်ႈတၢင်းဢၼ်ယႂ်ႇမျၢတ်ႈၸဝ်ႈ။ ၶႃႈၸဝ်ႈတိုၼ်းႁၵ်ႉတၢင်းဢၼ်ယွင်ႈယေႃး မၼ်းၸဝ်ႈၼႃႇ ယွင်ႈယေႃးၽြႃးႁဝ်းယႂ်ႇမျၢတ်ႈ။ ၵွပ်ႈပိူဝ်ႈၸဝ်ႈႁၵ်ႉၵူၼ်းလေႃးၵႃႉၼႃႇ ၸုၼ်ႇဢသၢၵ်ႈပုၼ်ႈတႃႇႁဝ်းၶႃႈ ယူႇၼိူဝ်သဝ်မႆႉ ႁပ်ႉၶၢမ်ႇတၢင်းၽိတ်းႁဝ်း လိူတ်ႈမျၢတ်ႈၸဝ်ႈသုတ်ႇႁႂ်ႈႁဝ်းလႆႈလွတ်ႈဢွၵ်ႇ ၶိင်ႇမိူဝ်ႈၸဝ်ႈႁဝ်းလုၵ်ႉမိူင်းၵၢင် ပႃးတင်းၽုင်းၸဝ်ႈမႃးပွၵ်ႈထီႉသွင် ဢဝ်ၸႂ်ၸူမ်းသိူဝ်းၶျႃး တႅမ်ႈႁပ်ႉတွၼ်ႈၸဝ်ႈ ယွင်ႈယေႃးၸဝ်ႈ ႁႃႇလေႇလုယႃႇ။ ပႃးတင်းဝိၺိၺ်ႇတူဝ်ၸႂ်ႁဝ်း ယွင်ႈယေႃး ယုၵ်ႉယွင်ႈတၢင်းဢၼ်ယႂ်ႇမျၢတ်ႈၸဝ်ႈ။ ၶႃႈၸဝ်ႈတိုၼ်းႁၵ်ႉတၢင်းဢၼ်ယွင်ႈယေႃး မၼ်းၸဝ်ႈၼႃႇ ယွင်ႈယေႃးၽြႃးႁဝ်းယႂ်ႇမျၢတ်ႈၼႃႇ။ ပႃးတင်းဝိၺိၺ်ႇတူဝ်ၸႂ်ႁဝ်း ယွင်ႈယေႃး ယုၵ်ႉယွင်ႈတၢင်းဢၼ်ယႂ်ႇမျၢတ်ႈၸဝ်ႈ။ ၶႃႈၸဝ်ႈတိုၼ်းႁၵ်ႉတၢင်းဢၼ်ယွင်ႈယေႃး မၼ်းၸဝ်ႈၼႃႇ ယွင်ႈယေႃးၽြႃးႁဝ်းယႂ်ႇမျၢတ်ႈၼႃႇ ယွင်ႈယေႃးၽြႃးႁဝ်းယႂ်ႇမျၢတ်ႈၼႃႇ။ သြႃႇထုၼ်းၸိင်ႇ ဢေႃႈၶႃႈ ၶိုၼ်းသိုပ်ႇဢဝ်ၶႃႈ ယဝ်ႉၶႃႈ ယူႇႁွမ်ၶိုၼ်ႈမႃးၼႆႉ ဢေႃႈၶႃႈ ၵမ်းမႃး ဢေႃႈ ၵမ်းၼၼ်ႉၶႃႈၼေႃႈ။ လႆႈၶႃႈ လႆႈၶႃႈ သြႃႇ။ ဢေႃႈၶႃႈ ဢေႃႈၶႃႈ ၶႃႈ ဢေႃႈ ၵမ်းၼၼ်ႉလႄႈ ၽြႃးပဵၼ်ၸဝ်ႈ ၸိူၵ်ႈႁၵ်ႉထုၵ်ႇၸႂ် ၼႂ်းတၢင်းႁဝ်းၶႃႈ မီးႁူဝ်ၸႂ်ၶျႃးတႅမ်ႇၶႃႈ။ ပေႃးႁဝ်းၶႃႈ မီးၸိူင်ႉၼၼ် ၽြႃးပဵၼ်ၸဝ်ႈ ပၼ်ဝၢၼ်ႈမိူင်းတီႈႁဝ်းၶႃႈၼေႃႈ ၼႃႈၶႃႈ။ ၼႂ်းၼမ်ႇပၢတ်ႈ 1 ၼႆႉၶႃႈ တေဢၢၼ်ႇၶေႃႈၵျၢမ်းပႅၵ်ႈ ထႅင်ႈပႅၵ်ႈၶႃႈၼေႃႈ။ သႃႇလမ်ႇ 37 ၶေႃႈ 11 ၼၼ်ႉ လႆႈလၢတ်ႈၼႄႁဝ်းၶႃႈဝႆႉဝႃႈၸိူင်ႉႁိုဝ်ၼႆ။ မၼ်းၸဝ်ႈဝႃႈ ၶဝ်ၸိူဝ်းဢၼ်ႁူဝ်ၸႂ်ၶျႃးတႅမ်ႇၼၼ်ႉ တေလႆႈဢုပ်ႉပိူင်ႇမိူင်းဢၼ်မၼ်းၸဝ်ႈဝႆႉၵတိတီႈၶဝ်ၼၼ်ႉလႄႈ မူၼ်ႈပျေႃႇလူၺ်ႈတၢင်းဢၼ်လိူင်ႇၸႂ် တၢင်းဢၼ်ၼိမ်ဢၼ်လီၼၼ်ႉဢေႃႈ ဝႃႈၼႆၶႃႈ။ ၶေႃႈၵႂၢမ်းၽြႃးပဵၼ်ၸဝ်ႈ ပေႃးႁဝ်းၶႃႈထွမ်ႇဢဝ်ၶေႃႈၵႂၢမ်းၽြႃးပဵၼ်ၸဝ်ႈ လႄႈမီးႁူဝ်ၸႂ်ဢၼ်ၶျႃးတႅမ်ႇၼၼ်ႉ ၸိူဝ်းၶႃႈ ႁဝ်းၶႃႈတေလႆႈဢုပ်ႉပိူင်ႇမိူင်း မၼ်းၸဝ်ႈ ဢၼ်မၼ်းၸဝ်ႈဝႆႉၵတိၼၼ်ႉတီႈႁဝ်းၼႆႉ လႄႈ မူၼ်ႈပျေႃႇၼႂ်းတၢင်းဢၼ်လိူင်ႇၸႂ် လႄႈတၢင်းဢၼ်ၼိမ် ၼႆၼၼ်ႉ ၽြႃးပဵၼ်ၸဝ်ႈပၼ်ၵတိတီႈႁဝ်းၼႆၼၼ်ႉ ဢၼ်ၼႆႉ ၶေႃႈၵႂၢမ်းၽြႃးပဵၼ်ၸဝ်ႈလႄႈ ၶႂ်ႈပၼ်ၼႄႁဝ်းပီႈၼွင်ႉၶဝ် ၸိူဝ်းၼၼ်ႉယူႇၶႃႈ။ ၶဝ်ၸိူဝ်းဢၼ်ၶူမ်ၸႂ်ၶူမ်ၶေႃးၼၼ်ႉ မီးမင်ႇၵလႃႇဢေႃႈဝႃႈ။ တီႈၶဝ်ၼၼ်ႉ ၽြႃးပဵၼ်ၸဝ်ႈ တၵ်းႁႂ်ႈသႃႇၸႂ်ဢေႃႈဝႃႈ ၼႆၶႃႈ။ ပေႃးၶႃႈမႃးတူၺ်း ၸိူဝ်းၶႃႈ ၶဝ်ၸိူဝ်းဢၼ်ၶူမ်ၸႂ်ၶူမ်ၶေႃးၼၼ်ႉ မီးမင်ႇၵလႃႇၼေႃႈ။ ၵွပ်ႈသင်လႄႈ ႁဵတ်းသင်လႄႈ တၢင်းဢၼ်ၶူမ်ၸႂ်ၶူမ်ၶေႃးၼၼ်ႉ သမ်ႉမီးမင်ႇၵလႃႇလႃႇၼႆ တီႈၶဝ်ၼၼ်ႉ ၽြႃးပဵၼ်ၸဝ်ႈ တၵ်းႁႃသႃႇၸႂ်ၶဝ်ဝႃႈၼႃႇ။ တၢင်းဢၼ်ၶူမ်ၸႂ်ၶူမ်ၶေႃးၼၼ်ႉ မၼ်းမီးသွင်မဵဝ်းၶႃႈ ပီႈၼွင်ႉၶႃႈ။ ပေႃးႁဝ်းၶႃႈတူၺ်းၼႂ်း 2 ၵေႃးရိၼ်ႇတု ၵၼၢၼ်းလူင် 7 ၵၼၢၼ်းဢွၼ်ႇ 9 တင်း 10 ၼၼ်ႉၶႃႈၼေႃႈ ႁဝ်းၶႃႈတေလႆႈႁူႉဝႃႈ တၢင်းဢၼ်ၶူမ်ၸႂ်ၶူမ်ၶေႃးၼၼ်ႉ မၼ်းပဵၼ်ၸိူင်ႉႁိုဝ်ၼႆၶႃႈ။ ၵူၺ်းၵႃႈဝႃႈ တေႃႈလဵဝ်ၼႆႉ ၵဝ်ၸူမ်းသိူဝ်းယဝ်ႉ၊ ၵဝ်ၸူမ်းသိူဝ်းၵွပ်ႈလူၺ်ႈသူလႆႈၸႂ်လဵၵ်ႉၼၼ်ႉ ဢမ်ႇၸႂ်ႈဝႃႈ ၵဝ်ၸူမ်းသိူဝ်းၵွပ်ႈလူၺ်ႈတၢင်းဢၼ်ၸႂ်လဵၵ်ႉၼၼ်ႉ ႁဵတ်းႁႂ်ႈသူပိၼ်ႇၸႂ်မႃးၼၼ်ႉဢေႃႈ။ သူလႆႈၸႂ်လဵၵ်ႉ မႅၼ်ႈၸွမ်းဢလူဝ်ႇၽြႃးပဵၼ်ၸဝ်ႈလႄႈ သူဢမ်ႇသုမ်းၵႃႈသင် ၵွပ်ႈႁဝ်းဢေႃႈဝႃႈ။ လွင်ႈမၼ်းၸမ်ႉမႃး တၢင်းဢၼ်ၸႂ်လဵၵ်ႉ ဢၼ်ၸွမ်းဢလူဝ်ႇၽြႃးပဵၼ်ၸဝ်ႈၼၼ်ႉ ၸၢင်ႈႁဵတ်းႁႂ်ႈၵူၼ်းႁဝ်းပိၼ်ႇၸႂ်မႃး ႁႂ်ႈလႆႈႁွတ်ႈထိုင်တၢင်းဢၼ်ၽြႃးပဵၼ်ၸဝ်ႈၵႄႇၶျွတ်ႈဢဝ်လႄႈ မၼ်းဢမ်ႇမီးလွင်ႈတၢင်းတၵ်းသေလၢႆဢေႃႈဝႃႈ။ ၵူၺ်းၵႃႈဝႃႈ တၢင်းဢၼ်ၸႂ်လဵၵ်ႉၸွမ်းၽၢႆႇလေႃးၵီႇၼၼ်ႉၸမ်ႉ ၸၢင်ႈႁွတ်ႈထိုင်တၢင်းတၢႆဢေႃႈ ၼႃႇႁႃႉ။ မၼ်းမီးလွင်ႈတၢင်းဢၼ်ၶူမ်ၸႂ်ၶူမ်ၶေႃး ႁိုဝ်ဝႃႈ ၸႂ်လဵၵ်ႉၸႂ်ၼွႆႉ သွင်မဵဝ်းၶႃႈၼေႃႈ။ တၢင်းဢၼ်ၶူမ်ၶေႃး ၸႂ်လဵၵ်ႉၸႂ်ၼွႆႉ ၼႂ်းတၢင်းႁဝ်းၶႃႈ ၶူပ်းၸႂ်လႆႈမႆႈၸႂ် ဝူဝ်းပႅတ်ႈတူဝ်ၸဝ်ႈၵဝ်ႇၼၼ်ႉ ဢၼ်ၼၼ်ႉမၼ်းမႅၼ်ႈၸွမ်းဢလူဝ်ႇၽြႃးပဵၼ်ၸဝ်ႈ ၸၢင်ႈႁႂ်ႈႁွတ်ႈထိုင်တၢင်းဢၼ်ၽြႃးပဵၼ်ၸဝ်ႈၵႄႇၶျွတ်ႈဢဝ်ႁဝ်းၼႆႉ ဢၼ်ၼၼ်ႉၵေႃႈ ၶႂ်ႈလၢတ်ႈလႆႈပၼ်ႁႅင်းပီႈၼွင်ႉၶဝ် ၸိူင်ႉၼၼ်ယူႇၶႃႈ။ ထႅင်ႈ ၶူမ်ၸႂ်ၶူမ်ၶေႃး ၸွမ်းလေႃးၵၼႆႉတႄႉ ၸိူဝ်းၶႃႈ ဢၼ်ၼၼ်ႉ ၸၢင်ႈႁွတ်ႈထိုင်တၢင်းတၢႆတႄႉ ဝႃႈၼၼ်ၼႃႇ။ ၶေႃႈၵႂၢမ်းၽြႃးပဵၼ်ၸဝ်ႈ လၢတ်ႈၼႄႁဝ်းၼၼ်ႉယူႇၶႃႈဢေႃႈ။ ႁဝ်းၶႃႈယူႇၼႂ်းလေႃးၵၼႆႉ မၼ်းတေမီးလၢႆမဵဝ်းၶႃႈ။ တၢင်းဢၼ်ၶူမ်ၸႂ်ၶူမ်ၶေႃး တၢင်းဢၼ်ၸိူဝ်းၶႃႈ တၢင်းဢၼ်ႁဝ်း ၸႂ်ဢမ်ႇလီၼၼ်ႉၶႃႈၼေႃႈ။ လွင်ႈတႃႇတၢင်းၽိတ်းတူဝ်ၸဝ်ႈၵဝ်ႇႁႃႉၼႆ မိူၼ်ပေႃးႁဝ်းတူၺ်းမိူၼ်ၸိူင်ႉပေတရုၶႃႈၼေႃႈ ၶဝ်ၵေႃႈမီးတၢင်းဢၼ်ၼွင်ႉတႃႇလႄႈ ၶူမ်ၸႂ်ၶူမ်ၶေႃးၼၼ်ႉၶႃႈၼေႃႈ။ မၼ်းမႅၼ်ႈၸွမ်းဢလူဝ်ႇၽြႃးပဵၼ်ၸဝ်ႈ မၼ်းၵေႃႈၸိူဝ်းၶႃႈ ၽြႃးၸဝ်ႈၵေႃႈၵႄႇၶျွတ်ႈမၼ်း မၼ်းၵေႃႈ ၽြႃးၸဝ်ႈပွႆႇဝၢင်းၶႂၢင်းပၼ်မၼ်း မၼ်းၵေႃႈလႆႈမီးဢၶႂၢင်ႉၼႂ်းတၢင်းဢၼ်မႃး ၸိူဝ်းၶႃႈ ႁပ်ႉၸႂ်ႉၽြႃးပဵၼ်ၸဝ်ႈ လႆႈပဵၼ်ၵူၼ်းၽြႃးပဵၼ်ၸဝ်ႈၶိုၼ်းၶႃႈဢေႃႈ။ မိူၼ်ၸိူင်ႉမၼ်းပေႉပႅတ်ႈၽြႃးပဵၼ်ၸဝ်ႈသၢမ်ၵမ်းၼၼ်ႉၶႃႈၼေႃႈ ပီႈၼွင်ႉၶႃႈ။ ၵေႃႈ ၼႆႁႃႉၶႃႈ ပေႃးယဝ်ႉၵေႃႈ ၼႂ်းလွင်ႈလုတႃႉၵေႃႈ ပဵၼ်ၸိူင်ႉၼၼ်ၶႃႈဢေႃႈ ၼေႃႈ။ ၼႂ်းၼၢင်း ၼႂ်းဢၼ်ပဵၼ်ၼေႃးမိၼႆႉၶႃႈၼေႃႈ ၼေႃးမိ မႄႈၽူဝ်ၶွင်လုတႃႉၼၼ်ႉၶႃႈၼႃႇ။ ၼႆႉၵေႃႈ ၶဝ်မီးတၢင်းဢၼ်ၸႂ်လဵၵ်ႉၸႂ်ၼွႆႉၵေႃႈ ၸိူဝ်းၶႃႈ ၼေႃးမိၼၼ်ႉ ပဵၼ်တၢင်းဢၼ်ၸူမ်းသိူဝ်းၶႃႈ။ ၵေႃႈမၼ်းဝႃႈ ယႃႇပေႁွင်ႉၵဝ်ၼေႃးမိယဝ်ႉ ႁွင်ႉၵဝ်ဝႃႈ မႃႇရဝႃႈ။ မႃႇရၼၼ်ႉ တၢင်းဢၼ်ၶူမ်ၸႂ်ၶူမ်ၶေႃးၼၼ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆၵႂႃႇၵေႃႈ မၼ်းၶူမ်ၸႂ်ၶူမ်ၶေႃးၼႆ ၵမ်းလိုၼ်းမႃး ၽြႃးပဵၼ်ၸဝ်ႈပၼ်ၽွၼ်းလီမၵ်ႉၵလႃႇမၼ်း မၼ်းၵေႃႈလႆႈၶိုၼ်းၸူမ်းသိူဝ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းၵျၢမ်းသႃႇလၢမ်ႇ ၸိူဝ်းၶႃႈ 126 ၶေႃႈ 6 ၼၼ်ႉၶႃႈၼႃႇ။ မိူဝ်ႈႁဝ်းယူႇၼႂ်းၽြႃးပဵၼ်ၸဝ်ႈ မၼ်းတေမီးလွင်ႈတၢင်းဢၼ်ၶူမ်ၸႂ်ၶူမ်ၶေႃး ႁင်းၽႂ်ႁင်းမၼ်းၶႃႈ ပီႈၼွင်ႉၶႃႈ ၼေႃႈ။ ၶဝ်ၸိူဝ်းဢၼ်ၼမ်ႉတႃတူၵ်းယူႇသေလႄႈ ပႃးဢဝ်ၸိူဝ်ႉၽၼ်းဢွၵ်ႇၵႂႃႇၼၼ်ႉ တၵ်းမီးတၢင်းဢၼ်ႁဵတ်းၵႂၢမ်းဢၼ်သႂၢင်ႇဢၼ်သိူဝ်းသေလႄႈ ပႃးဢဝ်လိုၼ်ႈၶဝ်ႈမႃးဢမၢၼ်ႇၶၼ်ပဵၼ်ဢေႃႈဝႃႈ ၼႆႁႃႉ။ ႁဝ်းၶႃႈၵေႃႈလႆႈႁူႉဝႃႈ ပေႃးဝႃႈတၢင်းႁဝ်းၶႃႈၸူမ်းသိူဝ်း တၢင်းႁဝ်းၶႃႈၶူမ်ၸႂ်ၶူမ်ၶေႃး ဢၼ်မႅၼ်ႈၸွမ်းဢလူဝ်ႇၽြႃးၸဝ်ႈၼၼ်ႉ မၼ်းပဵၼ်တိုၵ်ႉ မႅၼ်ႈၽွင်းၼႂ်းတၢင်းႁဝ်းၶႃႈ ၸိူဝ်းၶႃႈဢဝ်ၸိူဝ်ႉၽၼ်းဢွၵ်ႇၵႂႃႇဝႃႈၼၼ်ႉၶႃႈၼေႃႈ။ ၵမ်းလိုၼ်းမႃး ႁဝ်းၵေႃႈလႆႈပၢတ်ႇဢဝ်တၢင်းယဝ်ႉၶႃႈ ၸူမ်းသိူဝ်းၶႃႈဝႃႈ ပီႈၼွင်ႉၶႃႈ။ ၼၼ်ႉလႄႈ ၼႂ်းလွင်ႈတၢင်းၼႆႉ ၶဝ်ၸိူဝ်းဢၼ်ၶူမ်ၸႂ်ၶူမ်ၶေႃးၼၼ်ႉ မီးမင်ႇၵလႃႇဢေႃႈ။ တီႈၶဝ်ၼၼ်ႉ ၽြႃးပဵၼ်ၸဝ်ႈ တၵ်းႁႂ်ႈသႃႇၸႂ်ဢေႃႈ ၼႆႁႃႉ။ ယဝ်ႉၼႂ်းၶၼ်ဢွၼ်ႇ 5 ၼႆႉၼေႃႈ ၶဝ်ၸိူဝ်းဢၼ်ႁူဝ်ၸႂ်ၼိမ်သိမ်ႇဢူၼ်ႈဢွၼ်ႇၼၼ်ႉ မီးမင်ႇၵလႃႇဢေႃႈ။ ၶဝ်ၼၼ်ႉတၵ်းလႆႈၶၢမ်ႇ ဢမူၺ်ႇၸွမ်းၼင်ႇၵတိၽြႃးပဵၼ်ၸဝ်ႈဢေႃႈ ၼႆႁႃႉ။ ၶဝ်ၸိူဝ်းဢၼ်ယၢင်ႇၶႃႈ ၶူမ်ၸႂ် ၶဝ်ၸိူဝ်းဢၼ်ႁူဝ်ၸႂ်ၼိမ်သိမ်ႇဢူၼ်ႈဢွၼ်ႇၼၼ်ႉ မီးမင်ႇၵလႃႇၶႃႈၼႃႇ။ ၶဝ်ၼၼ်ႉတၵ်းလႆႈၶၢမ်ႇဢမူၺ်ႇၼေႃႈ ၸွမ်းၼင်ႇၵတိၽြႃးပဵၼ်ၸဝ်ႈၶႃႈ ပီႈၼွင်ႉ။ ၼၼ်ႉလႄႈ ၶဝ်မီးတင်းၶဝ်ၸိူဝ်းဢၼ်ႁူဝ်ၸႂ်ၼိမ်သိမ်ႇဢူၼ်ႈဢွၼ်ႇၶႃႈ ၼိမ်သိမ်ႇဢူၼ်ႈဢွၼ်ႇ။ မိူၼ်ၸိူင်ႉၼင်ႇ ပေႃးႁဝ်းၶႃႈမႃးတူၺ်း ၼႂ်းၵျၢမ်းလုၵႃႇၶႃႈၼေႃႈ ပီႈၼွင်ႉၶႃႈ၊ ၼႂ်းၵျၢမ်းလုၵႃႇ ၵၼၢၼ်းလူင် 6 ၵၼၢၼ်းဢွၼ်ႇ 22 23 ၼၼ်ႉၵေႃႈ ႁဝ်းၶႃႈတေလႆႈႁူႉၶႃႈ ပီႈၼွင်ႉၶႃႈ။ ဝႃႈတၢင်းဢၼ် ၼိမ်သိမ်ႇဢုၼ်ႇဢွၼ်ႇၼၼ်ႉ မၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၶႃႈ ၵႆႉၵႆႉဢဝ် ၼႂ်းလွင်ႈတၢင်းလႆႈလႄႈ ပၼ်ဢဵၼ်ႁႅင်း ပီႈၼွင်ႉၸိူဝ်းဢၼ်ယုမ်ႇမၢတ်ႈမႂ်ႇၶႃႈ ပီႈၼွင်ႉၶႃႈ။ ၸိူင်ႉႁိုဝ် ၶဝ်လႆႈၶၢမ်ႇတၢင်းဢၼ် တေဢမ်ႇၼႃႇလူဝ်ႇႁဝ်း ပိူၼ်ႈတေယိၼ်းၸင်းၶၢၼ်ႉႁၼ်ႁဝ်း ၼႃႇၼေႃႈ။ ယဝ်ႉၵေႃႈ ပိူၼ်ႈတေသႄႉတေၼႄးႁဝ်း တေပွင်ႉတေလႃႇႁဝ်း တေ ၸိူဝ်းၶႃႈ ဝၢင်းႁဝ်းၼၼ်ႉၶႃႈၼေႃႈ။ ၼႃႇ တေလႃႇ သင်သင် လၢႆၸိူဝ်ႉလၢႆမဵဝ်းၶႃႈ ပီႈၼွင်ႉၶႃႈ။ ပေႃးၵူၼ်းယုမ်ႇမၢတ်ႈမႂ်ႇ တေလႆႈႁူပ်ႉထူပ်းၼႂ်းလွင်ႈတၢင်းၼႆႉၶႃႈဢေႃႈ။ ဝႃႈၵူၼ်းယုမ်ႇမၢတ်ႈၵေႃႈ ႁဝ်းၶႃႈတႄႉ ပေႃး ၸိူဝ်းၶႃႈ ႁူႉၼႂ်းလွင်ႈတၢင်းၼႆႉၶႃႈၼေႃႈ။ ႁႅင်းမႃးၵႂႃႇယုမ်ႇ ႁႅင်းၵႂႃႇဢဝ် ႁႅင်းသင်သင်ၼႆႉ ႁဝ်းၶႃႈတေလႆႈၶၢမ်ႇတၢင်းဢၼ်သႄႉဢၼ်ၼႄး လၢႆၸိူဝ်ႉလၢႆမဵဝ်းၼႆၶႃႈၼေႃႈ။ တႄႇဝႃႈ ႁဝ်းယင်းမီးႁူဝ်ၸႂ်ဢၼ်ယုမ်ႇမၢတ်ႈ ဢိင်ပိုင်ႈဢၵ်ႉၵူဝ်းၽြႃးၸဝ်ႈ ႁဝ်းႁူႉဝႃႈႁဝ်းယုမ်ႇဢီႈသင်ၼၼ်ႉၶႃႈၼေႃႈ။ ၼၼ်ႉလႄႈ မီးတၢင်း ႁဝ်းႁူႉဝႃႈ ပိူၼ်ႈ ပဵၼ်သမ်ႉဝႃႈ ပိူၼ်ႈပွင်ႉ ပိူၼ်ႈလႃႇ ပိူၼ်ႈ ၼႃႇလူဝ်ႇႁဝ်း ပိူၼ်ႈႁဵတ်းၸိူင်ႉၵေႃႈ ႁဝ်းၵေႃႈယင်းမီးၸႂ်ဢၼ်ၼိမ်သိမ်ႇၼေႃႈ ဢူၼ်ႈဢွၼ်ႇၼၼ်ႉ ပဵၼ်ၸိူင်ႉၶႃႈ ႁဝ်းမီးမင်ႇၵလႃႇၼႆ။ ဢၼ်ၼႆႉ ၶေႃႈၵႂၢမ်းၽြႃးၸဝ်ႈ လၢတ်ႈဝႆႉၸိူင်ႉၼၼ်တႄႉၶႃႈ ပီႈၼွင်ႉၶႃႈ။ ၼႂ်းလုၵႃႉ ၵၼၼ်းလူင် 6 ၵၼၼ်းဢွၼ်ႇ 22 23 ၼႆႉ ဝႃႈၸိူင်ႉၼႆ ၵွပ်ႈပိူဝ်ႈလုၵ်ႈၵူၼ်းလႄႈဝႃႈ မိူဝ်ႈဢၼ်ပိူၼ်ႈၸင်းသူ ပေႇပႅတ်ႈသူ ယႃႉယုၵ်ႉသူလႄႈ သႄႉသွမ်း ယႃႉသရေႇသူၼၼ်ႉၸိုင်ဝႃႈ သူမီးမင်ႇၵလႃႇဢေႃႈဝႃႈ ၼႆႁႃႉ မီးမင်ႇၵလႃႇတႄႉၶႃႈ။ ၼႂ်းဝၼ်းၸိူဝ်းၼၼ်ႉၸိုင်ဝႃႈ မီးတၢင်းဢၼ်သိူဝ်းပျေႃႇတႃႉ မီးၸႂ်ဢၼ်သိူဝ်းၸူမ်းလႄႈ ၵႃႈဝႅၼ်တႃႉဝႃႈ။ ၵွပ်ႈလွင်ႈၸိူင်ႉႁိုဝ်လႄႈဝႃႈၸမ်ႉ ဢၵျူဝ်းဢၼ်ယႂ်ႇၼႃႇၼၼ်ႉ သိမ်းပႅင်းဝႆႉပုၼ်ႈသူ ၵႃႈတီႈမိူင်းၵၢင်ႁၢဝ်ဢေႃႈဝႃႈ။ ပူႇမွၼ်ႇၶဝ်ၼၼ်ႉ ႁဵတ်းတီႈပရေႃးၽႅတ်ႈတင်းလၢႆ ၸိူင်ႉၼင်ႇၼၼ်ယဝ်ႉဢေႃႈဝႃႈ ၼႆႁႃႉ။ ၼၼ်ႉလႄႈ ႁဝ်းၶႃႈမီး ပိူၼ်ႈဝႃႈ ပိူၼ်ႈသႄႉပိူၼ်ႈၼႄး ႁဝ်းၵေႃႈယင်းမီးၸႂ်ၸိူဝ်းၶႃႈ ၼိမ်သိမ်ႇဢူၼ်ႈဢွၼ်ႇၼၼ်ႉ ၼႃႇ။ ႁဝ်းၶႃႈမီးယင်းၶႃႈ မီးမင်ႇၵလႃႇၶႃႈ ၼႃႇ။ ၼႂ်းၼႆႉၵေႃႈ လႆႈလၢတ်ႈဝႆႉထႅင်ႈၶႃႈ မီးမင်ႇၵလႃႇၶႃႈၼေႃႈ။ ပေႃးယဝ်ႉၵေႃႈ ၶဝ်ၼၼ်ႉ တၵ်းလႆႈၶၢမ်ႇဢမူၺ်ႇ ၸွမ်းၼင်ႇၵၼ်တီႈ ၼႃႇ။ ဢမူၺ်ႇ ၸိူဝ်းၶႃႈ ၼိူဝ်မိူင်းၵၢင်ႁၢဝ်ၼႆႉ ၼႂ်းသမ်ႇမႃႇၵျၢမ်းလိၵ်ႈလၢတ်ႈၼႄႁဝ်းၶႃႈဝႆႉၶႃႈၼေႃႈ။ သိမ်းပႅင်းဝႆႉပုၼ်ႈႁဝ်း တီႈၼိူဝ်မိူင်းၵၢင်ႁၢဝ်ၼႆႉ။ ဢၼ်ၼႆႉၵေႃႈ ၵေႃႈမႃးလႄႈ ပေႃးႁဝ်း ပိူၼ်ႈသႄႉပိူၼ်ႈၼႄးၵႂႃႇၵေႃႈ ႁဝ်းယင်းမီးႁူဝ်ၸႂ်ၼိမ်သိမ်ႇၼၼ်ႉ ပွင်ႇဝႃႈ ၸိူဝ်းၶႃႈ ႁဝ်းမီးမင်ႇၵလႃႇ ၵူၺ်းသေဢမ်ႇၵႃး ႁဝ်းတေလႆႈၶၢမ်ႇဢမူၺ်ႇ ၸွမ်းၼင်ႇၵၼ်တီႈၽြႃးပဵၼ်ၸဝ်ႈမႃးၼၼ်ႉ ၼႆႉ ၶႂ်ႈလၢတ်ႈလႆႈပၼ်ၼႄပီႈၼွင်ႉၶဝ်ယူႇၶႃႈ။ ပေႃးယဝ်ႉၼႂ်း ၶေႃႈ 6 ၼႆႉၶႃႈၼႃႇ ၶေႃႈ 6 ၼႆႉ ၶဝ်ၸိူဝ်းဢၼ်မီးႁူဝ်ၸႂ်ဢၼ်ဢိုပ်းယၢၵ်ႈ တွင်ႉမႆႈပႃႇရမီႇ တၢင်းဢၼ်သိုဝ်ႈတေႃႇၼၼ်ႉ မီးမင်ႇၵလႃႇဢေႃႈဝႃႈ။ တီႈၶဝ်ၼၼ်ႉ ၽြႃးပဵၼ်ၸဝ်ႈ တၵ်းႁႂ်ႈႁွတ်ႈတၢင်းဢၼ်လိူင်ႇၸႂ်ဢေႃႈဝႃႈ ၼႆၶႃႈ။ ပေႃးႁဝ်းမီးႁူဝ်ၸႂ်ဢၼ်ဢိုပ်းယၢၵ်ႈ တွင်ႉမႆႈပႃႇရမီႇ တၢင်းဢၼ်သိုဝ်ႈတေႃႇ မိူၼ်ၸိူင်ႉၼႂ်းၵျၢမ်းပျႃႇတိၵေႃႈ လၢတ်ႈဝႆႉၶႃႈၼေႃႈ ဝႃႈ 22 ၶေႃႈ 6 ၼၼ်ႉၼႃႇ ၶဝ်ၸိူဝ်းဢၼ် ယၢၵ်ႈၼမ်ႉၼၼ်ႉၼေႃႈ မႃးၵိၼ် မႃးတႃႉဝႃႈ ယင်းတေဢမ်ႇလႆႈပၼ် ၵႃႈပၼ်ၶၼ်မၼ်းသေဢိတ်းဝႃႈ ၼႆၶႃႈ။ ႁဝ်းၶႃႈ ပေႃးႁဝ်းၶႃႈ တွင်ႉမႆႈပႃႇရမီႇ တၢင်းဢၼ်သိုဝ်ႈတေႃႇၼၼ်ႉၶႃႈၼေႃႈ ၼႃႇ ၸိူင်ႉႁိုဝ် ႁဝ်းၶႃႈယူႇၼႂ်းလေႃးၵၼႆႉ ၸဝ်ႈယေႇသု ပၼ်တၢင်းၼိမ်ႁဝ်းသေဢမ်ႇၵႃး ၼႃႇ ၸွႆႈထႅမ်ႁဝ်း ၸိူဝ်းၶႃႈ လႆႈပဵၼ်ၵူၼ်းဢၼ်သိုဝ်ႈတေႃႇမႃးၶႃႈ ပီႈၼွင်ႉၶႃႈ။ ႁဝ်းၶႃႈလူဝ်ႇမႃးႁႃ ၽြႃးပဵၼ်ၸဝ်ႈယေႇသုၶႃႈ။ ယဝ်ႉၼႂ်းၶေႃႈထီႉ 7 ၶႃႈၼေႃႈ ၶဝ်ၸိူဝ်းဢၼ်ႁူဝ်ၸႂ်ၸၢင်ႈႁၵ်ႉဢီးလူၼၼ်ႉ မီးမင်ႇၵလႃႇဢေႃႈဝႃႈ။ တီႈၶဝ်ၼၼ်ႉ ၽြႃးပဵၼ်ၸဝ်ႈ တၵ်းႁၵ်ႉဢီးလူဢေႃႈဝႃႈ ၼႃႇႁႃႉ။ ၶဝ်ၸိူဝ်းဢၼ် ၸိူဝ်းၶႃႈ ႁူဝ်ၸႂ်ၸၢင်ႈႁၵ်ႉဢီးလူၼၼ်ႉ မီးမင်ႇၵလႃႇဢေႃႈဝႃႈ။ ဢၼ်ၼႆႉ ၼႂ်းတၢင်းဢၼ် ၸဝ်ႈယေႇသု ႁေႃးလၢတ်ႈပၼ်ႁဝ်းၶႃႈ တြႃးဢၼ်ႁေႃးတီႈၼိူဝ်လွႆမင်ႇၵလႃႇ ၵဝ်ႈဢၼ်ၼႆႉၶႃႈၼႃႇ ႁေႃးလၢတ်ႈပၼ်ဢဵၼ်ႁႅင်း ပုၼ်ႈတႃႇၵူၼ်းယၢင်ႇၶႃႈ ၵူၼ်းၸိူဝ်းဢၼ်ယုမ်ႇမၢတ်ႈၶႃႈ ပီႈၼွင်ႉ။ မိူဝ်ႈၵႆႈၵေႃႈလၢတ်ႈယဝ်ႉၶႃႈၼေႃႈ မၼ်းၸဝ်ႈ ၸိူဝ်းၶႃႈ ၶိုၼ်ႈၵႂႃႇၼိူဝ်လွႆ ယဝ်ႉၵေႃႈ ယူႇၸွမ်းတပႄးမၼ်းၸဝ်ႈၼႆႉ မၼ်းၸဝ်ႈႁေႃးလၢတ်ႈပၼ် တပႄးမၼ်းၸဝ်ႈ ပွင်ႇဝႃႈ ၸိူဝ်းၵူၼ်းဢၼ်ယုမ်ႇမၢတ်ႈၶႃႈ ပီႈၼွင်ႉၶႃႈ ၼႃႇႁႃႉ။ ၶဝ်ၸိူဝ်းဢၼ် ႁူဝ်ၸႂ်ၸၢင်ႈႁၵ်ႉဢီးလူၼၼ်ႉ မီးမင်ႇၵလႃႇဢေႃႈ။ မိူၼ်ၸိူင်ႉၼႆ ႁဝ်းၶႃႈတူၺ်းၼႂ်း 1 ယေႃးႁၢၼ်ႇ ၵၼၼ်းလူင် 1 ယေႃးႁၢၼ်ႇ ၵၼၼ်းလူင် 4 ဢေႃႈ ၼႃႇ။ ၵေႃႉဢမ်ႇၸၢင်ႈႁၵ်ႉၼၼ်ႉ ဢမ်ႇႁူႉၸၵ်းၽြႃးပဵၼ်ၸဝ်ႈဝႃႈ ၼႃႇ။ ၸိူင်ႉၼႆ ဢၼ်ၼႆႉပွင်ႇဝႃႈ ၵူၼ်းဢၼ်ႁူႉၸၵ်းၽြႃးပဵၼ်ၸဝ်ႈၶႃႈ ပီႈၼွင်ႉ ၼႃႇ ၸူဝ်ႈတႃႇသၢၵ်ႈတၢၼ်းႁဝ်းၶႃႈၵေႃႈ ဢမ်ႇႁူႉၸၵ်းၽြႃးပဵၼ်ၸဝ်ႈ ႁႃႉ ဢမ်ႇႁူႉၸၵ်းၽြႃး ႁဝ်းလူဝ်ႇမီးတၢင်းႁၵ်ႉမဵတ်ႉတႃႇၶဝ် ၼႃႇ။ ပေႃးႁဝ်းဢမ်ႇႁူႉၸၵ်းၽြႃးပဵၼ်ၸဝ်ႈၵေႃႈ ပွင်ႇဝႃႈ တၢင်းႁၵ်ႉမဵတ်ႉတႃႇ တေဢမ်ႇမီးၼႂ်းႁဝ်းၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ၸႅတ်ႈသေတူၺ်းတူဝ်ႁဝ်းၶႃႈ လႆႈလီလီၶႃႈ။ ၵေႃႉဢၼ်ဢမ်ႇၸၢင်ႈႁၵ်ႉၼၼ်ႉ ဢမ်ႇႁူႉၸၵ်းၽြႃးပဵၼ်ၸဝ်ႈဝႃႈ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈပဵၼ်တၢင်းႁၵ်ႉမဵတ်ႉတႃႇဢေႃႈ ၼႆၶႃႈ။ ႁဝ်းၶႃႈ ႁူႉလႆႈထၢင်ႇထၢင်ႇသႃးသႃးဝႃႈ ဢေႃႈ ပေႃးႁဝ်းၶႃႈ ထွမ်ႇဢဝ်ၶေႃႈၵႂၢမ်းၽြႃးပဵၼ်ၸဝ်ႈ ႁဝ်းၶႃႈမီး ၸႂ်တၢင်းမဵတ်ႉတႃႇၼႆ ပဵၼ်ၸိူင်ႉၶႃႈ ႁဝ်းၶႃႈ ၽြႃးပဵၼ်ၸဝ်ႈၵေႃႈ မႃးမီးယူႇၼႂ်းႁဝ်းၶႃႈ ပီႈၼွင်ႉ။ မိူၼ်ၸိူင်ႉၼၼ် ၼႂ်း 1 ပေႇတရုၵေႃႈ လၢတ်ႈဝႆႉၼႄႁဝ်းၶႃႈ ၸိူင်ႉၼၼ်ၶႃႈ။ ဢၼ်လိူဝ်တွၼ်းသေတၢင်ႇမဵဝ်းသမ်ႉဝႃႈ ၼႃႇ 1 ပေႇတရု ၵၼၼ်းလူင် 4 ၵၼၼ်းဢွၼ်ႇ 8 ၶႃႈၼေႃႈ။ ဢၼ်လိူဝ်ၶႃႈၼေႃႈ ဢၼ်လိူဝ်သေတၢင်ႇမဵဝ်းၶႃႈ။ ဢၼ်လိူဝ်တွၼ်းသေတၢင်ႇမဵဝ်းသမ်ႉ မႃးဢွၼ်ၵၼ်ႁၵ်ႉပႅင်းၵၼ်တႃႉဝႃႈ ပိူဝ်ႈဝႃႈတၢင်းႁၵ်ႉမဵတ်ႉတႃႇ ၸၢင်ႈပွႆႇလွတ်ႈဢပျတ်ႈဢၼ်ၼမ်ၵိုၼ်းၼႃႇၼၼ်ႉဢေႃႈ ၼႃႇႁႃႉ။ တၢင်းႁၵ်ႉမဵတ်ႉတႃႇ ပေႃးႁဝ်းၶႃႈ မိူၼ်ၸိူင်ႉလုၵ်ႈလၢင်းႁဝ်း ၽိတ်းၼိူဝ်ႁဝ်း ႁဝ်းႁၵ်ႉၶဝ် ၸိူဝ်းၶႃႈ ႁဝ်းၶႃႈတေ ဢမ်ႇမၢတ်ႈမၢႆတၢင်းၽိတ်းၶဝ်ၼၼ်ႉၶႃႈၼႃႇၼေႃႈ။ ၼႃႇ ၽြႃးပဵၼ်ၸဝ်ႈၵေႃႈႁၵ်ႉႁဝ်း မၼ်းၸဝ်ႈၵေႃႈဢမ်ႇမၢတ်ႈမၢႆတၢင်းၽိတ်းႁဝ်းၼႆႉ ၼႂ်းသမ်ႇမႃႇၵျၢမ်းလိၵ်ႈၵေႃႈ လၢတ်ႈၼႄႁဝ်းၶႃႈဝႆႉယူႇၶႃႈၼေႃႈ။ ၽြႃးပဵၼ်ၸဝ်ႈႁၵ်ႉၵူၼ်းလေႃးၵီႇတင်းလၢႆၼႃႇ လူင်လၢင် ထၢၼ်ႈပေႃးၸုၼ်ႉလုၵ်ႈၸၢႆးၸဝ်ႈ ဢၼ်မီးပႃးလဵဝ်ၼၼ်ႉၼႆႉ ၼႂ်း ယူဝ်းႁၢၼ်ႇ ၵၼၼ်းလူင် 3 ၵၼၼ်းဢွၼ်ႇ 16 ၵေႃႈ လႆႈလၢတ်ႈၼႄႁဝ်းၶႃႈ ၸိူင်ႉၼၼ်ယူႇၶႃႈ။ မၼ်းၸဝ်ႈႁၵ်ႉႁဝ်းၶႃႈဢေႃႈ။ ၵွပ်ႈၼၼ်ၼႃႇ ပေႃးႁဝ်းၶႃႈမီးတၢင်းႁၵ်ႉ မိူၼ်ၸိူင်ႉမၼ်းၸဝ်ႈပၼ် ပိင်ႇၺၢပ်ႈဝႆႉ မီးသွင်ၶေႃႈၶႃႈၼေႃႈ ပီႈၼွင်ႉႁဝ်းၶႃႈ ပေႃးႁူႉၵၼ်ၶႃႈ။ ၶေႃႈထီႉၼိုင်ႈ ၸိူဝ်းၶႃႈ ႁႂ်ႈႁၵ်ႉၽြႃးပဵၼ်ၸဝ်ႈ သဵင်ႈသုတ်းႁူဝ်ၸႂ် သဵင်ႈသုတ်းဢဵၼ် သဵင်ႈသုတ်းႁႅင်း သဵင်ႈသုတ်းၺၢၼ်ႇပိင်ႇၺႃႇႁဝ်း။ ၶေႃႈထီႉသွင် ႁႂ်ႈႁဝ်းႁၵ်ႉၵူၼ်းဢၼ်ၸၢပ်ႈသႅမ်ၵၼ်တင်းႁဝ်း မိူၼ်ၸိူင်ႉၼင်ႇႁဝ်းႁၵ်ႉတူဝ်ႁဝ်းၼၼ်ႉ ၼႆၶႃႈ ပီႈၼွင်ႉၶႃႈ။ မၼ်း ဢီႈသင်ၵေႃႈယဝ်ႉ မၼ်းယဝ်ႉတီႈတၢင်းႁၵ်ႉဝႆႉၶႃႈ ပီႈၼွင်ႉ ၼႂ်းလွင်ႈတၢင်းတီႈလီၶႃႈၼႃႇ။ မၼ်းယဝ်ႉၼႂ်းလွင်ႈတၢင်းတီႈ လွင်ႈတၢင်းၸင်း ၵမ်းလိုၼ်းၼႆႉ လွင်ႈတၢင်းၸင်း လွင်ႈတၢင်းၼႃႇလူဝ်ႇၼႆႉ ၵမ်းၸဝ်ႈ ပဵၼ်တူၼ်ႈတေႃႇတၢင်းႁၵ်ႉ။ ပေႃးႁဝ်းၶႃႈလႆႈၽြႃးပဵၼ်ၸဝ်ႈယဝ်ႉ ႁဝ်းၸင်ႇၵွႆႈမီးတၢင်းႁၵ်ႉၵႂႃႇ ပီႈၼွင်ႉ။ ပေႃးႁဝ်းၶႃႈဢမ်ႇလႆႈၽြႃးပဵၼ်ၸဝ်ႈ ႁဝ်းၶႃႈတေဢမ်ႇမီးတၢင်းႁၵ်ႉၶႃႈ။ တၢင်းႁၵ်ႉၵူၼ်းႁဝ်းၼႆႉ မၼ်းမီးတီႈတိူၵ်ႈၶႃႈဢေႃႈ။ ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈဢမ်ႇမီးတီႈတိူၵ်ႈၶႃႈ။ မၼ်းၸဝ်ႈပဵၼ် ဢႃႇၵႃႇပေႇ တၢင်းႁၵ်ႉၶႃႈ ပီႈၼွင်ႉၼႃႇ။ တီႈတႄႉ ၵူၼ်းႁဝ်းၵူႈၵေႃႉၼႃႇ ၽြႃးပဵၼ်ၸဝ်ႈဝႃႈ ၵူၼ်းႁဝ်းမီးဝူတ်ႈဢပျတ်ႈ ႁဝ်းၶႃႈဢမ်ႇလီႁၵ်ႉသေၵေႃႉၶႃႈ ပီႈၼွင်ႉၼႃႇ။ တႄႉၽြႃးပဵၼ်ၸဝ်ႈၵေႃႈႁၵ်ႉႁဝ်းၶႃႈ ၵွပ်ႈၼၼ်လႄႈ ႁဝ်းၶႃႈၵေႃႈလူဝ်ႇႁၵ်ႉပီႈၼွင်ႉႁဝ်း ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈဝႆႉပိင်ႇၺၢပ်ႈဝႆႉတီႈႁဝ်းၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ပေႃးႁဝ်းၶႃႈႁၵ်ႉၵူၼ်းတင်းလၢႆၼႆၼၼ်ႉ ပွင်ႇဝႃႈယၢင်ႇၶႃႈ ႁဝ်းၵမ်ၵျၢင်ႉတြႃးၵႃႇမိတင်းမူတ်းတင်းသဵင်ႈၼႆႉ ၼႂ်းၵျၢမ်းရူဝ်းမ ၵၼၼ်းလူင် 13 ၵၼၼ်းဢွၼ်ႇ 10 ၼၼ်ႉ လႆႈလၢတ်ႈၼႄႁဝ်းၶႃႈ ၸိူင်ႉၼႆၶႃႈ ပီႈၼွင်ႉၶႃႈ။ မိူၼ်ၸိူင်ႉၼင်ႇၶႃႈလၢတ်ႈၼႃႇ ဢၼ်ၵႂႃႇမိူဝ်ႈၵႆႈဝႃႈ ပိင်ႇၺၢပ်ႈတြႃးမီးသွင်ၶေႃႈၼၼ်ႉၶႃႈၼႃႇၼေႃႈ။ ၶေႃႈထီႉၼိုင်ႈၵေႃႈ ႁႂ်ႈႁၵ်ႉၽြႃး၊ ၶေႃႈထီႉသွင်ၵေႃႈ ႁႂ်ႈႁၵ်ႉၵူၼ်း ဝႃႈၼၼ်ၼႃႇၶႃႈ။ ၵွပ်ႈၼၼ်လႄႈ ပေႃးႁဝ်းၶႃႈႁၵ်ႉၵူၼ်းတင်းလၢႆ ပဵၼ်ၸိူင်ႉၶႃႈ ပွင်ႇဝႃႈႁဝ်းၵမ်ၵျၢင်ႉသဵင်ႈသဵင်ႈၼႆ ၼႂ်းတြႃးလၢတ်ႈၼႄႁဝ်းၶႃႈ ၸိူင်ႉၼၼ်ၶႃႈ။ ၵေႃႉဢၼ်ႁၵ်ႉၵူၼ်းတင်းလၢႆၼၼ်ႉ တၵ်းဢမ်ႇတွၼ်ႉႁဵတ်းမိူၵ်ႈတီႈပိူၼ်ႈဢေႃႈဝႃႈ။ ပိူဝ်ႈၼႆလႄႈဝႃႈ ၵေႃႉဢၼ်ၸၢင်ႈႁၵ်ႉပိူၼ်ႈၼၼ်ႉ ပဵၼ်ၵေႃႉဢၼ်ထွမ်ႇဢဝ်လႄႈ ၵမ်ၵျၢင်ႉၸွမ်းပိင်ႇၺၢပ်ႈတြႃး တင်းမူတ်းယဝ်ႉဢေႃႈ ၼႆႁႃႉ။ ၵေႃႉဢၼ်ၸိူဝ်းၶႃႈႁၵ်ႉပိူၼ်ႈၼၼ်ႉ ပဵၼ်ၵေႃႉယၢင်ႇၶႃႈ ထွမ်ႇဢဝ်လႄႈ ၵမ်ၵျၢင်ႉၸွမ်းပိင်ႇၺၢပ်ႈတြႃး တင်းမူတ်းယဝ်ႉၶႃႈ ပီႈၼွင်ႉ တင်းမူတ်းယဝ်ႉၶႃႈ။ မိူၼ်ၸိူင်ႉၶႃႈဝႃႈ ဢီႈသင်ၵေႃႈယဝ်ႉ မၼ်းယဝ်ႉယၢင်ႇၶႃႈ တီႈတၢင်းႁၵ်ႉမဵတ်ႉတႃႇၶႃႈ ပီႈၼွင်ႉ ၼႆႁႃႉ။ ပေႃးလႃႈ လွင်ႈတၢင်းႁၵ်ႉၼႆႉ သုတ်းသဵင်ႈလႆႈၶႃႈ တၢင်းႁၵ်ႉၽြႃးပဵၼ်ၸဝ်ႈၶႃႈၼေႃႈ ယႂ်ႇမျၢတ်ႈတႄႉတႄႉၶႃႈ ပီႈၼွင်ႉၶႃႈ။ တၢင်းႁၵ်ႉမၼ်းၸဝ်ႈၼႆႉ ယႂ်ႇမျၢတ်ႈတႄႉတႄႉ။ ပေႃးႁဝ်းလၢတ်ႈတင်းဝၼ်းၵေႃႈ ပႆႇယဝ်ႉလႆႈၶႃႈ ပေႃးလၢတ်ႈလွင်ႈတၢင်းႁၵ်ႉမၼ်းၸဝ်ႈၶႃႈၼေႃႈ။ ဢၼ်ၼၼ်ႉၼႃႇ ၶႃႈ ၶႃႈမႃးတူၺ်းၶေႃႈၵမ်းလိုၼ်းသုတ်း ၼႂ်းၶေႃႈထီႉ 7 ၼႆႉၶႃႈၼႃႇ။ ႁဝ်းၶႃႈတူၺ်းၼႂ်းၵျၢမ်းသုတ်ႉတၼ်ႇ ၼႃႈလူင် 10 ၼႃႈဢွၼ်ႇ 12 ၼၼ်ႉၵေႃႈ လၢတ်ႈၸိူင်ႉၼၼ်ၶႃႈ။ ၸႂ်ဢၼ်ယိၼ်းၸင်းၼၼ်ႉဝႃႈ ၸၢင်ႈတိုၵ်းယွမ်းၽေးတုၵ်ႉၶ လႄႈဝႃႈ ၸႂ်ဢၼ်ယိၼ်းႁၵ်ႉၼၼ်ႉ ၸႂ်ဢၼ်ယိၼ်းႁၵ်ႉၼၼ်ႉ ၸၢင်ႈပွႆႇၶႂၢင်းဢပျတ်ႈၵႃႈၼီႈဢေႃႈဝႃႈ ၼႆၶႃႈ။ မိူၼ်ၸိူင်ႉၼင်ႇၶႃႈဝႃႈ မိူဝ်ႈၵႆႈဝႃႈ ပေႃးႁဝ်းၶႃႈႁၵ်ႉလုၵ်ႈႁဝ်း ႁဝ်းၶႃႈၵေႃႈတေပွႆႇဝၢင်းၶႂၢင်းပၼ်ၶဝ် ၼႆၶႃႈၼေႃႈ။ ဝႃႈၼႃႇ ပေႃးႁဝ်းၸင်းၶဝ် ပဵၼ်ၸိူင်ႉၶႃႈ မၼ်းၼိုင်ႈၶႅၼ်းတိုၵ်းယွမ်းၽေးတုၵ်ႉၶ ပုၼ်ႈတႃႇတူဝ်ႁဝ်းဝႆႉ ပီႈၼွင်ႉၶႃႈ။ မိူၼ်ၸိူင်ႉၼင်ႇႁဝ်း တင်းသီႇၵေႃႉၵေႃႉ ၼေႃႈ ဝၢင်းၵေႃႉမီး ဢမ်ႇၸႂ်ႈႁႃႉၼႆႉ တႃႇတေၵႂႃႇၽျႃးၵျွင်းၵေႃႈ ပေႃးၵဝ်ႁၼ်ၼႃႈမၼ်းၼႃႇ ၵဝ်ၵႂႃႇႁၼ်ၼႃႈမၼ်း ၵဝ်ဢမ်ႇၶႂ်ႈၵႂႃႇၼႃႇ ၽျႃးၵျွင်းတႄႉ ၵဝ်ၵေႃႈၶႂ်ႈၵႂႃႇယူႇ ၵူၺ်းၼႃႇ ပေႃးၵဝ်ၵႂႃႇၵေႃႈ တေၵႂႃႇႁၼ်ၼႃႈမၼ်းၼႆ ၵဝ်ဢမ်ႇၶႂ်ႈႁၼ်သင်သင်ၼႆ ၼႃႇ ၵေႃႈႁဝ်းၵေႃႈ ၸဵၼ်ႇၸႃႇတူၺ်းဢဝ်ၶႃႈ ၼႂ်းလွင်ႈတၢင်းၼႆႉၶႃႈၼေႃႈ။ ၽြႃးပဵၼ်ၸဝ်ႈသမ်ႉ ႁဝ်းၶႃႈဝႃႈ ႁဝ်းဝႃႈႁဝ်းႁၵ်ႉယူႇၶႃႈဝႃႈ တႄႇဝႃႈ ပီႈၼွင်ႉဢၼ်ၸပ်းသႅင်ႇၵၼ်တင်းႁဝ်းယဝ်ႉ သမ်ႉႁဝ်းဝႃႈ ဢမ်ႇႁၵ်ႉမၼ်းလႆႈၶႃႈဝႃႈ ပီႈၼွင်ႉ။ ဢၼ်ၼႆႉ ပွင်ႇဝႃႈ ႁဝ်းၵမ်ၵျၢင်ႉၸွမ်းတြႃးၶႃႈႁႃႉ ၼႆၼၼ်ႉ ထၢမ်တူၺ်းတူဝ်ၸဝ်ႈၵဝ်ႇႁဝ်းဢိတ်းၼိုင်ႈၶႃႈၼေႃႈ။ တႄႉ ၽြႃးပဵၼ်ၸဝ်ႈတႄႉၼႃႇ ႁၵ်ႉႁဝ်းၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ပေႃးဝႃႈ ၸႂ်ယိၼ်းၸင်းၼၼ်ႉ ၸၢင်ႈတိုၵ်းယွင်ႈယၢင်ႇၶႃႈ ၽေးတုၵ်ႉၶ ပုၼ်ႈတႃႇႁဝ်းၵူၺ်းၼႃႇ။ မိူၼ်ၸိူင်ႉမၢင်ၵေႃႉၸႃႉၼႆႉ ၸင်းမၢင်ၵေႃႉၼႃႇ ပေႃးႁၼ်ၼႃႈ ပေႃးလၢတ်ႈ ယိၼ်းသဵင်ၵေႃႈ တူၺ်းတူဝ်ပေႃးၶိုၼ်ႈ လိူတ်ႈပေႃးၶိုၼ်ႈ ဝႃႈၼၼ်။ ၼၼ်ႉ မၼ်းၽႂ်ပဵၼ်ၸိူဝ်ႉၶႃႈ ၶဝ်တုၵ်ႉၶ ႁဝ်းတုၵ်ႉၶ ႁဝ်းတုၵ်ႉၶဝႆႉဢႃႈ ပီႈၼွင်ႉၼႃႇ။ ဢၼ်ႁဝ်းလႆႈ ၸႂ်ဢမ်ႇလီၼိူဝ်ၶဝ် မေႃႁိုၼ်ႈႁိုၼ်ႈ ဢၼ်ၶဝ်လႆႈမူၼ်ႈမူၼ်ႈပျေႃႇပျေႃႇၶဝ် ၵွပ်ႈၼၼ်လႄႈ ၼႂ်းလွင်ႈတၢင်းၼႆႉ လွင်ႈတၢင်းဢၼ်ႁဝ်းၶႃႈမီးႁူဝ်ၸႂ် ဢၼ်ပွႆႇဝၢင်းၶႂၢင်းပၼ်ၶဝ်ၼၼ်ႉ ပဵၼ်ၸိူင်ႉၶႃႈ ပဵၼ်တၢင်းဢၼ်ႁဝ်းပွႆႇဝၢင်းၶႂၢင်းပၼ်တူဝ်ၸဝ်ႈၵဝ်ႇဝႆႉၶႃႈၼၼ်ႉၶႃႈ။ ဢေႃႈၶႃႈ ႁဝ်းၵႂႃႇထႅင်ႈၶေႃႈၶႃႈ။ ၶဝ်ၸိူဝ်းဢၼ်ႁူဝ်ၸႂ်ၶၢဝ်သၢင်ႇၼၼ်ႉ မီးမင်ႇၵလႃႇဢေႃႈဝႃႈ၊ ၶဝ်ၼၼ်ႉတၵ်းလႆႈႁၼ်ၽြႃးပဵၼ်ၸဝ်ႈဢေႃႈဝႃႈ ၼႆႁႃႉ။ ၶဝ်ၸိူဝ်းယၢင်ႇၶႃႈ မီးႁူဝ်ၸႂ်ဢၼ်ၶၢဝ်သၢင်ႇၶဝ် ပီႈၼွင်ႉ ၶဝ်ၼၼ်ႉယၢင်ႇၶႃႈ တၵ်းလႆႈႁၼ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈၸိူင်ႉၶႃႈ ၸိူင်ႉၼၼ်ၵဝ်မူတ်းၸၢင်ႇၼၼ်ႉ သူၵေႃႈမူတ်းၸၢင်ႇတႃႉဝႃႈ ၼႆၶႃႈ ပီႈၼွင်ႉ။ တီႈလွႆသီႇၼႃႇ ပီႈၼွင်ႉၶဝ်လႆႈယိၼ်းယူႇၶႃႈၼေႃႈ။ တီႈလွႆသီႇၼႃႇၼၼ်ႉ ဢၼ်ၽြႃးပဵၼ်ၸဝ်ႈတေမႃးႁူပ်ႉထူပ်း ၵူၼ်းမၼ်းၸဝ်ႈၶဝ် ၵွပ်ႈၼၼ်လႄႈ ၶဝ်ၵေႃႈလႆႈႁဵတ်းတူဝ်ၶဝ်မူတ်းၸၢင်ႇၶဝ် ပီႈၼွင်ႉ ၸွင်ႇၶဝ်ၸင်ႇၵွႆႈႁူပ်ႉထူပ်းၽြႃးပဵၼ်ၸဝ်ႈလႆႈၶႃႈ။ ပေႃးႁဝ်းၶႃႈမူတ်းၸၢင်ႇ ႁဝ်းၶႃႈဢမ်ႇႁၼ်ၽြႃးပဵၼ်ၸဝ်ႈလႆႈၶႃႈ။ ၼေႃႈၶႃႈ ၶႃႈတေၵႂႃႇဝႆးဢိတ်းၶႃႈ ၼေႃႈ။ ၼႂ်းႁေႇပရႄး ၵၼၢၼ်းလူင် 12 ၵၼၢၼ်းဢွၼ်ႇ 14 ၼၼ်ႉ ၵေႃႈလႆႈလၢတ်ႈၼႄႁဝ်းၶႃႈ ၸိူင်ႉၼႆၶႃႈ ပီႈၼွင်ႉ။ ႁေႇပရႄး 12 ၶေႃႈ 14 ၶႃႈ။ ႁေႇပရႄး 12 ၶေႃႈ 14 ၼၼ်ႉ လႆႈလၢတ်ႈၼႄႁဝ်းၶႃႈဝႆႉဝႃႈၸိူင်ႉၼႆ ၶတ်းၸႂ်ႁႂ်ႈလႆႈထုၵ်ႇမေႃၵၼ်တင်းၵူၼ်း ၵူႈၵေႃႉၵူႈၵူၼ်း ဢိၵ်ႇတင်းႁႂ်ႈလႆႈတေယူႇၼႂ်းပႃႇရမီႇတၢင်းဢၼ် မူတ်းၸၢင်ႇတႃႉဝႃႈ။ လွင်ႈမၼ်းၸမ်ႉ ပေႃးယင်းဢမ်ႇမီးၸႂ်သၽေႃးၸိူင်ႉၼင်ႇၼၼ်ၸိုင်ဝႃႈ ၽူႈလႂ်ၵေႃႈဢမ်ႇထူပ်းႁၼ် ထႃႇဝရႃႉၽြႃးလႆႈဢေႃႈဝႃႈ ၼႆၶႃႈ။ ပေႃးႁဝ်းၶႃႈမီးၸႂ်သၽေႃးမီးၼႆ ႁဝ်းၸိူဝ်းၶႃႈ ႁဝ်းတေဢမ်ႇထူပ်းႁၼ် ထႃႇဝရႃႉၽြႃးလႆႈၶႃႈ ပီႈၼွင်ႉၶႃႈ ၼႆၶႃႈ။ ဢၼ်ၼႆႉၶေႃႈၵႂၢမ်းၽြႃးပဵၼ်ၸဝ်ႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်ၼႃႇ ႁဝ်းၶႃႈလူဝ်ႇမီးႁူဝ်ၸႂ်ဢၼ်မူတ်းၸၢင်ႇလႄႈ သိုဝ်ႈယူဝ်းၶႃႈ ပီႈၼွင်ႉၶႃႈ။ ပေႃးယဝ်ႉၵေႃႈ ၶဝ်ၸိူဝ်းဢၼ်ႁႂ်ႈတၢင်းဢၼ်ပိူၼ်ႈၽိတ်းၵၼ် ထၢတ်ႇယဵၼ်ၼၼ်ႉ မီးမင်ႇၵလႃႇဢေႃႈဝႃႈ။ ၶဝ်ၼၼ်ႉတၵ်းလႆႈၶၢမ်ႇႁွင်ႉဝႃႈ ပဵၼ်လုၵ်ႈၽြႃးပဵၼ်ၸဝ်ႈဢေႃႈဝႃႈ ၼႆၶႃႈ။ ၶဝ်ၸိူဝ်းဢၼ်ယၢင်ႇၶႃႈ ႁႂ်ႈတၢင်းဢၼ်ပိူၼ်ႈၽိတ်းၵၼ် ထၢတ်ႇယဵၼ်ၼၼ်ႉ ၼႃႇ မီးမင်ႇၵလႃႇၶႃႈဝႃႈ ပီႈၼွင်ႉ။ ၶဝ်ၼၼ်ႉတေလႆႈၶၢမ်ႇႁွင်ႉယၢင်ႇၶႃႈ လုၵ်ႈၽြႃးပဵၼ်ၸဝ်ႈဝႃႈ လုၵ်ႈလၢင်းၽြႃးပဵၼ်ၸဝ်ႈၶဝ်ဝႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ဢသၢၵ်ႈလိပ်းၼႂ်းမိူင်းၵူၼ်းၼႆႉ ၼႃႇ ႁဝ်းလူဝ်ႇထုၵ်ႇမေႃၵၼ်တင်းၵူၼ်းၵူႈၵေႃႉ ပေႃးယဝ်ႉၵေႃႈ ႁဝ်းလူဝ်ႇႁၵ်ႉၵူၼ်းၵူႈၵေႃႉၶႃႈ ပီႈၼွင်ႉ။ ပေႃးဝႃႈမၼ်းတေပဵၼ် ဢၼ်ၶဝ်တေၽိတ်းၵၼ်မေႃးၵၼ် ၸိူဝ်းၶႃႈ ၼႂ်းလွင်ႈတၢင်းၼႆႉ ႁဝ်းၶႃႈၵေႃႈႁူႉယူႇၶႃႈ။ မိူၼ်ၸိူင်ႉ သမ်ႉထိုင်ၸိုဝ်ႈၵေႃႉၵေႃႉၼၼ်ႉၶႃႈၼေႃႈ ၼႃႇ ဢဝ်ၵႂၢမ်းတီႈၵေႃႉ ၵႂႃႇလၢတ်ႈထႅင်ႈၵေႃႉ ၸိူဝ်းၶႃႈ လၢတ်ႈၼိုင်ႈသွၵ်ႇဢွၵ်ႇၼိုင်ႈဝႃး မိူၼ်ပဵၼ်ၸိူင်ႉၼၼ်ၶႃႈ။ ပေႃးပဵၼ်ၸိူင်ႉၼၼ် ပဵၼ်ၸိူင်ႉၶႃႈ ၵႂႃႇယုင်ႈတေႃးသၵေႃႉထႅင်ႈ ႁႂ်ႈထႅင်ႈၵေႃႉၼၼ်ႉ ဢမ်ႇမႅၼ်ႈၵၼ်တင်းထႅင်ႈၵေႃႉၼၼ်ႉၼႆ ဢၼ်ၼၼ်ႉပဵၼ်ၸိူင်ႉၶႃႈ။ ဢၼ်ၼၼ်ႉ ႁဝ်းဢမ်ႇၸႂ်ႈလုၵ်ႈလၢင်းၽြႃးပဵၼ်ၸဝ်ႈၶႃႈ။ ႁဝ်းလူဝ်ႇႁႂ်ႈမၼ်းထၢတ်ႇယဵၼ် ပေႃးတေဝႃႈႁႂ်ႈမၼ်း ႁႂ်ႈၶဝ်ၽိတ်းၵၼ်ႁႃႉ မီးၸႂ်ဢၼ်လီၼိူဝ်ၵၼ်ၼၼ်ႉ ႁဝ်းၶႃႈဢမ်ႇထုၵ်ႇလီၵႂႃႇလၢတ်ႈၶႃႈၼေႃႈ။ ၵႂၢမ်းဢၼ်ၸိုဝ်ႈၸႂ်ႈ ႁိုဝ်ဝႃႈ ၵႂၢမ်းဢၼ်ၸိုဝ်ႈဢၼ်ၸႂ်ႈၵေႃႈယဝ်ႉ ဢၼ်ၶဝ်လၢတ်ႈမႃးၵေႃႈယဝ်ႉ ပေႃးဝႃႈမၼ်းတေပဵၼ် ဢၼ်ႁႂ်ႈၶဝ်တေလႆႈၽိတ်းမေႃးၵၼ်ၼၼ်ႉ ႁဝ်းၶႃႈထုၵ်ႇလီ ၸိူဝ်းၶႃႈ ပိၵ်ႉဝႆႉၼၼ်ႉၶႃႈၼေႃႈ ၶႃႈ။ ႁဝ်းၶႃႈၵႂႃႇထႅင်ႈၶႃႈ။ ၶဝ်ၸိူဝ်းဢၼ်လႆႈၶၢမ်ႇတၢင်းဢၼ်ၼိပ်ႉၸၵ်ႉငႅၼ်းသေ ၵွပ်ႈပိူဝ်ႈဢၼ်ၸွမ်းၼင်ႇတြႃး ဢၼ်သိုဝ်ႈတေႃႇၼၼ်ႉ မီးမင်ႇၵလႃႇဢေႃႈဝႃႈ။ မိူင်းၵႃႁၢဝ်ၸဝ်ႈပဵၼ်မိူင်းၶဝ်ဢေႃႈဝႃႈ ၼႆၶႃႈ။ ၶဝ်ၸိူဝ်းဢၼ်ၼႆႉၶႃႈ လႆႈၶၢမ်ႇတၢင်းၼိပ်ႉၸၵ်ႉငႅၼ်းသေ ၵွပ်ႈပိူဝ်ႈၸွမ်းၼင်ႇတြႃးၼၼ်ႉ ၼႃႇႁႃႉ မီးမင်ႇၵလႃႇၶႃႈဝႃႈ ပီႈၼွင်ႉ ၼႃႇႁႃႉ။ ၵွပ်ႈၼၼ်လႄႈ ႁဝ်းၶႃႈႁဵတ်းၸွမ်းၼင်ႇတြႃးၼႆႉ ဝၢင်းၵေႃႈဝၢင်းလႆႈ ႁဝ်းၶႃႈၵေႃႈလႆႈၶၢမ်ႇတၢင်းၼိပ်ႉၸၵ်ႉငႅၼ်းသေၶႃႈ ပီႈၼွင်ႉၶႃႈ ၼႃႇႁႃႉ။ တႄႇဝႃႈႁဝ်းမီးယၢင်ႇၶႃႈ ႁဝ်းမီးမင်ႇၵလႃႇၶႃႈ ပီႈၼွင်ႉၶႃႈ။ မိူင်းၵႃႁၢဝ်ပဵၼ်ၸိူင်ႉၶႃႈ ပဵၼ်မိူင်းၶဝ်ဢေႃႈဝႃႈ။ တၢင်းၵျေးၸူးၽြႃးပဵၼ်ၸဝ်ႈ ဢူဝ်း မိူၼ်ၸိူင်ႉၶႃႈဢၢၼ်ႇၵႂႃႇမိူဝ်ႈၵႆႈၼႂ်း ၵျၢမ်းလုၵႃႇ ၵၼၢၼ်းလူင် 6 ၵၼၢၼ်းဢွၼ်ႇ 22 23 ၼၼ်ႉၶႃႈၼႃႇ။ ၼႃႇႁႃႉ မီးႁဝ်းၶႃႈလူဝ်ႇမီးတၢင်းယိူၼ်ႉၶၢမ်ႇၼႂ်းၽြႃးပဵၼ်ၸဝ်ႈ တႄႉတႄႉၶႃႈၼႃႇ။ ၵေႃႈ မင်ႇၵလႃႇၵမ်းလိုၼ်းသုတ်းၶႃႈ မင်ႇၵလႃႇၵမ်းလိုၼ်းသုတ်း မင်ႇၵလႃႇထီႉၵဝ်ႈၶႃႈ။ မိူဝ်ႈဢၼ်ပိူၼ်ႈသႄႉသွမ်းတၢင်ႇဢပျတ်ႈ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ၵူႈၸိူဝ်ႉၵူႈပိူင်တီႈသူလႄႈ ၼိပ်ႉၸၵ်ႉငႅၼ်းသေသူ ၵွပ်ႈပိူဝ်ႈသူပဵၼ်တပႄးၵဝ်ၼၼ်ႉ သူမီးမင်ႇၵလႃႇဢေႃႈဝႃႈ။ ၸူမ်းသိူဝ်းမူၼ်ႈပျေႃႇတႃႉ သူလၢပ်ႈဢၵျူဝ်းဢၼ်ယႂ်ႇၼႃႇၼၼ်ႉ မီးႁႅၼ်းဝႆႉပုၼ်ႈသူ ၵႃႈၼႂ်းမိူင်းၵၢင်ႁၢဝ်ၸၼ်ႉၸဝ်ႈၼၼ်ႉယဝ်ႉဝႃႈ။ ပရေႃးၽႅတ်ႈဢၼ်ပေႃႇမႃးဢွၼ်တၢင်းသူတင်းလၢႆ ၸိူဝ်းၼၼ်ႉၵေႃႈ လႆႈၶၢမ်ႇၸိူင်ႉၼင်ႇၼႆ ပူၼ်ႉမႃးယဝ်ႉဝႃႈ။ ဢေႃႈၶႃႈ ၼႆၶႃႈ ၼွၼ်းမိူဝ်ႈၼႆႉ ၶႂ်ႈပၼ်ႁႅင်းပီႈၼွင်ႉၶဝ်ဝႃႈ ၼႃႇ ႁဝ်းၶႃႈလႆႈၶၢမ်ႇတၢင်းလိၵ်ႈၸၢၵ်ႈၺၢၼ်းသေ လွင်ႈတၢင်းသိုဝ်ႉမဵဝ်းလႄႈသင်ဝႃႈ ပေႃးႁဝ်းၶႃႈႁဵတ်းၼႂ်းလွင်ႈသိုဝ်ႈလွင်ႈၸႂ် ၼႃႇ ၼႆ ႁဝ်းၶႃႈၸိူဝ်းၶႃႈ ဢမ်ႇထုၵ်ႇလီမီးတၢင်းၸႂ်လူႉၸႂ်လဵၵ်ႉ ႁဝ်းမီးယၢင်ႇၶႃႈ မီးမင်ႇၵလႃႇသေဢမ်ႇၵႃး မိူင်းၵၢင်ႁၢဝ်ၽြႃးၸဝ်ႈၼၼ်ႉ မီးႁႅၼ်းဝႆႉပၼ်ပုၼ်ႈႁဝ်း ဢၼ်ဝႃႈၼၼ်ႉ သူလၢပ်ႈဢၵျူဝ်းဢၼ်ယႂ်ႇၼႃႇၼၼ်ႉၵေႃႈ လႆႈမီးႁႅၼ်းဝႆႉပၼ်ပုၼ်ႈႁဝ်း ၼိူဝ်မိူင်းၵၢင်ႁၢဝ် ဢၼ်ဝႃႈၼၼ်ႉ ၶႃႈၶႂ်ႈပၼ်ႁႅင်းပီႈၼွင်ႉၶဝ်ဝႃႈ မင်ႇၵလႃႇၵဝ်ႈဢၼ် ဢၼ်ၸဝ်ႈယေႇသုႁေႃးလၢတ်ႈၼႆႉ ပဵၼ်ပုၼ်ႈတႃႇၵူၼ်းၸိူဝ်းဢၼ်ယုမ်ႇမၢတ်ႈၽြႃးပဵၼ်ၸဝ်ႈယေႇသု ၼင်ႇႁိုဝ်ၸႂ်တေဢမ်ႇလူႉ ႁႅင်းတေဢမ်ႇဢွၼ်ႇ ဢၼ်ဝႃႈၼၼ်ႉ ၶႂ်ႈပၼ်ႁႅင်းပီႈၼွင်ႉၶဝ် ၸိူင်ႉၼႆယူႇၶႃႈ။ ၵူႈၵေႃႉ ယွၼ်းၽြႃးပဵၼ်ၸဝ်ႈပၼ်တၢင်းလီၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် သြႃႇၸၢႆးၶျူၼ်းၸိင်ႇႁဝ်းၶႃႈၼႃႇ။ ဝၼ်းမိူဝ်ႈၼႆႉ ဢဝ်ၼမ်ၵႂၢမ်းတြႃးၽြႃးပဵၼ်ၸဝ်ႈသေ ႁေႃးမွၵ်ႇလၢတ်ႈၼႄပၼ်ႁဝ်းၶႃႈ ၶႃႈၼေႃႈ။ ယွၼ်းၼွမ်းဢိတ်းၶႃႈၼေႃႈ ဢိၼ်ႇထႃႇၼႅတ်ႉႁဝ်းၶႃႈၵေႃႈ မၼ်းပေႃးၶႅမ်ႉၶႃႈၼေႃႈ။ သြႃႇၵေႃႈ ၶတ်းၸႂ်တႄႉတႄႉဝႃႈၶႃႈၼေႃႈ။ ဝၼ်းမိူဝ်ႈၼႆႉ လိူဝ်သေၼၼ်ႉၵေႃႈၶႃႈၼေႃႈ သြႃႇၸၢႆးၶျူၼ်းၸိင်ႇႁဝ်းၶႃႈ လႆႈႁၼ်သြႃႇႁဝ်းၶႃႈ တၢင်ႇဝႆႉၼႂ်းၾဵတ်ႉပုၵ်ႉ ၸိူင်ႉၼၼ် ႁၼ် လႆႈႁၼ် ၶႃႈလႆႈႁၼ်ၼႆ ၸင်ႇပဵၼ်ဢီႈသင်ၶႃႈၼႆ သြႃႇႁဝ်းၵႂႃႇဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈၶႃႈၼေႃႈ ဝၢၼ်ႈၼွၵ်ႈၼႃႈပၢင်ႇ ႁဝ်းၶႃႈ ဢမ်ႇၽႅဝ်လႆႈၼၼ်ႉၶႃႈၼေႃႈ။ ႁဝ်းၶႃႈ ဢမ်ႇၽႅဝ်လႆႈသေတႃႉၵေႃႈ ႁဝ်းၶႃႈယူႇတၢင်းလင်သေ ယွၼ်းသူးပၼ်သြႃႇႁဝ်းၶဝ် ၵူႈပၢတ်ႈၵူႈပၢတ်ႈယူႇၶႃႈၼေႃႈ။ ၶဝ်ၶႂ်ႈသိုပ်ႇလၢတ်ႈၼႄလွင်ႈတၢင်းၼႆႉၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ၵူႈၵေႃႉၵူႈၵူၼ်းယူႇၶႃႈ။ ၵမ်းၼႆႉ ပီႈၼွင်ႉႁဝ်းၶႃႈ ဢၼ်မီးဝႆႉၼႂ်းၸုမ်းၶႃႈၼေႃႈ ပေႃးဝႃႈ တေမီး ၶေႃႈၵႂၢမ်း တႃႇတေလၢတ်ႈ တႃႇတေလႆႈၶၢမ်ႇၸၢၵ်ႈသေဢမ်ႇဝႃႈ တႃႇတေဢဝ်ၵႂၢမ်းယွင်ႈယေႃးသေဢမ်ႇဝႃႈၶႃႈၼေႃႈ ၶဝ်ၶႂ်ႈပၼ်ၶၢဝ်းယၢမ်း ဢိတ်းဢွၼ်ႇၶႃႈၼေႃႈ။ ၵျေႃႇတေမီးႁဵတ်းၵေႃႉၵေႃႉၶႂ်ႈလၢတ်ႈၵႂၢမ်း ဢမ်ႇႁူႉၶႃႈၼေႃႈ။ ပေႃးဝႃႈမီးၼႆၵေႃႈ ၶဝ်တေ ပိုၼ်ၽၢဝ်ႇၵႂႃႇတႃႇ ပႃႇတီႇမႃးၶႃႈၼေႃႈ။ ပႃႇတီႇမႃးၼႆႉ ႁဝ်းၶႃႈ မီးၶႃႈ။ တႄႉၸိုင် ၸႂ်ႈၸူဝ်ႈ ဢေႃႈၶႃႈ။ ပေႃးဝႃႈ ၽုၺ်ႇဝီႇတီႇဢူဝ်ႇၼႆ သဵင်မၼ်းပေႃးၶႅမ်ႉၶႃႈ၊ မၼ်းၵေႃႈပိၵ်ႉဝီႇတီႇဢူဝ်ႇ ႁႂ်ႈၶိုၼ်းလၢတ်ႈ ၵေႃႈၸင်ႇမႃးၵႆႈလီၶႃႈယဝ်ႉ။ ၸႂ်ႈၸူဝ်ႈ။ ၸွင်ႇလႆႈယိၼ်းၶႃႈ။ ႁႄႇလူဝ်ႇၶႃႈ။ မၼ်းၶမ် ၸွင်ႇလႆႈယိၼ်းၶႃႈ ၸဝ်ႈ။ မၼ်းၶမ်ပဵၼ်ၵမ်းပဵၼ်ၵမ်းၶႃႈသြႃႇ။ ဢေႃႈ လႆႈယိၼ်းႁႄႉ ၵေႃႈၶိုၼ်းၶမ်ၵႂႃႇႁႄႉ သဵင်ၶိုၼ်းၵိုတ်းၵႂႃႇႁႄႉ မၼ်းပဵၼ်ၼၼ်ၼႃႇၼေႃႈ။ မၼ်းၵေႃႈ ပိၵ်ႉဝႆႉဝီႇတီႇဢူဝ်ႇ လီၶႃႈ ပၼ်ၼၼ်။ ၶိုၼ်းလူင်းၵႂႃႇၶႃႈ။ ၶႃႈ ထၢင်ႇတႄႉ သြႃႇ တေၶႂ်ႈလၢတ်ႈၵႂၢမ်း မၼ်းတေပဵၼ်လႆႈၶႃႈၼေႃႈ။ ၶဝ်ပႂ်ႉထႃႈၶဝ်ၵမ်းၶႃႈၼေႃႈ။ ၼႂ်းၼႆႉ ၸွင်ႇမီးသြႃႇ သြႃႇၸၢႆးလႅင်းၶႃႈ၊ ၸွင်ႇမီးၶႃႈ သြႃႇၸၢႆးလႅင်း။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ ၵေႃႈ ပေႃးဝႃႈ ၵမ်းလိုၼ်းသုတ်းမႃးၼႆ ၶႃႈၶႂ်ႈ ၽိတ်ႈမွၵ်ႇသြႃႇႁဝ်း ယွၼ်းသူးပၼ်ၶႃႈၼေႃႈ၊ တႃႇတေပိၵ်ႉပၢင်ၵုမ်ၼႆ။ ဢေႃႈၶႃႈ။ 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 တႄႉ ႁပ်ႉပႃးထႃႈလႆႈ သြႃႇလႆႈၸိုင် ၸိုင်ၶဝ်ၵမ်းၶႃႈၼႃႇ။ ယၢမ်းမိူဝ်ႈၵႆႈ ၶႃႈၵေႃႈ ယူႇဝႃႈ ၶဝ်တေဢမ်ႇၶိုၼ်ႈမႃးၼႆ ၶႃႈၵေႃႈ ၽုၺ်ႇၵႂၢမ်းဝႆႉ လႆႈၶိုၼ်းလၢတ်ႈၶဝ်ၶိုၼ်း။ ဢေႃႈ ဢၶျေႇၼေႇ မိူင်းမၢၼ်ႈႁဝ်းၶႃႈ တေႃႇလဵဝ်ၼႆႉ မၼ်းၵေႃႈ ယၢပ်ႇၽိုတ်ႇတႄႉၶႃႈဢေႃႈ ၼေႃႈ၊ ဢၼ်ပဵၼ်ၵႂႃႇ ဢိင်ႇသၼ်ႇၼႃႇၶႃႈၼေႃႈ။ လိူဝ်သေၼၼ်ႉၵေႃႈၶႃႈၼေႃႈ လႆႈငိၼ်းပိူၼ်ႈဝႃႈ ဢိင်ႇသၼ်ႇ ဢၼ်ပဵၼ်လဵၵ်ႉလဵၵ်ႉလွၵ်ႉလွၵ်ႉၼႆႉၵေႃႈ ၶိုၼ်းပဵၼ်မႃးယူႇၶႃႈၼေႃႈ။ ပဵၼ်မႃးထႅင်ႈ မိူဝ်ႈဝႃးၼႆႉၵေႃႈ လႆႈငိၼ်းၶၢဝ်ႇၵမ်းၶႃႈၼေႃႈ။ တႄႇဝႃႈ မၼ်းတေဢမ်ႇပေႃးႁႅင်းၵေႃႈ တေပဵၼ်လႆႈၶႃႈၼေႃႈ။ ပေႃးဝႃႈမၼ်းဢမ်ႇႁႅင်းၼႆၵေႃႈ လွင်ႈလူႉၵွႆဝႃႈ လွင်ႈပဵၼ်ၵႂႃႇၸိူဝ်းၼၼ်ႉ မၼ်းပေႃးမီးၼၼ်ႉၶႃႈၼေႃႈ။ ဢၼ်ၼၼ်ႉၶႃႈ ဢၼ်ပဵၼ်ၵႂႃႇတေႃႈလဵဝ်ၼႆႉ ဢၼ်လူႉသုမ်းၼႃႇသေပိူၼ်ႈၼႆႉ တေပဵၼ်တၢင်းမၼ်းတလေးႁႃႉ တၢင်းသၵၢႆးႁႃႉ ပဵၼ်ၸိူင်ႉၼၼ်ၶႃႈၼေႃႈ။ ႁႄႇလူဝ်ႇၶႃႈ။ ဢေႃႈၶႃႈ သြႃႇထုၼ်းၸိင်ႇ ၶႃႈ။ ဢေႃႈၶႃႈ။ လႆႈငိၼ်းၼေႃႈ လႆႈငိၼ်းၼေႃႈ။ လႆႈငိၼ်းၼေႃႈၶႃႈ။ ဢေႃႈ လႆႈငိၼ်းၼေႃႈ။ ဢူဝ်ႇၶေႇ ၸဝ်ႈ ၸၢႆးၸူဝ်ႈ တေႁွင်ႉၵႂၢမ်းၶႃႈ။ ဢေႃႈ ၶိုၼ်းတူၵ်းၵႂႃႇထႅင်ႈ။ သြႃႇထုၼ်းၸိင်ႇၶႃႈ။ ဢေႃႈၶႃႈ ယွင်ႈ တႄႉတႄႉၶႃႈ ပီႈၼွင်ႉၶႃႈ။ ၼွင်ႉၶမ်းပွင်ႇၸႂ် မၼ်းပဵၼ်ၸိူင်ႉၵေႃႈ ဢမ်ႇယုမ်ႇဝႃႈ ၼႂ်းလွင်ႈတၢင်းၼႆႉၵေႃႈ မၼ်းၵေႃႈပဵၼ်တၢင်းယၢၵ်ႈၼိုင်ႈၶႃႈ။ ၸႂ်ႈၶႃႈ မၼ်းပဵၼ်တၢင်းယၢၵ်ႈၵဝ်းတႄႉတႄႉၶႃႈ ၼေႃႈ။ ၶႃႈ။ ယိၼ်းၸူမ်းၶွပ်ႈၸႂ်ထိုင်ၶႃႈၼေႃႈ ဢၼ်ယွင်ႈယေႃး ႁွင်ႉၵႂၢမ်း ယွင်ႈယေႃးၵႂၢမ်းၽြႃးပဵၼ်ၸဝ်ႈၶႃႈၼေႃႈ။ ပေႃးဝႃႈၶဝ်ၶႂ်ႈ ဢွၼ်တၢင်းသုတ်း ၶဝ်ၶႂ်ႈလၢတ်ႈၵႂၢမ်း တၢင်ႇၵျေးၸူး ပီႈၼွင်ႉႁဝ်းၶႃႈ ဢၼ်ၶဝ်ႈမႃးၼႂ်းၸုမ်းၶမ်ႈၼႆႉၶႃႈၼေႃႈ။ လိူဝ်သေၼၼ်ႉၵေႃႈ ပီႈၼွင်ႉႁဝ်းၶႃႈ ဢၼ်တူၺ်းဝႆႉယူႇၼႂ်း ၾဵတ်ႉပုၵ်ႉလၢႆႉ ၵူႈၵေႃႉၵူႈၵူၼ်း ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီမင်ႇၵလႃႇသေၵမ်းၶႃႈၼေႃႈ။ ဢၼ်ပီႈၼွင်ႉၶႃႈ လႆႈထွမ်ႇၵႂၢမ်းတြႃးၽြႃးပဵၼ်ၸဝ်ႈ မိူဝ်ႈၼႆႉ ၵူႈၵေႃႉၵူႈၵူၼ်းၵေႃႈ တေလႆႈဢဵၼ်ႁႅင်းယူႇၼႆ ၶဝ်ၵေႃႈယုမ်ႇယမ်ၶႃႈၼေႃႈ။ ၶဝ်ၶႂ်ႈပိုၼ်ၽၢဝ်ႇ ပုၼ်ႈတႃႇပႃႇတီႇမႃးၶႃႈၼေႃႈ။ ပုၼ်ႈတႃႇပႃႇတီႇမႃးၼႆႉ ၶဝ်ၽိတ်ႈမွၵ်ႇဝႆႉ သြႃႇၸၢႆးသႅင်ႁၢၼ်ၶႃႈၼေႃႈ။ သြႃႇၸၢႆးသႅင်ႁၢၼ် လႄႈတင်းသြႃႇပေႃးလုၶႃႈၼေႃႈ။ ၵႃႈတီႈမိူင်းထႆးၶႃႈ ပႃႇတီႇမႃးၼႆႉ ၶဝ်တေမႃးဢဝ်ၼမ်ႉၵႂၢမ်းတြႃးၽြႃးပဵၼ်ၸဝ်ႈသေ တေမႃးႁေႃးမွၵ်ႇလၢတ်ႈၼႄႁဝ်းၶႃႈ တေပၼ်ဢဵၼ်ပၼ်ႁႅင်းႁဝ်းၶႃႈ ထႅင်ႈၶႃႈယူႇၼႆ ၶႅၼ်းတေႃႈပီႈၼွင်ႉၶႃႈ ၸွင်ႇႁဝ်းၶႃႈၶိုၼ်းထူပ်းၺႃးၵၼ်ထႅင်ႈ ပႃႇတီႇမႃးၶႃႈၼေႃႈ။ တေႃႈလဵဝ်ၼႆႉ ႁဝ်းၶႃႈ ၼင်ႇႁဝ်းၶႃႈတေယုၵ်ႉသိမ်းပၢင်ၵုမ်ၼႆႉ ၶဝ်တေၽုၺ်ႇၵႂၢမ်းဢၼ်ၶႃႈၼေႃႈ။ ဢၼ်ၼႆႉပဵၼ်ၵႂၢမ်းဢၼ်ဝႃႈ ယႃႇပေပူၼ်ႉၶႃႈၵႂႃႇၼႆၶႃႈၼေႃႈ။ တေႃႈလဵဝ်ၼႆႉ လွင်ႈတၢင်းဢၼ်ၽေးတုၵ်ႉၶ ယၢပ်ႇၽိုတ်ႇပဵၼ်ဝႆႉ တင်းသဵင်ႈတင်းလူင်ၼႆႉ ႁဝ်းၶႃႈလူဝ်ႇၸဝ်ႈယေႇသုၶရိတ်ႈၶႃႈၼေႃႈ။ ႁဝ်းၶႃႈသူးတွင်းမၼ်းၸဝ်ႈဢႃႈ ၶႅၼ်းတေႃႈမီးဝႆႉၸွမ်းႁဝ်းၶႃႈ ယႃႇပေပူၼ်ႉၶႃႈ။ မိူဝ်ႈႁဝ်းၶႃႈလူဝ်ႇတၢင်းၸွႆႈထႅမ်ၼႆႉ ၶႅၼ်းတေႃႈၸဝ်ႈၸွႆႈထႅမ်ႁဝ်းၶႃႈသေၵမ်း ၸွႆႈထႅမ်ပီႈၼွင်ႉႁဝ်းၶႃႈ မီးဝႆႉယူႇတီႈမိူင်းမၢၼ်ႈ မိူင်းထႆးၶႃႈၼေႃႈ မိူင်းတႆး ၵူႈတီႈၵူႈလႅၼ်သေၵမ်းၼႆ ၶဝ်တေဢဝ်ၵႂၢမ်းၼႆႉႁႂ်ႈၽုၺ်ႇၼႄႁဝ်းၶႃႈ။ ပေႃးယဝ်ႉ ၵႂၢမ်းၼႆႉၸိုင် ၶဝ်တေ ဢၼ် ၵႂၢမ်းသူးတွင်းၸဝ်ႈယေႇသုၶရိတ်ႈ သင်ႇသွၼ်ႁဝ်းၶႃႈၼႆႉ ၶဝ်တေလူဢၢၼ်ႇသေလႄႈ ၵမ်းလိုၼ်းသုတ်းမႃး ၶဝ်ႁႂ်ႈသြႃႇၸၢႆးလႅင်းၶႃႈၼေႃႈ ယွၼ်းသူးပၼ်သေလႄႈ ပိၵ်ႉပၢင်ၵုမ်ႁဝ်းၶႃႈၵႂႃႇယူႇၼႆၶႃႈၼေႃႈ။ ၶႃႈၸဝ်ႈမီးၸႂ်ဢၼ်ဢူၼ်ႈဢွၼ်ႇလႄႈ ႁွင်ႉပဝ်ႇယူႇၶႃႈဢေႃႈ။ ၶႅၼ်းတေႃႈဢီးလူတူၺ်းထိုင်ၶႃႈလႄႈ ၸွႆႈထႅမ်ၶႃႈသေၵမ်း။ ယေႇသု ယေႇသု ၶႃႈၸဝ်ႈႁွင်ႉယူႇဢေႃႈ။ မိူဝ်ႈၸဝ်ႈႁွင်ႉဢဝ်ပိူၼ်ႈတၢင်ႇၵေႃႉၼၼ်ႉ ယႃႇပေပူၼ်ႉၶႃႈၵႂႃႇ။ ၶုၵ်းၸႂ်လႆႈလႄႈ မႆႈၸႂ်ဢႃပႅတ်ႈ ၶႃႈႁဵတ်းပႅၼ်ၼမ်ၼႃႇ။ ယွၼ်းသူးတွင်းတီႈၸဝ်ႈ ႁႂ်ႈပွႆႇလွတ်ႈ ဢီးလူသေၵမ်းၶႃႈ။ ယေႇသု ယေႇသု ၶႃႈၸဝ်ႈႁွင်ႉယူႇဢေႃႈ။ မိူဝ်ႈၸဝ်ႈႁွင်ႉဢဝ်ပိူၼ်ႈတၢင်ႇၵေႃႉၼၼ်ႉ ယႃႇပေပူၼ်ႉၶႃႈၵႂႃႇ။ ၶႃႈဢိင်ပိုင်ႈၵုသူဝ်ႇၸဝ်ႈႁဝ်းၵူၺ်း မိူဝ်ႈၶႃႈယႅၵ်ႈၼႃႈၸဝ်ႈ ဝိၺိၺ်ႇၶႃႈဢၼ်ၸဵပ်းၼႃႇတႅၵ်ႇလႅဝ်း ၶႅၼ်းတေႃႈၵႄႈၶျွတ်ႈဢဝ်။ ယေႇသု ယေႇသု ၶႃႈၸဝ်ႈႁွင်ႉယူႇဢေႃႈ။ ဢေႃႈၶႃႈ ယွၼ်းၼွမ်းၶႃႈၼေႃႈ။ ပေႃႈၶႃႈ ဢၼ်မီးယူႇၵႃႈၼႂ်းမိူင်းၵၢင်ႁၢဝ်ပုၼ်ႉ ႁႂ်ႈၼႃႇမၸိုဝ်ႈသဵင်ၸဝ်ႈႁဝ်း မီးတၢင်းဢၼ်ယူႇသေၵူဝ်ယမ်သေၵမ်းလူၺ်ႈ ႁႂ်ႈမိူင်းၸဝ်ႈႁဝ်း တေပဵၼ်သေၵမ်းလူၺ်ႈတီႈၶႃႈ။ ၸိူင်ႉၼင်ႇဢၼ်ဢလူဝ်ႇၸဝ်ႈႁဝ်း တဵမ်ထူၼ်ႈဝႆႉၵႃႈၼႂ်းမိူင်းၵၢင်ႁၢဝ်ပုၼ်ႉၼၼ်ႉ ၵႃႈၼႂ်းလိၼ်မိူင်းၼႆႉၵေႃႈ ၶႅၼ်းတေႃႈႁႂ်ႈတဵမ်ထူၼ်ႈသေၵမ်းတီႈၶႃႈ။ ၶႅၼ်းတေႃႈပၼ်တၢင်းၵိၼ် ဢၼ်ပေႃးၵုမ်ႇလဵင်ႉၸႂ်ၼၼ်ႉ တီႈႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်းတီႈၶႃႈ။ ၸိူင်ႉၼင်ႇဢၼ်ႁဝ်းၶႃႈ ပွႆႇလွတ်ႈဢပျတ်ႈပိူၼ်ႈတၢင်ႇၵေႃႉ ဢၼ်တိတ်းႁဝ်းၶႃႈၼၼ်ႉ ၶႅၼ်းတေႃႈပွႆႇလွတ်ႈဢပျတ်ႈႁဝ်းၶႃႈသေၵမ်းၶႃႈ။ ယႃႇပေႁႂ်ႈလႆႈၸွမ်းၵႂႃႇၵႃႈတီႈဢပျတ်ႈတၢင်း ဢၼ်ၸူးၵႂႃႇၸူးပႆၼၼ်ႉလႄႈ ၶႅၼ်းတေႃႈၵႄႇသႄႇထွတ်ႈထူၺ်ႈဢဝ်သေ ၵႃႈၼႂ်းလွင်ႈတၢင်းဢၼ်ဢမ်ႇလီဢမ်ႇငၢမ်းၼၼ်ႉသေၵမ်းတီႈၶႃႈ။ ႁႂ်ႈဢႃႇၼႃႇၸၵ်ႉ ၽုင်းတၵူဝ်းလႄႈ မုၼ်သီႇရိ မီးတီႈၸဝ်ႈႁဝ်းတႃႇသေႇ တႃႇသေႇၵမ်းလူၺ်ႈ။ ဢႃႇမဵၼ်ႇ။ ဢႃႇမဵၼ်ႇ။ သြႃႇၸႂ်လႅင်းၶႃႈ ယွၼ်းသူးပၼ်ၵမ်းလိုၼ်းသုတ်းၶႃႈ။ ဢေႃႈၶႃႈ ႁဝ်းၶႃႈ ႁူမ်ႈၸႂ်ယွၼ်းသူးၸွမ်းၵၼ်ၶႃႈၼေႃႈ။ ၽြႃးပဵၼ်ၸဝ်ႈ ပေႃႈဢၼ်လီယူႇၼိူဝ်မိူင်းၵၢင်ႁၢဝ် လႄႈ တူၺ်းထိုင်လုမ်းလႃး တူၺ်းထိုင်ၵႅတ်ႇၶႄၵႃႇမၼ်းႁဝ်းၶႃႈ ၵူႈၵေႃႉၵူႈၵူၼ်းၼၼ်ႉ လႄႈ မဵတ်ႉတႃႇၵုင်ႇမုၼ် ၽုင်းတၶူဝ်းၸဝ်ႈႁဝ်းၶႃႈ ဢၼ်ယႂ်ႇမျၢတ်ႈ ဢၼ်မီးၼိူဝ်ၽႃႇဝႁဝ်းၶႃႈၼၼ်ႉ ဢမ်ႇသုတ်းဢမ်ႇသဵင်ႈလႆႈတီႈၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈ ယွင်ႈယေႃး ယုၵ်ႉယွင်ႈၸဝ်ႈႁဝ်း တၢင်ၵုင်ႇမုၼ်ၵျေးၸူးၸဝ်ႈႁဝ်းၶႃႈယူႇ ၵူႈၶိင်ႇၶၢဝ်းယၢမ်းတီႈၶႃႈဢေႃႈ။ ၽြႃးပဵၼ်ၸဝ်ႈတီႈၶႃႈ ၽေးဢုပၢတ်ႈဢၼ်ပဵၼ်ယူႇမိူဝ်ႈလဵဝ် တီႈၼိူဝ်ၵမ်ႇၽႃႇ တင်းမူတ်းတင်းသဵင်ႈၼၼ်ႉ ၶႅၼ်းတေႃႈၸဝ်ႈႁဝ်းၶႃႈ ယႃႇပေပႆၽၢၼ်ႇပူၼ်ႉ လူၺ်ႈၸွမ်းလွင်ႈၼႆႉ ဢမ်ႇလီဢမ်ႇငၢမ်း တႃႇတေလႆႈမႃးထိုင်တီႈၼိူဝ်လုၵ်ႈလၢင်းၶွင်ၽြႃးပဵၼ်ၸဝ်ႈလႆႈၼၼ်ႉ ၸဝ်ႈႁဝ်းၶႃႈ ၸွႆႈထႅမ်မၼ်းသေၵမ်း၊ ၵႅတ်ႇၶႄၵႃႈမၼ်း ၽေးတင်းမူတ်းတင်းသဵင်ႈသေၵမ်းတီႈၶႃႈ ၽြႃးပဵၼ်ၸဝ်ႈတီႈၶႃႈ။ လႄႈၵေႃႈ လွင်ႈတၢင်းဢၼ်ဢမ်ႇလီဢမ်ႇငၢမ်း ဢၼ်တီႈပဵၼ်ယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈလုၵ်ႉတီႈၽြႃးပဵၼ်ၸဝ်ႈမႃး၊ လုၵ်ႉတီႈၽီမႃႇသႃႇတၢၼ်ႇ ဢၼ်တီႈၶႂ်ႈယႃႉၵဝ်းလွင်ႈတီႈငၢမ်းၶွင်ၽြႃးပဵၼ်ၸဝ်ႈၼၼ်ႉတီႈၶႃႈ။ ၵွပ်ႈပိူဝ်ႈၼႆ ၸဝ်ႈႁဝ်းၶႃႈ ယႃႇပေပၼ်ဢၶႂၢင်ႉ ယၢၼ်ႇသူႇ မႃးယႃႉမႃးၵဝ်း လႄႈ မႃးယႃႉၽဵဝ်ႈပႅတ်ႈ လွင်ႈတၢင်းလီၶွင်ၸဝ်ႈႁဝ်းၶႃႈလႆႈၼၼ်ႉ ၸဝ်ႈႁဝ်းၶႃႈ ၵႅတ်ႇၶႄႁႄႉၵင်ႈပၼ်ႁဝ်းၶႃႈ တင်းမူတ်းတင်းသဵင်ႈသေၵမ်းၶႃႈ ၽြႃးပဵၼ်ၸဝ်ႈတီႈၶႃႈ။ ႁဝ်းၶႃႈ ၸူမ်းသိူဝ်းတၢင်းသူးတိၼ်ၸဝ်ႈႁဝ်းၶႃႈ ပုၼ်ႈတႃႇၵူႈၸူႉၵူႈပိူင် ဢၼ်တီႈႁဝ်းၶႃႈလႆႈပူၼ်ႉမႃး တင်းမူတ်းတင်းသဵင်ႈၼႆႉ ဢၼ်တီႈႁဝ်းၶႃႈတေလႆႈမီးထႅင်ႈတၢင်းၼႃႈၼၼ်ႉ ႁဝ်းၶႃႈ ၸူမ်းသိူဝ်းတၢင်းသူးတိၼ်ၸဝ်ႈတီႈၶႃႈ။ ၶႅၼ်းတေႃႈ ၸဝ်ႈႁဝ်းၶႃႈ ႁၢင်ႈႁႅၼ်းပၼ် ႁူဝ်ၸႂ်ႁဝ်းၶႃႈ လႄႈ လွင်ႈႁဵတ်းသၢင်ႈႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉ ႁႂ်ႈထုၵ်ႇမႅၼ်ႈၸွမ်း ယွတ်ႈၵႂၢမ်းတြႃးၶွင်ၸဝ်ႈႁဝ်းၶႃႈသေၵမ်းတီႈၶႃႈ ၸဝ်ႈႁဝ်းၶႃႈ။ ယႃႇပေႁဝ်းၶႃႈလႆႈပႆ လႆႈႁဵတ်းလႆႈသၢင်ႈလူၺ်ႈၸွမ်း ဢလူဝ်ႇၼိူဝ်ႉၼင်ႁဝ်းၶႃႈ၊ ႁႂ်ႈႁဝ်းၶႃႈလႆႈပႆလူၺ်ႈၸွမ်း ဢလူဝ်ႇတၢင်ႇ ဢလူဝ်ႇၵုင်ႇမုၼ်ၵျေးၸူးၸဝ်ႈႁဝ်းၶႃႈသေၵမ်း။ ယႃႇပေႁဝ်းၶႃႈလႆႈၵၢတ်ႈလူၺ်ႈၸွမ်း တၢင်းလီၶွင်ၸဝ်ႈႁဝ်းၶႃႈလႄႈ ႁႂ်ႈႁဝ်းၶႃႈလႆႈယူႇတီႈၼႂ်းၵၢၼ်လုမ်းလႃးဢုပ်ႉပိူင်ႇၸဝ်ႈႁဝ်းၶႃႈလႄႈ ပေႉဝႆႉပေႉၸုင်လူၺ်ႈၸွမ်း တၢင်းၸွႆႈထႅမ်ၸဝ်ႈႁဝ်းၶႃႈ ယူႇၵူႈၶိင်ႇၶၢဝ်းယၢမ်းသေၵမ်းတီႈၶႃႈ ၸဝ်ႈႁဝ်းၶႃႈ။ ၶႅၼ်းတေႃႈ ၸဝ်ႈႁဝ်းၶႃႈ ပၼ်တၢင်းလီတီႈၼိူဝ် ပီႈပီႈၼွင်ႉၼွင်ႉ လႄႈ ၵူႈၸိူဝ်ႉၸဝ်ႈ ၵူႈတီႈၵူႈလႅၼ် ဢၼ်တီႈလႆႈထွမ်ႇလႆႈငိၼ်းၼႆႉ ဢၼ်တီႈၶဝ်ႈပႃးတီႈၼႂ်းၸုမ်းၼႆႉၵေႃႈလီ ဢၼ်တီႈယူႇတၢင်းၼွၵ်ႈၸုမ်းၵေႃႈလီ ၸဝ်ႈႁဝ်းၶႃႈ ယူႇၸွမ်းၾဵတ်ႉပုၵ်ႉ ဢွၼ်ႇလၢႆး တင်းမူတ်းတင်းသဵင်ႈၵေႃႈလီ ၸဝ်ႈႁဝ်းၶႃႈ။ ၶႅၼ်းတေႃႈ ၸဝ်ႈႁဝ်းၶႃႈ ပၼ်တၢင်းၼိမ် ပၼ်တၢင်းၼိမ်ၸႂ် ပၼ်တၢင်းလီတီႈၼိူဝ်ၽႃႇဝ ၵူႈၵေႃႉၵူႈၵူၼ်းလႄႈ ႁႂ်ႈႁဝ်းၶႃႈ တဵမ်ထူၼ်ႈလူႇလူၺ်ႈၸွမ်း မဵတ်ႉတႃႇၵုင်ႇမုၼ်ၵုင်ႇၵူႇၵျေးၸူးၶဝ် ၸဝ်ႈႁဝ်းၶႃႈသေၵမ်းတီႈၶႃႈ ၸဝ်ႈႁဝ်းၶႃႈ။ ၼႆၸဝ်ႈၼႆၵေႃႈ ၸဝ်ႈႁဝ်းၶႃႈ ၶႅၼ်းတေႃႈ ၸဝ်ႈႁဝ်းၶႃႈ ပၼ်တၢင်းလီ ၽူႈဢၼ်တေလႆႈမႅင်ႇၶေႃႈၵႂၢမ်းတြႃးၶွင်ၽြႃးပဵၼ်ၸဝ်ႈ ၽူႈဢၼ်တေလႆႈဢွၼ်ႁူဝ်တီႈၼႂ်းၵၢၼ်ဢွၼ်ႁူဝ်ၸုမ်းႁဝ်းၶႃႈ တင်းမူတ်းတင်းသဵင်ႈၼႆလႄႈ ပၼ်တၢင်းလီတီႈၼိူဝ်ၵူႈၵေႃႉၵူႈၵူၼ်း ဢၼ်တေလႆႈထွမ်ႇလႆႈငိၼ်း လႆႈၶဝ်ႈပႃးတင်းမူတ်းတင်းသဵင်ႈၼႆသေၵမ်းၼႆ ႁဝ်းၶႃႈ ၸူမ်းသိူဝ်းတၢင်းသူးတိၼ်ၸဝ်ႈႁဝ်းၶႃႈလႄႈ ႁဝ်းၶႃႈ ဢဝ်လွင်ႈႁဵတ်းသၢင်ႈႁဝ်းၶႃႈလႄႈ လွင်ႈၵႂၢမ်းယုမ်ႇမၢတ်ႈႁဝ်းၶႃႈ တင်းမူတ်းတင်းသဵင်ႈၼၼ်ႉ ၽုၵ်ႇမတ်ႉၸွမ်းၵၼ် ႁႂ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေ ႁဝ်းၶႃႈ မွပ်ႈဢၢပ်ႈပၼ်တီႈၼႂ်းဢူဝ်းမိုဝ်းၶွင်ၽြႃးပဵၼ်ၸဝ်ႈဝႆႉၶိုၼ်းသေလႄႈ ႁဝ်းၶႃႈ ဢိင်ပိုင်ႈလွင်ႈယွၼ်းသူးတွင်းၼႂ်း လုၵ်ႈၸၢႆးၸဝ်ႈႁဝ်းၶႃႈ ၼႃႇမၼ်းလႄႈ ၸဝ်ႈယေႇသုၶရိတ်ႉ တီႈၵေႃႈ ၽြႃးပဵၼ်ၸဝ်ႈတီႈၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇ ဢႃႇမဵၼ်ႇၶႃႈ။ ယိၼ်းၸူမ်းၶွပ်ႈၸႂ် ယိၼ်းၸူမ်းၶွပ်ႈၸႂ်ထိုင်ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီသေၵမ်းၶႃႈ။ ဢႃႇမဵၼ်ႇ။